မႂ်ႇသုင်ၶႃႈ ၼၢင်းသဵင်ထႅင်ႈဝၼ်းၶႃႈ။ မႂ်ႇသုင်ၶႃႈ။ မီးၵူၼ်းၶဝ်ႈမႃးသွင်ၵေႃႉၶႃႈ။ မိူဝ်ႈၼႆႉၵေႃႈ တူၵ်းလိုၼ်းထႅင်ႈဢိတ်းၶႃႈၼႃႇၼေႃႈ။ ၵူႈဝၼ်း ဝႃႈတေမႃးႁႂ်ႈၶိုတ်းၶၢဝ်းယၢမ်းၼႆ မိူဝ်ႈၼႆႉၵေႃႈ တိုၵ်ႉပဵၼ်ၼၼ်ထႅင်ႈၵူၺ်းၶႃႈၼေႃႈ။ မီးၵူၼ်းတူၵ်းလိုၼ်းၵေႃႈ တိုၼ်းတူၵ်းလိုၼ်းတႃႇသေႇ။ ပေႃးၼႆ မီးပႅတ်ႇၵေႃႉၶႃႈၼေႃႈ။ ႁဝ်းၶႃႈတေတႄႇၸႃႉလၢတ်ႈ မိူဝ်ႈတဵမ် 30 ၶႃႈ မိူၼ်ၵူႈပွၵ်ႈထႅင်ႈၵူၺ်းၶႃႈၼေႃႈ။ ပွၵ်ႈၼႆႉလႄႈ ၶႂ်ႈလပ်းသိင်ႇဢိတ်းၶႃႈ။ ၸႅတ်ႈပၼ်ၶႃႈဢိတ်းၶႃႈ ဝႃႈသဵင်ဝႃႈ ႁၢင်ႈဝႃႈၸိူင်ႉၼႆ ၸွင်ႇမၼ်းဢူဝ်ႇၶေႇယူႇၶႃႈၼႆၶႃႈၼေႃႈ။ သဵင်ၶႃႈ ပိူင်လူင်မၼ်းၼႆႉ သဵင်ၶႃႈ ပေႃးဝႃႈသဵင်မၼ်းဢူဝ်ႇၶေႇၼႆ လိူဝ်ၸႂ်ၶႃႈၼႃႇၼေႃႈ။ သဵင်မိူင်းတႅမ်ႈႁၢႆးမႃးၶႃႈၼႃႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉတႄႉ ႁူဝ်ၶေႃႈၵေႃႈ ၸွမ်းၼင်ႇဝႃႈႁၼ်ၼၼ်ႉၶႃႈၼႃႇၼေႃႈ။ ပွၵ်ႈၼႆႉ ၶႃႈၵေႃႈႁႃဢဝ်လူဝ်ႇၵူဝ်ႇၶႃႈ တင်းပႃးဢၼ်တႅမ်ႈဝႆႉ ၸိုဝ်ႈတၢင်းတႂ်ႈလၢႆးၵၢၼ် ၶိုတ်းတၼ်းမၢၵ်ႈမီးၶိုၼ်ႈယႂ်ႇ သျၢၼ်းသပိတ်ႉ ဢွပ်ႉၸႆးၸၢႆးၼႆႉၶႃႈၼေႃႈ။ ၸိုဝ်ႈလၢႆးၵၢၼ်ၼႆႉၵေႃႈ ၶႂ်ႈၸိုဝ်ႈၸႂ်ႈၼႃႇဢေႃႈၶႃႈ။ ၵူၺ်းၵႃႈ ဢၼ်တႄႉတႄႉ ပဵၼ်ႁိုဝ်ပဵၼ်ႁႃၵၼ်တႄႉ ဢမ်ႇႁူႉၶႃႈၼႃႇၼေႃႈ။ ၼိုင်ႈထွမ်ႇၼိုင်ႈၵွင်ဢႃႈ ဢမ်ႇႁူႉၼႃႇ။ ၸိူင်ႉၼၼ်ၵေႃႈ တေၸၢင်ႈပဵၼ်လႆႈၶႃႈ။ မိူဝ်ႈၼႆႉၵေႃႈ မီးဝႆႉတီႈႁိူၼ်းၵေႃႉလဵဝ်ဝႆႉၶႃႈ။ ဢူဝ်ႇၶေႇၶႃႈ သႅင်မိူင်းၸႅတ်ႈပၼ်ၶႃႈၼေႃႈ၊ ၸႅတ်ႈပၼ်ဝႃႈ ဢေႃႈ ဢူဝ်ႇၶေႇ ဝႃႈၼေႃႈ၊ ၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈယူႇၼႆ မၢႆၵႂၢမ်းဝႃႈ သဵင်လႄႈတင်းပႃး ႁၢင်ႈၸိူဝ်းၼႆႉ ႁၼ်ၸႅင်ႈလႅင်းလီယူႇ ၸိူင်ႉၼၼ်ၶႃႈၼေႃႈ။ လီၶႃႈ ပေႃးၼၼ် မီး 22 ယဝ်ႉၶႃႈ၊ 24 ယဝ်ႉၶႃႈ၊ ၸမ်တေယဝ်ႉၶႃႈ၊ ႁဝ်းၶႃႈတေလႆႈမႃးလၢတ်ႈဢုပ်ႇၵၼ်ထႅင်ႈဝၼ်းၶႃႈ။ မိူဝ်ႈၼႆႉတႄႉ ဢမ်ႇပေႃးလၢႆႉႁိုင်ၶႃႈၼေႃႈ၊ တေလၢႆႉမွၵ်ႈ 50 ၼႃးထီးၼႆႉၶႃႈၼေႃႈ၊ တေလၢႆႉမွၵ်ႈ 50 ၼႃးထီးၼႆႉၶႃႈ၊ ၸူဝ်ႈမူင်းၵေႃႈဢမ်ႇတဵမ်ၶႃႈ။ တူၺ်းဝႆႉၶႃႈၼေႃႈ၊ ၶၢဝ်းယၢမ်းၶႃႈလၢႆႉၼႆႉ ပဵၼ်ၶၢဝ်းယၢမ်းလႂ်ၼႆႉ ၵမ်းမႃးတေဢဝ်လိူၼ်ထႅင်ႈၶႃႈၼေႃႈ။ 9 မူင်းၶိုင်ႈ ႁဝ်းဝႃႈၼႆလႃႈ၊ ပေႃးၼႆ 10 မူင်းၶိုင်ႈၼႆႉ ယင်းၶႃႈၼေႃႈ။ သမ်ႉဢမ်ႇၶႂ်ႈလိူဝ်ယဝ်ႉဢႃႈၼေႃႈ၊ ဝႃႈ 10 မူင်းၶိုင်ႈ ယင်းၼႆၵွၼ်ႇၼႃႈ။ ပေႃးၼႆ ႁူဝ်ၶေႃႈႁၼ်ၼေႃႈၶႃႈၼေႃႈ၊ ႁူဝ်ၶေႃႈဝၼ်းမိူဝ်ႈၼႆႉ ပဵၼ်သင်ၶႃႈ၊ ႁူဝ်ၶေႃႈဝၼ်းမိူဝ်ႈၼႆႉ ပဵၼ်သင်ၼႆ ၶႅၼ်းတေႃႈ ယၢင်ႇၼႆၶႃႈ။ သဵင်ၵေႃႈဝၢၼ် ႁၢင်ႈၵေႃႈလဝ်း ထွင်ႈၶႅမ်ႉယဝ်ႉၶႃႈ။ သြႃႇၼေႃႇလႅင်းၾႃႉ သီႇပေႃႉဝတ်ႉမႃးၸိူင်ႉၼၼ်ၶႃႈၼေႃႈ။ ၼႆႉတႄႉ ယွင်ႈၵူၺ်းၼႆတႄႉ ပွင်ႇၸႂ်ဢေႃႈၶႃႈ။ ပၼ်ႇၸိတႃႉဝႃႈ မႃးၵႅတ်းၶူၼ်ႁူဝ်ဝႆႉ ၶိုၵ်ႉပေႇၸႂ်ၶႃႈဝႃႈၼေႃႈ။ ဢူဝ်ႇၶေႇၶႃႈ ပေႃးၼႆၼႆႉ ႁဝ်းမီး 25 ဝႆႉၶႃႈ ပႆႇပႃးတဵမ်ၶႃႈ ၸွႆႈၵၼ်သျႄးၶႃႈ။ ၵမ်းၵေႃႈ ပေႃးတဵမ် 30 လၢတ်ႈၶႃႈၼေႃႈ။ မိူဝ်ႈလဵဝ် ပေႃးမီးလၢႆမိၼိတ်ႉလႄႈၶႃႈၼႆႉ တမ်ႈပႆႇတဵမ် 30 လႆႈၼႆ ပွင်ႇဝႃႈ ၶႂ်ႈၵိၼ်းဝႆႉၶႃႈၼႆႉ ပွၵ်ႈၼႆႉၼႆႉၼေႃႈ။ 24 ဝႆႉၶႃႈ ပႆႇပႃးတဵမ်ၶႃႈၼႃႇၼေႃႈ။ ဢဝ် မၢင်ၵေႃႉ ပႆႇယွမ်းၵႂႃႇထႅင်ႈၼေႃႈ 23 ဝႆႉၶႃႈၼႆႉၼႃႇ 22 ဝႆႉၶႃႈၼေႃႈ။ ဝၼ်းၼႆႉၼႆႉ 20 ဝႆႉၶႃႈၼေႃႈ။ ဢဝ် ဝၼ်းၼႆႉၼႆႉ ယွမ်းၵႂႃႇတဵဝ်းၶႃႈ ယွမ်းၵႂႃႇ ၸွႆႈၵၼ်သျႄးၶႃႈၼႃႇၼေႃႈ။ ပေႃးသျႄးၵမ်းၵေႃႈ ႁဝ်းဢုပ်ႇၵၼ်လဵၼ်ႈလဵၼ်ႈၵၼ်ၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈပဵၼ် ဢူဝ်း ၵၢၼ်ယႂ်ႇၵၢၼ်လူင် ၸိုဝ်ႈၸႂ်ႈၸႂ်ႈလူင်ဝႆႉၼၼ်ႉတႄႉၵေႃႈ ဢမ်ႇဝႃႈၶႃႈၼႃႇၼေႃႈ။ ဢုပ်ႇၵၼ်လဵၼ်ႈလဵၼ်ႈ ပေႃးၽႂ်တၼ်း ၽႂ်မီးၼိူဝ်လႅင်းဝႆႉၼႆလႄႈ တၢင်းႁူဝ်ၶေႃႈဢၼ်ႁဝ်းၶႃႈၶႂ်ႈဢုပ်ႇၼႆႉၼႆၵေႃႈ မႃးထွမ်ႇငိၼ်းလႄႈ တႅမ်ႈၶွမ်ႇမႅၼ်ႉသင်သင်မႃးၸွမ်းၵေႃႈလႆႈၶႃႈၼႃႇၼေႃႈ။ မၼ်းဢမ်ႇၸႂ်ႈၵၢၼ်ယႂ်ႇၵၢၼ်လူင်သင် ၸိုဝ်ႈၸႂ်ႈတႄႉတႄႉဝႃႈတႄႉၵေႃႈ ဢမ်ႇဝႃႈဢေႃႈၶႃႈ။ ဢမ်ႇလႆႈလၢႆႉၶႃႈၼႃႇၼေႃႈ။ ၼႂ်းပူၼ်ႉမႃးၶၢဝ်းတၢင်းသွင်သၢမ်ဝၼ်းၵေႃႈ ၶႂ်ႈလၢႆႉ မိူဝ်ႈဝႃးပဵၼ်ဝၼ်းသဝ်တႄႉတႄႉ ပဵၼ်ဝၼ်းလၢႆႉၶႃႈၼႃႇၼေႃႈ။ ဝၼ်းထၢႆႇထွတ်ႈသူတ်းၶႃႈ ဝၼ်းထၢႆႇတူင်ႉလိပ်းၶႃႈ။ ဝႆႉၵႃႈ ဢမ်ႇတၼ်းလႆႈထၢႆႇၶႃႈ မႃးထၢႆႇမိူဝ်ႈၼႆႉၶႃႈၼႃႇၼေႃႈ။ ႁဵတ်းၼႆဝႃႈ ဢၼ်ၶႂ်ႈလၢတ်ႈၵေႃႈ မၢင်ပွၵ်ႈၵေႃႈမီး မၢင်ပွၵ်ႈၵေႃႈမၼ်းႁၢႆၵႂႃႇ မၢင်ပွၵ်ႈၵေႃႈ တေလႆႈတေလၢတ်ႈတီႈလႂ်ၼႆ မၼ်းၼမ်ၼႆၶႃႈၼေႃႈ။ ၸိူင်ႉၼၼ်ၵေႃႈ ၶႂ်ႈဝႃႈၸိူင်ႉၼၼ်ၵေႃႈဝႃႈၶႃႈ။ ၵမ်းၼႆႉ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ၼႆႉ ႁဝ်းၶႃႈ မီး 23 ၵေႃႉၵေႃႈ လၢတ်ႈဢဝ်ၶႃႈၼေႃႈ။ ၵမ်းၼႆႉဝႃႈ ပႂ်ႉတေႃႇထိုင်မိူဝ်ႈလႂ်ၵေႃႈ မၼ်းဢမ်ႇတဵမ် 30 မႃးႁေပွၵ်ႈၼႆ ၶႃႈဢမ်ႇလီၶႃႈလႃႇ ဝႃႈၼႃႇ။ ၵူၼ်းထွမ်ႇၵေႃႈ ၼိုင်ႈထွမ်ႇမႃး တေလၢတ်ႈၼၼ်ႉၵေႃႈ ဢမ်ႇလၢတ်ႈလႄႈ သွင်ပၢႆ သွင်ပၢႆ တိၵ်းလိူဝ်ႁႅင်းၶႃႈၼေႃႈ။ ပေႃးၼႆၸိုင် ႁူဝ်ၶေႃႈဝၼ်းမိူဝ်ႈၼႆႉတႄႉ ၸွမ်းၼင်ႇပီႈၼွင်ႉၶႃႈႁၼ်ၼၼ်ႉၶႃႈၼေႃႈ။ ႁူဝ်ၶေႃႈဝႃႈႁိုဝ် ႁူဝ်ၶေႃႈဝႃႈႁိုဝ် ႁၼ်ဢေႃႈၶႃႈၼႃႈ။ ႁူဝ်ၶေႃႈဝႃႈႁိုဝ်ၼႆ ႁၼ်ဢေႃႈၶႃႈၼေႃႈ။ ၼၢင်းမျႃႉဢူးတႄႉ မႂ်ႇသုင်ၶႃႈ ထွမ်ႇယူႇၶႃႈဝႃႈၼေႃႈ။ ၸဝ်ႈၶုၼ်ၶမ်းၼႆႉ ၼၼ်ႉတႄႉၵေႃႈဝႃႈ ထွမ်ႇယူႇၶႃႈၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၸူမ်းၶႃႈၼေႃႈ ဢၼ်ဝႃႈပၼ်ႁႅင်းၼေႃႈ။ ပေႃးၼႆၸိုင် ၶႃႈတေလၢတ်ႈ လွင်ႈဢၼ်တေလၢတ်ႈၼေႃႈၶႃႈၼႃႈၼေႃႈ 33 ဢေႃႈ တဵမ်ၵေႃႈတဵမ်ဢေႃႈၶႃႈၼႃႈၼေႃႈ။ ၵွပ်ႈၼႆ တီႈၼႆႈႁဝ်းဝႃႈ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈဢုပ်ႇၵုမ်ၵၼ်တူၺ်း လွင်ႈဝႃႈ ႁဝ်းၶႃႈၶိုၼ်း မိူဝ်ႈလဵဝ်ၼႆႉတႄႉ ပေႃးဝႃႈၽႂ်ၶႂ်ႈသျႄးၵေႃႈသျႄးၶႃႈၼႃႈၼေႃႈ၊ ယႃႇပေပႃးတႅမ်ႈဢၼ် ယႃႇပေပႃးတႅမ်ႈၶွမ်ႇမႅၼ်ႉမႃးၵေႃႈလႆႈၶႃႈ၊ ၵမ်းမႃးၶႃႈၵေႃႈ ယွၼ်းတူၺ်းၶွမ်ႇမႅၼ်ႉၵူႈၵေႃႉၶႃႈၼႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၸွမ်းႁူဝ်ၶေႃႈ ႁူဝ်ၶေႃႈဝႃႈႁိုဝ်ၼႆၸိုင် ႁူဝ်ၶေႃႈမၼ်းၼႆႉဝႃႈ ၵၢၼ် ၶႃႈပေႃးလိုမ်း ႁူဝ်ၶေႃႈဝႃႈႁိုဝ်ၶႃႈၵေႃႈၼၼ်ႉ ၵၢၼ်ႁၵ်ႉငိုၼ်းၼႆႉၼေႃႈ၊ ၵၢၼ်ဢၼ်တၢင်းၶႃႈ ပေႃးၼႆတႄႉၼႃႈၼေႃႈ၊ ၵၢၼ်တၢင်းၶႃႈ ၵၢၼ်ၼႆႉ ႁဝ်းၶႃႈဝႃႈ မၼ်းဢမ်ႇဝႄႈလွတ်ႈလႆႈၵၼ်ၵူႈၵေႃႉ။ ႁဝ်းၵိူတ်ႇမႃးၵေႃႈ တႃႇၵၢၼ်ၼေႃႈ၊ ၵၢၼ်ၼၼ်ႉၵေႃႈ ပဵၼ်တႃႇသၢႆၸႂ်ႁဝ်းၶႃႈ။ ပေႃးဝႃႈႁဝ်းဢမ်ႇမီးၵၢၼ်ငၢၼ်းၼႆၵေႃႈ ၸၢတ်ႈပၢၼ်ႁဝ်းၵေႃႈ တေဢမ်ႇႁၢင်ႈလီႁၢင်ႈငၢမ်း၊ ဢမ်ႇမီးၽဝဢၼ်ႁၢင်ႈလီ၊ ၽဝႁဝ်းတေဢမ်ႇမီးသၢႆၸႂ်ဢၼ်ႁၢင်ႈလီၶႃႈ။ ပေႃးၼႆၼႆႉ ႁဝ်းဝႃႈ တေလႆႈမီးၶႃႈၼႃႈၼေႃႈ၊ တေလႆႈမီးၵၢၼ် တေလႆႈမီးၵၢၼ်ႁေ တေလႆႈမီး ၽဝႁဝ်းၸင်ႇတေႁၢင်ႈလီၶႃႈ။ ပေႃးဝႃႈႁဝ်းဢမ်ႇမီးၵၢၼ်ၼႆ မၼ်းၵေႃႈယၢပ်ႇၶႃႈၼႃႈၼေႃႈ။ ဢိင်ပိုင်ႈၼိူဝ်ၽႂ်ၽႂ်မၼ်းမၼ်းၵေႃႈ မီးၵၢၼ်မိူၼ်ၵၼ်မူတ်းၶႃႈ။ ပေႃးႁဝ်းမီးၼႃႈတီႈပုၼ်ႈၽွၼ်းၼႆၵေႃႈ ပွင်ႇဝႃႈႁဝ်းၶႃႈမီးၵၢၼ်ၼေႃႈၶႃႈၼေႃႈ။ ႁဝ်းပဵၼ်လုၵ်ႈၵေႃႉၼိုင်ႈၼႆၵေႃႈ ႁဝ်းၵေႃႈႁဵတ်းၵၢၼ်ဢၼ်ပဵၼ်လုၵ်ႈလၢင်းလီၵေႃႈ ပဵၼ် ပွင်ႇဝႃႈပဵၼ်ၵၢၼ်ၼေႃႈၶႃႈ၊ ပဵၼ်ၼႃႈတီႈႁဝ်းၶႃႈ။ ႁဝ်းပဵၼ်ပေႃႈမႄႈၵေႃႉၼိုင်ႈၼႆၵေႃႈ ႁဝ်းၶႃႈၵေႃႈႁဵတ်းၵၢၼ်ပေႃႈမႄႈလီၼၼ်ႉၵေႃႈ မၼ်းၵေႃႈပဵၼ်ၵၢၼ်ဢၼ်ၼိုင်ႈဢေႃႈၶႃႈ။ ဢၼ်ၼႆႉတႄႉ ပဵၼ်ဢၼ်ၼႆႉၵူၺ်း။ ဢၼ်မိူဝ်ႈလဵဝ်တႄႉ ဢၼ်ၶႂ်ႈလၢတ်ႈၵႂႃႇထႅင်ႈၼၼ်ႉတႄႉၵေႃႈ မၼ်းဝႃႈ ၵၢၼ်လႄႈၼႃႈတီႈပုၼ်ႈၽွၼ်းၼႆႉ မၼ်း ၼႃႈတီႈပုၼ်ႈၽွၼ်းဝႃႈ ႁဝ်းၵိူတ်ႇမႃးၵေႃႈ မၼ်းတိုၼ်းပႃးမႃး၊ တိုဝ်ႉတၢင်းသုၼ်ႇလီၼႆႉ ႁဝ်းၵိူတ်ႇမႃးၵေႃႈ မၼ်းတိုၼ်းပႃးမႃးၶႃႈၼႃႈၼေႃႈ။ ၶႂ်ႈၼၵ်းၵႂႃႇပႅတ်ႈယဝ်ႉၶႃႈယဝ်ႉ။ ၵမ်းၼႆႉ ၵၢၼ်ဢၼ်ၶႃႈၶႂ်ႈလၢတ်ႈတႄႉၵေႃႈ မၼ်းဝႃႈ ႁဝ်းဝႃႈမၼ်းပဵၼ်လွင်ႈၵၢၼ်ငၢၼ်းဢၼ်ႁဝ်းၵႂႃႇႁဵတ်းၵႂႃႇသၢင်ႈၼႆႉၶႃႈၼႃႈၼေႃႈ။ ၵၢၼ်ငၢၼ်းၼႆႉ ႁဝ်းၶႃႈ မိူဝ်ႈႁဝ်းပႆႇမီးၼၼ်ႉၵေႃႈ ႁဝ်းမုင်ႈမွင်းၶႂ်ႈမီးၶႃႈ။ ပေႃးဝႃႈႁဝ်းမီးယဝ်ႉၼႆၵေႃႈၼႆႉ မၢင်ၽဝ်ႇဝႃႈ ႁဝ်းတေဢမ်ႇၵျိူၵ်ႈၸႂ်ၶႃႈ၊ မၢင်ၽဝ်ႇႁဝ်းဢမ်ႇၶႂ်ႈလၢႆႈထႅင်ႈ ႁဵတ်းၼႆၵေႃႈ မီးတင်းၼမ်ၶႃႈ၊ ၵူၼ်းၶႂ်ႈလၢႆႈၵၢၼ်ငၢၼ်းတူဝ်ၸဝ်ႈၵဝ်ႇတင်းသဵင်ႈ။ လႄႈမၢင်ၵေႃႉၵေႃႈ ၸိူင်ႉႁိုဝ်ၵေႃႈဝႆႉၵွၼ်ႇၼႃႈ၊ မိူဝ်ႈလဵဝ်ၼႆႉ ႁဵတ်းၵႂႃႇၵွၼ်ႇ ႁိုင်လႆႈငိုၼ်းၼႆၵွၼ်ႇ ၸိူင်ႉၼႆၵေႃႈ မီးတင်းၼမ်ၶႃႈ။ မၢင်ၵေႃႉၵေႃႈ ပႃးဢူၵ်းပႃးၸႂ်တူဝ်ၸဝ်ႈၵဝ်ႇ ႁဵတ်းၵၢၼ်ငၢၼ်းဢေႃႈၶႃႈ။ မိူဝ်ႈလဵဝ်ၼႆႉ ၶႃႈၶႂ်ႈဝႃႈတႄႉၵေႃႈ ဢၼ်ယိူင်းဢၢၼ်းဢွၵ်ႇၵၢၼ်ၼၼ်ႉ မီးယူႇၶႃႈ။ ယိူင်းဢၢၼ်းၼႂ်းတူဝ်ၸဝ်ႈၵဝ်ႇ ၸဝ်ႈၶဝ်ဝႃႈ ၵၢၼ်ၼႆႉႁဵတ်းဢမ်ႇၵျေႃႇႁႄႉ ဢွၵ်ႇၵၢၼ်ၼႃႇႁႄႉ တေဢၢၼ်းဢွၵ်ႇၵၢၼ်ဢႃႉ ဢွၵ်ႇၵၢၼ်ဢႃႉ တေၵႂႃႇတင်ႈၵၢၼ်ငၢၼ်းတူဝ်ၸဝ်ႈၵဝ်ႇၼႆၼၼ်ႉ မီးယူႇၶႃႈ။ ပေႃးမီးၼႆ သူင်ႇမႃးႁူဝ်ၸႂ်ၵေႃႈလႆႈၶႃႈ၊ ပေႃးဢမ်ႇၼၼ်ၵေႃႈ တႅမ်ႈဝႃႈ မီးၼႆၵေႃႈလႆႈၶႃႈၼေႃႈ။ ပေႃးသူင်ႇမႃးႁူဝ်ၸႂ်ၵေႃႈလႆႈၶႃႈ။ ပေႃးၼႆ ၶႃႈယွၼ်းတူၺ်းတူၺ်းလူး ဢၼ်ၵူၼ်းၸိူဝ်းၼႆႉၶႃႈၼေႃႈ။ ပေႃးမီးမွၵ်ႈၸဵတ်းၵေႃႉၼႆ တေလၢတ်ႈ၊ ပေႃးဢမ်ႇမီးၵေႃႈ ၶၢမ်ႈၵႂႃႇတွၼ်ႈၵၢၼ်ငိုၼ်းၶႃႈ။ သူင်ႇမႃးတူၺ်းၶႃႈလူး သူင်ႇမႃးတူၺ်းၶႃႈလူး။ ဢၢၼ်းဢွၵ်ႇၵၢၼ်ဢႃႉ တေၵႂႃႇတင်ႈၵၢၼ်ငၢၼ်းတူဝ်ၸဝ်ႈၵဝ်ႇ ဢၼ်ၼႆႉၼႆႉ မီးယူႇၶႃႈၼႆ ၵူၼ်းၸိူဝ်းၼၼ်ႉၼႃႇ။ ပေႃးမီးၼႆ တႅမ်ႈမႃးတူၺ်းၶႃႈလူး ၶႃႈတေ ၸင်ႇၵွႆႈသိုပ်ႇလၢတ်ႈၼႂ်းႁူဝ်ၶေႃႈၼႆႉ။ ပေႃးထၢမ်ၼၼ်ၵေႃႈ လၢတ်ႈဢႃႉၶႃႈ ၶၢမ်ႈၵႂႃႇတွၼ်ႈတၢင်းႁၵ်ႉဢၢႆႈၼႆႉ။ ဢမ်ႇလႅပ်ႈမီးၶႃႈၼႃႇၼေႃႈ၊ ပေႃးဢမ်ႇမီးၶၢမ်ႈတႄႉၼႃႇ။ ၸဝ်ႈဝီႇရိယ လွႆသႅင် ဢွၵ်ႇမႃးထႅင်ႈၶႃႈ။ သမ်ႉဝႃႈသၼ်ယၢၼ်းလီၼႃႇၶႃႈ တီႈမိူင်းသူႈဝၼ်းၼႆႉ။ ဢူဝ်ႇၶေႇ ဢူဝ်ႇၶေႇ ပီႈၼွင်ႉၽူႈတႅမ်ႈႁဝ်းၶဝ်တႄႉ ပႅဝ်းပႅဝ်းၼၼ်ႉၶႃႈၼေႃႈ၊ ပႅဝ်းပႅဝ်းဝႃႈမီးယူႇဢႃႉ။ သၢႆၼမ်ႉၶုၼ်ႇထုင်ႉယႂ်ႇၼႆႉၵေႃႈ လၢတ်ႈဝႃႈမီးယူႇၼႆၶႃႈဝႃႈ။ ပီႈၸၢႆးထုၼ်းၵေႃႈ လၢတ်ႈဝႃႈ not for now ဝႃႈ တေဢၢၼ်းဢွၵ်ႇၵူၺ်းၵႃႈ ဢမ်ႇၸႂ်ႈမိူဝ်ႈလဵဝ်ၼႆၶႃႈၼေႃႈ။ ၶႃႈဝႃႈ မီးသၢမ်ၵေႃႉၼႃႇ ဝတ်ႉမႃးတူၺ်းထႅင်ႈၶႃႈလူး မီးၸိူင်ႉႁိုဝ်ထႅင်ႈၶႃႈ။ ပေႃးဢမ်ႇဢၢၼ်းဢွၵ်ႇၵေႃႈ တႅမ်ႈဢမ်ႇၼႆၵေႃႈလႆႈၶႃႈလူး ဢမ်ႇဢၢၼ်းဢွၵ်ႇ တေဢၢၼ်းႁဵတ်းၵၢၼ်ပိူၼ်ႈၵႂႃႇတိၵ်းတိၵ်းဢႃႈ ၸိူင်ႉၼၼ်ၵေႃႈလႆႈၶႃႈလူး ဢမ်ႇပဵၼ်သင်ၶႃႈလူးၼေႃႈ။ ဢူဝ်ႇၶေႇ ဢႃႈ ပေႃးၼႆ ၶႃႈတေလၢတ်ႈ လွင်ႈဝႃႈ ဢၼ်ႁဝ်းတေလႆႈထူပ်းၺႃး 10 လွင်ႈ ပေႃးဝႃႈႁဝ်းၵႂႃႇတင်ႈၵၢၼ်ငၢၼ်းမႂ်ႇတူဝ်ၸဝ်ႈၵဝ်ႇၶႃႈၼႃႇၼေႃႈ။ ၵႂႃႇၼၼ်ႉတၢင်း ၶႃႈတေဢမ်ႇၵႂႃႇလၢတ်ႈ ၼႂ်းလွင်ႈဢၼ် 10 လွင်ႈဢၼ်ၼၼ်ႉၼႆႉ ၶႃႈဢမ်ႇတေလၢတ်ႈလွင်ႈဝႃႈ ပေႃးဝႃႈႁဝ်းႁဵတ်းၵၢၼ်ၼႆတႄႉ ၵၢၼ်သင်ၵေႃႈယဝ်ႉၶႃႈ ႁဝ်းၶႃႈတေလႆႈသႂ်ႇၸႂ်သႂ်ႇၶေႃး ႁဵတ်းတႄႉတႄႉဝႃႈ ႁဵတ်းႁႂ်ႈပေႃးပေႉၶႃႈ။ ပေႃးႁဝ်းႁဵတ်းတိၵ်းတိၵ်းၼႆ ႁဝ်းၵေႃႈတိုၼ်းပေႉမၼ်းၶႃႈဢေႃႈ။ ၵၢၼ်မၼ်းၶႃႈၼႃႇၼေႃႈ။ ပေႃးႁဝ်းႁဵတ်းတိၵ်းတိၵ်းၼႆ ႁဝ်းၵေႃႈတိုၼ်းပေႉမၼ်းၶႃႈ။ ပေႃးဝႃႈႁဝ်းဢဝ်ႁႅင်းႁဝ်းၵႂႃႇသႂ်ႇၼႂ်းလွင်ႈဢၼ်လႂ်ၼမ်ၼမ်ၼႆ ႁဝ်းၵေႃႈတိုၼ်းပေႉၶႃႈ။ သင်ဝႃႈ ႁဝ်းဢမ်ႇဢဝ်ႁႅင်းသႂ်ႇၼႂ်းလွင်ႈလႂ်လွင်ႈၼိုင်ႈတိၵ်းတိၵ်း ႁဝ်းႁဵတ်းလူင်းၵႂႃႇၵူႈလွင်ႈၵူႈမဵဝ်း ပေႃးၸိူင်ႉၼၼ်ၼႆ မၼ်းၵေႃႈမိူၼ်တင်းဝႃႈ ဢၼ်ၼၼ်ႉၵေႃႈလူဝ်ႇလူဝ်ႇ ၼႆႉၵေႃႈလူဝ်ႇလူဝ်ႇၼႆ ဢၼ်ၼႆႉႁဝ်းတေဢမ်ႇၸၢင်ႈပဵၼ်ဢၼ်လႂ်မႃးလႆႈတႄႉတႄႉၶႃႈၼေႃႈ။ မၼ်းတေႁၢႆပႅတ်ႈ ဢၼ်ႁဝ်းတိတ်းၸွမ်းႁွမ်းပႆၵႂႃႇ ဢၼ်လႂ်ဢၼ်ၼိုင်ႈၼၼ်ႉၶႃႈ။ ယွၼ်းၶႂၢင်ႉထႅင်ႈဢိတ်းၶႃႈၼေႃႈ။ တီႈၼႆႈတႄႉ ဢမ်ႇၸႂ်ႈဝႃႈ ႁူႉၼႃႇ ၶႅၼ်ႇၼႃႇ ၵတ်ႉၼႃႇ မီးလွင်ႈတူဝ်ထူပ်းၼမ်ၼႃႇ ႁူႉလိၵ်ႈၼႃႇ ၸိူင်ႉၼၼ်ၼႆႉ မႃးလၢတ်ႈ ဢမ်ႇၸႂ်ႈဢိတ်းၶႃႈၼႃႇၼေႃႈ။ လိၵ်ႈၵေႃႈဢမ်ႇႁူႉတႄႉတႄႉၶႃႈ၊ ပိုၼ်ႉထၢၼ်ဢမ်ႇလီၶႃႈ၊ လႆႈႁဵၼ်းမႃးတႄႉတႄႉၶႃႈၼႃႇၼေႃႈ။ လိၵ်ႈၵေႃႈဢမ်ႇႁူႉတႄႉတႄႉၶႃႈ၊ လိၵ်ႈၵေႃႈႁူႉၵူဝ်းၵၵ်းၵၵ်းလႄႈ ႁူႉပိုၼ်ႉထၢၼ်ဢၼ်လႂ်ဢၼ်ၼၼ်ႉဝႆႉဢေႃႈၶႃႈ။ လိၵ်ႈထႆး လိၵ်ႈဢင်းၵိတ်းၸိူဝ်းၼႆႉ ႁူႉပိုၼ်ႉထၢၼ်ၵူဝ်းၵၵ်းၵၵ်းၶႃႈ။ ၵၢၼ်ငၢၼ်းၼႆႉၵေႃႈ ဢမ်ႇၵႃႈႁိုဝ်ၶႃႈ၊ ၸွမ်းၼင်ႇဢၼ်သူၸဝ်ႈႁူႉၼႆၶႃႈၼေႃႈ။ ပဵၼ်မိူၼ်တၢင်းၵေႃႈ ပဵၼ်မုၼ်ၸဝ်ႈၵေႃႈ ဝၢႆးလူင်းမႃးၼႆႉၵေႃႈ ႁဝ်းၶႃႈၵေႃႈ ႁဵတ်းၵၢၼ်မႃးသွင်သၢမ်တီႈၵူၺ်း၊ မိူဝ်ႈလဵဝ်ၵေႃႈ တိုၵ်ႉႁဵတ်းဝႆႉယူႇၶႃႈၼႃႇၼေႃႈ။ တိုၵ်ႉႁဵတ်းဝႆႉၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈ လႆႈႁူႉဢၼ်တႄႉတႄႉၶႃႈ။ ဢၼ်မႃးၸႅၵ်ႇၽႄတီႈၼႆႈတႄႉ ၵေႃႈလၢတ်ႈတူၺ်း လွင်ႈၵူႈလွင်ႈၵူႈပိူင်ၵူႈမဵဝ်း ဝႃႈ ဢၼ်ၵူၼ်းပႃးဝႃႇသၼႃႇ မိူၼ်ၸိူင်ႉႁဝ်းၶႃႈလႄႈ ပေႃးဝႃႈမၼ်းပႃးဝႃႇသၼႃႇၼႆ မၼ်းၶႂ်ႈပၼ်ၶွမ်ႇမႅၼ်ႉမႃးၸူးႁဝ်းၼႆၵေႃႈလႆႈ၊ ၶႂ်ႈတႅမ်ႈၼႂ်းဢိၼ်ႇပွၵ်ႉမႃးႁႃႁဝ်းၵေႃႈလႆႈဝႃႈ ဢၼ်လၢတ်ႈၼႆႉ ႁၼ်ထိုင်ၸိူင်ႉၼႆၸိူင်ႉၼႆ ဢမ်ႇပေႃးၶႅမ်ႉၼႆၵေႃႈ လၢတ်ႈမႃးလႆႈၶႃႈ။ ဢမ်ႇၸႂ်ႈဝႃႈ မႃးလၢတ်ႈလွင်ႈဢၼ်ၶႅမ်ႉဝႃႈ လီဢေႃႈ ၶႅမ်ႉဢေႃႈ ပဵၼ်ၸိူင်ႉၼႆၸိူင်ႉၼႆၶႃႈၼႆ လၢတ်ႈၸိူင်ႉၼၼ်ၵေႃႈ ၵေႃႈလႆႈယူႇၶႃႈၼေႃႈ။ ၵူၺ်းပေႃးဝႃႈ မီးလွင်ႈဢၼ်လူဝ်ႇပၼ်ၵၼ်တႄႉတႄႉ လူဝ်ႇလၢတ်ႈၵၼ်တႄႉတႄႉ ၶိုဝ်းပေႃးပွင်ႇၼႆၼၼ်ႉတႄႉၵေႃႈ လၢတ်ႈမႃးၵေႃႈ ယိင်ႈၶႅၼ်းလီယူႇၶႃႈ။ ဢၼ်မႃးလၢတ်ႈဢဝ်ၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၼႆၵေႃႈ လႆႈယူႇၶႃႈၼေႃႈ။ မၼ်းပၼ်ႁႂ်ႈမီးၽွၼ်းလီၽွၼ်းၸႃႉ တေႃႇၵူၼ်းတင်းၼမ် ၸိူင်ႉၼၼ်ၸိူင်ႉၼႆၼႆၵေႃႈ လႆႈယူႇၶႃႈ။ ၶႂ်ႈႁပ်ႉထွမ်ႇငိၼ်းယူႇၶႃႈ။ ယဝ်ႉၵေႃႈ ဢမ်ႇမီးယိူင်းဢၢၼ်းဝႃႈ တေမႃးပႅတ်ႉၽႂ်ၶႃႈၼေႃႈ၊ မီးယိူင်းဢၢၼ်းဝႃႈ တေမႃး ၵႂၢမ်းထႆးၶဝ်ဝႃႈ ၸႂ်ႉဝႃႇထသိၼ် ၸႂ်ႉလွင်ႈမေႃလၢတ်ႈမေႃၸႃ ၸႂ်ႉလွင်ႈဢၼ်ၶႂ်ႈလၢတ်ႈၶႂ်ႈၸႃႁဝ်းၼႆႉသေလႄႈ သူၼ်းႁူၺ်းပိူၼ်ႈ ႁႂ်ႈမႃးပဵၼ်ၽၢႆႇႁဝ်းသေလႄႈ ဢဝ်တိုဝ်ႉတၢင်းလီၼိူဝ်ပိူၼ်ႈ သင်သင် ၸိူင်ႉၼၼ်ၵေႃႈမီးၶႃႈၼေႃႈ။ ဢၼ်ၼၼ်ႉတႄႉ မီးၶႃႈ မီးယိူင်းဢၢၼ်းၸိူင်ႉၼၼ်ၶႃႈၼေႃႈ။ ၼႂ်းလၢတ်ႈသိုဝ်ႈသိုဝ်ႈတီႈၼႆႈၶႃႈၼေႃႈ။ ပေႃးထွမ်ႇလႄႈ မီးၽွၼ်းလီၼၼ်ႉတႄႉ ႁႃတီႈဝႃႈမၼ်းမီး၊ ပေႃးထွမ်ႇမီးၽွၼ်းလီၼၼ်ႉၵေႃႈ ၵေႃႈမၼ်းမီးၽွၼ်းလီၼၼ်ႉၶႃႈၼေႃႈ။ ဢၼ်ၼိုင်ႈၼႆႉ မီးၶႃႈၼေႃႈ၊ ဢၼ်မုင်ႈမွင်းဢၼ်ၼိုင်ႈၼႆႉ ပေႃးဝႃႈၶႃႈလၢႆႉၼမ်ၼမ် ၵူၼ်းမႃးတူၺ်းၶႃႈၼမ်ၼမ်ၼႆၵေႃႈ ဝိဝ်းၶႃႈၼႂ်းဢၼ် ၼႂ်းၾဵတ်ႉပုၵ်ႉမၼ်းတေၶိုၼ်ႈ ယဝ်ႉပိူၼ်ႈတေႁူႉၸၵ်းယူႇထုပ်ႉၶႃႈ။ ၸိူင်ႉၼႆ ၶႃႈတေႁႃငိုၼ်းတီႈၼႂ်းဢွၼ်ႊလၢႆႊၼႆႉ လႆႈဢိတ်းၼိုင်ႈၼၼ်ႉ ၼၼ်ႉၼႆႉမီးၶႃႈ။ ဝႃႈသိုဝ်ႈသိုဝ်ႈၵၼ်ၼႃႇၼေႃႈ၊ ၵမ်းၸႂ်မႃး ဢၼ်ၼၼ်ႉၼုမ်ႇပႃး လႄႈတေထၢမ်မႃးၸိူင်ႉၼၼ် ၼၼ်ႉပႃးၶႃႈ ၼႄႈၼွၼ်း ၼၼ်ႉတိုၼ်းမီးၶႃႈၼေႃႈ၊ ယွမ်းႁပ်ႉၶႃႈ။ ယဝ်ႉၵေႃႈ ႁဝ်းၵေႃႈပႃးဝႃႇသၼႃႇ ၵၢၼ်လၢတ်ႈတႆးလၢတ်ႈတိူဝ်ၸိူင်ႉၼႆ ဢိတ်းၼိုင်ႈၶႃႈၼႃႇ။ ပေႃးႁူႉပေႃးငိၼ်းၼေႃႈ ၼႂ်းၸႂ်ၼႆႉ မၢင်ပွၵ်ႈထၢင်ႇၵၼ်ၶႃႈ။ ႁူႉတႄႉ ပႆႇၸႅင်ႈဝႃႈ ဢဝ်မႃးလၢတ်ႈၼႄပိူၼ်ႈၶႃႈၼေႃႈ။ ၸိူင်ႉၼၼ် ဢၼ်လႆႈလီဢၢႆၵေႃႈ သမ်ႉမီးထႅင်ႈတင်းၼမ်လူးၵွၼ်ႇၶႃႈၼႃႇၼေႃႈ။ ၸၢင်ႈႁဵတ်းၸိူင်ႉၼၼ်ၶႃႈၼၼ်ႉၵေႃႈ ၵူၺ်းၵႃႈ ပေႃးဝႃႈမၼ်းၽိတ်းၼၼ်ႉၼႆၵေႃႈ ပေႃးပဵၼ်လႆႈၼႆ ၶိုၼ်းၸီႉၸမ်ႈၼႄၶႃႈၼေႃႈ။ ၶႃႈၵေႃႈတေၶိုၼ်းယွမ်းႁပ်ႉၽိတ်း မၢင်တီႈမၢင်ဢၼ် မႃးလွင်ႈလဵပ်ႈႁဵၼ်းၶႃႈ ဢမ်ႇထိုင်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းဝႃႈလွင်ႈၵၢၼ်လွင်ႈငၢၼ်းၶႃႈၼေႃႈ။ ႁဝ်းၶႃႈၵေႃႈ ၸႂ်မီးလွင်ႈလူင်းလႅၼ်ႇတီႈၼႂ်းၵၢၼ်ၼႂ်းငၢၼ်းတႄႉတႄႉၼႃႇၼေႃႈ ႁႂ်ႈတေမႃးလၢတ်ႈမိူၼ်ၸိူင်ႉမႃႇသတႃႇလူင် ၶၢႆႉၶၢႆႉ ႁႂ်ႈပီႈၼွင်ႉႁဝ်းၶဝ်ထွမ်ႇၼႆ ၸိုဝ်ႈၸႂ်ႈၼႆ ၼၼ်ႉ ၸႂ်ႈၸိူင်ႉၼၼ်ၶႃႈ။ သူၵေႃႈႁဝ်းႁၢမ်ႈ ဢမ်ႇပေႃးပိူင်ႈႁၼ်ၵၼ်ၶႃႈ။ ၶႂ်ႈဝႃႈမႃးၵွၼ်ႇၼေႃႈ ဢမ်ႇပေႃးပိူင်ႈႁၼ်ၵၼ်ၶႃႈ။ ပေႃးဝႃႈၸိူင်ႉၼႆၸိုင် ၵမ်းၼႆႉ ၶႃႈတေလၢတ်ႈၼႄဝႃႈ ၵၢၼ်ငၢၼ်း ပေႃးႁဝ်းႁဵတ်းယဝ်ႉၼႆၵေႃႈ ႁဝ်းၵေႃႈလႆႈႁပ်ႉၼႃႈတီႈပုၼ်ႈၽွၼ်းမၼ်း လီလီငၢမ်းငၢမ်းၼႃႇၼေႃႈ။ ယိင်ႈႁဝ်းႁဵတ်းၼႆ ယိင်ႈႁဝ်းတေမေႃႁဵတ်းၼႆ ဢင်းၵိတ်ႉၶဝ်ဝႃႈ the more you do and the more you can do, the more you do the more you can do ၼႆ။ ယိင်ႈၸဝ်ႈႁဵတ်းၼမ်ၼႂ်းလွင်ႈၼၼ်ႉ ၸဝ်ႈတိုၼ်းတေလူင်ႉလႅၼ်ႇၼႂ်းလွင်ႈၼၼ်ႉမႃးလိူဝ်သေၵဝ်ႇၼႆ။ မဵဝ်းလႂ်ၵေႃႈယဝ်ႉၶႃႈ ၵႂၢမ်းၵေႃႈ ပေႃးႁဝ်းႁွင်ႉတိၵ်းတိၵ်းၼႆ ၵႂၢမ်းဢၼ်ၼၼ်ႉ ႁဝ်းႁွင်ႉလႆႈလီမႃးလိူဝ်ၵဝ်ႇၼေႃႈ။ ၵၢၼ်ငၢၼ်းၼၼ်ႉ ပေႃးႁဝ်းႁဵတ်းတိၵ်းတိၵ်းၼႆ ဢၼ်ႁဝ်းၵေႃႈလႆႈႁဵၼ်းႁူႉလႄႈ မေႃၵတ်ႉၶႅၼ်ႇမႃးလိူဝ်ၵဝ်ႇၶႃႈၼေႃႈ။ ပေႃးဝႃႈ ႁဝ်းဢမ်ႇႁဵၼ်းႁူႉ ႁဝ်းဝူၼ်ႉၼႆၵေႃႈ ႁဝ်းမႃးလၢတ်ႈၵၼ်ၼႆ ယဝ်ႉဢၼ်ၵႂႃႇၸိူင်ႉၼႆ ယဝ်ႉၵႂႃႇတီႈၼႆႈဝႆႉၼႆၵေႃႈ ပွင်ႇဝႃႈ ႁဝ်းထိုင်လႆႈၸၼ်ႉလၢတ်ႈၼၼ်ႉၵူၺ်းၶႃႈၼေႃႈ။ မၼ်းထိုင်လႆႈၸၼ်ႉႁဵတ်းၼႆၼႃႇ။ ၸိူင်ႉၼၼ်ၵေႃႈ တေၶႄႉၶႄႉ တေၸၢင်ႈပဵၼ်ဢဝ်ၶႃႈ။ ၶႃႈလႆႈပဵၼ်မႃးၼမ်ၶႃႈၼႃႇၼေႃႈ လွင်ႈၼႆႉၶႃႈ။ ၵွပ်ႈၼႆ တီႈၼႆႈ ယွၼ်းၸီႉၸမ်ႈၶႆႈၼႄဝႃႈ ငၢၼ်းၵၢၼ်ႁဝ်းၼၼ်ႉ မၼ်းပဵၼ်ဢၼ်မီးၵုင်ႇမုၼ်သုတ်းယဝ်ႉ ဢၼ်ႁဝ်းလႆႈႁဵတ်းယူႇမိူဝ်ႈလဵဝ်ၼၼ်ႉ။ တင်းၸဝ်ႈၵၢၼ်ၸဝ်ႈငၢၼ်း ဢၼ်ႁဝ်းထူပ်းၶဝ်ၸဝ်ႈယူႇၸိူဝ်းၼၼ်ႉၵေႃႈ ပဵၼ်ဢၼ်ၶႅမ်ႉတွၼ်းသုတ်းယဝ်ႉ။ ႁဝ်းၶႃႈဝူၼ်ႉတူၺ်းၶႃႈလူး၊ ၵူၼ်းၼႂ်းၵမ်ႇၽႃႇၼႆႉ ၵၢၼ်ငၢၼ်းမီးပဵၼ်လၢႆႁဵင်လၢႆမိုၼ်ႇတီႈ လၢႆလၢၼ်ႉတီႈ ႁဝ်းဢမ်ႇၺႃး။ ၵူၺ်းၵႃႈ ႁဝ်းဢမ်ႇလႆႈမႃးႁဵတ်းၵၢၼ်ငၢၼ်းၸွမ်းၶဝ် လႆႈႁူမ်ႈၵၢၼ်ၸွမ်းၶဝ်။ မၢင်ပွၵ်ႈ ၶဝ်ၵေႃႈလႅပ်ႈတေလႃႇႁဝ်းၽွင်ႈ၊ မၢင်ပွၵ်ႈ ႁဝ်းၵေႃႈလႅပ်ႈတေၽိတ်းၸႂ်ၼိူဝ်ၶဝ်ၽွင်ႈၶႃႈ။ ၵွပ်ႈပိူဝ်ႈဝႃႈ မၼ်းမိူၼ်ၵၼ်သဵင်ႈသဵင်ႈ တၢင်းယိူင်း တၢင်းႁၼ် တၢင်းၶဝ်ႈၸႂ်ၵူၼ်း လႄႈ တၢင်းလူဝ်ႇ တၢင်းၶႆႈၸႂ်ၵူၼ်းၼႃႇ မၼ်းၵႆၵၼ်ၼႃႇ တေမီးပၼ်ႁႃၵၼ်ၶႃႈ။ ဢမ်ႇဝႃႈၸိူင်ႉႁိုဝ်ၶႃႈ တေႃႈၼင်ႇႁဝ်းၶႃႈ ယူႇၼႂ်းမုင်ႉႁေႃႁိူၼ်းလဵဝ်ၵၼ် တင်းပေႃႈမႄႈပီႈၼွင်ႉႁဝ်းၼၼ်ႉၵေႃႈ ႁဝ်းၶႃႈၵေႃႈ မီးပၼ်ႁႃၵၼ်ၶႃႈ။ ၸၢဝ်းၶိူဝ်းလဵဝ်ၵၼ်ၵေႃႈ မီးပၼ်ႁႃၵၼ်ၶႃႈ။ ၵူၼ်းၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ၸဵမ် ပေႃးဝႃႈတိုၵ်ႉပဵၼ် ယၢင်ႇဢဝ်ၶႃႈၼေႃႈ ပဵၼ်သတ်ႉတဝႃႇ ယူႇၼႂ်းသင်ႇသႃႇရႃႇၼႆႉ ယူႇၼႂ်းထိုင် ၼမ်လႆႈဢေႇတႄႉၵေႃႈ မၼ်းၵေႃႈတေမီးလွင်ႈၸိူင်ႉၼၼ်ၵႂႃႇၶႃႈၼေႃႈ။ ၵွပ်ႈၼႆ တီႈၼႆႈတႄႉ ၶႂ်ႈဝႃႈတႄႉ ပေႃးႁဝ်းလႆႈႁဵတ်းၵၢၼ်ၼႆၼၼ်ႉၼႆၸိုင် ၼႃႈၵၢၼ်ဢၼ်ၼၼ်ႉ ပဵၼ်ၼႃႈၵၢၼ်ဢၼ်ၶိုၵ်ႉတွၼ်းဢဝ်ၶႃႈ၊ ၶတ်းၸႂ်မၼ်းႁႂ်ႈလီတီႈသုတ်းၶႃႈ။ ၵူၺ်းၵႃႈ ႁဝ်းၶႃႈ ၽၢင်ႉၶႃႈၼႃႇၼေႃႈ၊ ၽၢင်ႉ ဢၼ်ထုၵ်ႇၽၢင်ႉၵေႃႈၽၢင်ႉ ဢၼ်ထုၵ်ႇႁဵတ်းၵေႃႈႁဵတ်းၼႆၼေႃႈ၊ ဢၼ်ထုၵ်ႇၽၢင်ႉၵေႃႈၽၢင်ႉ ဢၼ်ထုၵ်ႇႁဵတ်းၵေႃႈႁဵတ်းၼႆ။ မၢင်ပွၵ်ႈတႄႉ ႁဝ်းဝႃႈ ႁဝ်းမီးၸေႇတၼႃႇလီၼႃႇၼႆ ႁဝ်းႁဵတ်းၵႂႃႇၼႆ မၼ်းၸၢင်ႈယဵၼ်းပဵၼ်ဝေႇတၼႃႇမႃး၊ ႁဝ်းၸၢင်ႈၺႃးလွင်ႈယၢပ်ႇၸႃႉ ႁၢႆႉၸႃႉ ၼႂ်းလွင်ႈၸိူဝ်းၼၼ်ႉမႃးၵေႃႈ မီးတင်းၼမ်ၶႃႈ။ ဢဝ်ဝႃႈ ၵွပ်ႈၼႆလႄႈ လီၵေႃႈႁႂ်ႈလီ လႅတ်းၵေႃႈႁႂ်ႈလႅတ်းၼၼ်ႉၶႃႈၼေႃႈ။ ဝႃႈထႅင်ႈၶေႃႈၼိုင်ႈၵေႃႈဝႃႈ ၶႅၼ်ႇၵေႃႈႁႂ်ႈၶႅၼ်ႇၼေႃႈ၊ လီၵေႃႈႁႂ်ႈလီၼၼ်ႉၶႃႈၼေႃႈ။ ပေႃးႁဝ်းလီလၢႆလၢႆ ဢမ်ႇၶႅၼ်ႇ ဢမ်ႇလႅတ်းၼႆၸိုင် ပိူၼ်ႈတေပေႉၵိၼ်ႁဝ်း။ ပေႃးဝႃႈႁဝ်းလႅတ်းလၢႆလၢႆ သမ်ႉဢမ်ႇလီၼႆၸိုင် လွင်ႈလႅတ်းသႅဝ်း လွင်ႈၵတ်ႉၶႅၼ်ႇႁဝ်းၼၼ်ႉ မၼ်းၵေႃႈၸၢင်ႈ ၼမ်းပႃးလႄႈ ဢွၼ်ႁဝ်းၵႂႃႇႁဵတ်းလွင်ႈၽၢႆႇတၢင်းပိူင်ႈဝႃႈၼႆၸိုင် မၼ်းတေပၼ်တၢင်းတုၵ်ႉၶ တမ်ႈတီႈ ၵူၼ်းတင်းၼမ် ၸိူင်ႉၼၼ်ၵေႃႈ တေၸၢင်ႈပဵၼ်လႆႈၶႃႈၼေႃႈ။ တီႈၼႆႈတႄႉ ဢဝ်ၶႂ်ႈၼၵ်းၵႂႃႇ ဢဝ်ၶႂ်ႈဢေႃႈ။ မီးၵူၼ်းထွမ်ႇ 35 ၵၼ်ၼႃႇၼေႃႈ၊ လူင်းလူင်းၶိုၼ်ႈၶိုၼ်ႈၼႆႉ 35 ၵၼ် မိူဝ်ႈၼႆႉၼႆႉ။ ဢဝ်ၵမ်းၼႆႉ ပေႃးၼႆၸိုင် ၶႃႈတႄႉၵေႃႈ ၶႂ်ႈလၢတ်ႈၼႄပၼ် လွင်ႈဝႃႈ လွင်ႈၼႃႈၵၢၼ်ၶႃႈၼေႃႈ။ ႁဝ်းၶႃႈၵေႃႈ ၽၢင်ႉႁႂ်ႈႁဵတ်းဢေႇ ၶတ်းၸႂ်ႁဵတ်း သိုပ်ႇႁဵတ်းၵႂႃႇၵၢၼ်ႁဝ်းၼႆႉၼႆ။ ပေႃးဝႃႈႁဝ်းပဵၼ်ၵူၼ်း ၶတ်းၸႂ်ၵၢၼ်ႁဝ်းတႄႉ ႁၵ်ႉၵၢၼ်ႁဝ်းတႄႉ လႄႈ ႁပ်ႉၼႃႈတီႈပုၼ်ႈၽွၼ်းၵၢၼ်ႁဝ်းတႄႉၼၼ်ႉၼႆၸိုင် ၼႃႈတီႈၵၢၼ်ငၢၼ်းႁဝ်းၼၼ်ႉ တိုၼ်းတေမီးလွင်ႈႁိူဝ်ႈႁိူင်းပိူင်းသႂ်လႄႈ တိုၼ်းတေမီးဝၼ်းၼိုင်ႈ ပိူၼ်ႈတေယုၵ်ႉၼိဝ်ႉမိုဝ်းမႃးပၼ်ႁဝ်းဝႃႈ လီဢိူဝ်ႈ ၼႆၶႃႈ။ ပေႃးဝႃႈႁဝ်းဢမ်ႇႁၵ်ႉဢမ်ႇႁူမ်ၸူမ်းပႅင်း ၼႂ်းၵၢၼ်ၼႂ်းငၢၼ်းႁဝ်းသေ မီးလွင်ႈၶတ်းၸႂ်ၼၼ်ႉတႄႉၵေႃႈ မၼ်းတေလူမ်ႉၸူမ်လူႉၵွႆၵႂႃႇတိၵ်းတိၵ်းၶႃႈၼႃႇၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈ မိူဝ်ႈလဵဝ်တႄႉ ႁဝ်းတေမႃးတႄႇတီႈလွင်ႈဝႃႈ ပေႃးဝႃႈႁဝ်းတေဢွၵ်ႇၵၢၼ်ပိူၼ်ႈႁေ ႁဝ်းၵႂႃႇႁဵတ်းၵၢၼ်ႁင်းၵူၺ်းႁဝ်းၼၼ်ႉၼႆၸိုင် လွင်ႈတၢင်းယၢပ်ႇၽိုတ်ႇ လွင်ႈတၢင်းတႃႉတေႃႇ 10 လွင်ႈ ဢၼ်သူၸဝ်ႈတေလႆႈၺႃးၼၼ်ႉ မီးၼင်ႇၼႆဢေႃႈၼေႃႈ။ 10 လွင်ႈ တေၺႃးႁၢင်ႈၵူၺ်းၼႆ ၼပ်ႉ ၼိုင်ႈ သွင် သၢမ် ၼပ်ႉဢၼ်လီၶႃႈ ဝႃႈၵၼ်လဵၼ်ႈလဵၼ်ႈၶႃႈၼေႃႈ။ ၼိုင်ႈ sacrifice salary ၶႃႈ။ Sacrifice salary ၼႆႉ မၼ်းပွင်ႇဝႃႈ ႁဝ်းတေလႆႈၸုၼ်ႉပႅတ်ႈလွင်ႈ ငိုၼ်းလိူၼ်ႁဝ်းၶႃႈ။ ပေႃးႁဝ်းႁဵတ်းၵၢၼ်တီႈပိူၼ်ႈၼႆႉ ပေႃးမၼ်းတဵမ်လိူၼ်မႃး ႁဝ်းၵေႃႈလႆႈငိုၼ်းလိူၼ်ၶႃႈ။ ႁဝ်းဢမ်ႇပေႃးလူဝ်ႇဝူၼ်ႉၼမ်ႁၢင်ႈၵႃႈႁိုဝ် ၼၼ်ႉပဵၼ်လွင်ႈငိုၼ်းလိူၼ်ၶႃႈၼေႃႈ။ ပေႃးတဵမ်လိူၼ်မႃး ဢဝ်ငိုၼ်းၵႂႃႇၶႃႈ ထုၵ်ႇငိုၼ်းၼႆႉ။ ၵူၺ်းၵႃႈ ပေႃးႁဝ်းတေၵႂႃႇႁဵတ်းၵၢၼ်သုၼ်ႇတူဝ်မႃးတႄႉ မိူဝ်ႈႁဝ်းလူင်းၵႂႃႇႁဵတ်းမႂ်ႇမႂ်ႇၼႆႉ လၢႆးလႆႈလၢႆးထၢင်ႇႁဝ်းၵေႃႈ ပႆႇပႃးမီးလႄႈ လူင်းၵႂႃႇႁဵတ်းၼႆၵေႃႈ လူမ်ႉၵွႆ ဢဝ်လူမ်ႉၵွႆ ဢမ်ႇၸႂ်ႈၶႃႈၼေႃႈ။ လူင်းၵႂႃႇႁဵတ်းၼႆၵေႃႈ ႁဝ်းတေလႆႈလူင်းတိုၼ်း တီႈၼႆႈၶႃႈ ပဵၼ်ၶၢဝ်းလူင်းဢႃႉ ၶၢဝ်းဢွၵ်ႇၵေႃႈ မၼ်းမီးၵႂႃႇတဵမ်လိူၼ်ၼေႃႈ ၼႆၵေႃႈ ၶႂ်ႈလႆႈငိုၼ်းလိူၼ် မၼ်းမီးၶႃႈၼႃႇ။ ဢၼ်ၼၼ်ႉ တေလႆႈၸုၼ်ႉပႅတ်ႈငိုၼ်းလိူၼ်ၼႆ ၵႂႃႇႁဵတ်းၼႆၶႃႈ။ တိုၼ်းတေလႆႈၶၢမ်ႇၸုၼ်ႉ။ သွင်မႃးၼႆႉ ပဵၼ်ၶၢဝ်းယၢမ်းၶႃႈ။ ႁဝ်းတေလႆႈၶၢမ်ႇသုမ်းပႅတ်ႈၶၢဝ်းယၢမ်းၶႃႈ။ ၵွပ်ႈပိူဝ်ႈဝႃႈ ဢၼ်ယူႇၼိူဝ်ႁူဝ်ႁဝ်း ယူႇတၢင်းၼိူဝ်ႁဝ်း ဢမ်ႇမီးဢႃႉၶႃႈ။ ပေႃးဝႃႈ ႁဝ်းႁဵတ်းၵၢၼ်တီႈပိူၼ်ႈၼႆၼႆႉ ၶၢဝ်းၼႆႉတေလႆႈမႃး ၶၢဝ်းၼႆႉတေလႆႈၵႂႃႇၼႆ မၼ်းမီးၶႃႈ။ ပိူၼ်ႈၸီႉ ပိူၼ်ႈသင်ႇ ပိူၼ်ႈႁွင်ႉႁဝ်းၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းႁဵတ်းၵၢၼ်သုၼ်ႇတူဝ်ႁဝ်းမႃးၼႆၼႆႉ ဢၼ်ၼႆႉ ႁဝ်းၵေႃႈထိင်းၶၢဝ်းယၢမ်းႁဝ်းမူတ်းမူတ်းၶႃႈ။ မၢင်ၵေႃႉဝႃႈ ပေႃးဝႃႈႁဝ်းဢွၵ်ႇၵၢၼ်ဢွၵ်ႇငၢၼ်းယဝ်ႉၼႆၸိုင် ပေႃးဝႃႈႁဝ်းဢွၵ်ႇၵၢၼ်ဢွၵ်ႇငၢၼ်းယဝ်ႉၼႆၸိုင် ပေႃးႁဝ်းဢွၵ်ႇၵၢၼ်ဢွၵ်ႇငၢၼ်းယဝ်ႉၼႆ ဝူၼ်ႉဝႃႈႁဝ်းတေလႆႈၸႂ်ႉၶၢဝ်းယၢမ်းႁဝ်း တဵမ်တဵမ်ထူၼ်ႈထူၼ်ႈ လွတ်ႈလွတ်ႈလႅဝ်းလႅဝ်းၼႆၼႃႇ။ ဢၼ်ၼၼ်ႉ ပေႃးဝူၼ်ႉၸိူင်ႉၼၼ်ၼႆ ၽိတ်းယဝ်ႉၶႃႈ။ ႁဝ်းၵႂႃႇႁဵတ်းၵၢၼ်တီႈပိူၼ်ႈၼႆႉ မၢင်ပွၵ်ႈၼႆႉ ႁဝ်းလႆႈလိုဝ်ႈ 1 ဝူင်ႈ 1 ဝၼ်းၶႃႈ။ ဢမ်ႇၼၼ်ၵေႃႈ 1 ဝူင်ႈ 2 ဝၼ်း ဝၼ်းတိတ်ႉ ဝၼ်းသဝ် ၸိူင်ႉၼႆၶႃႈၼႃႇၼေႃႈ။ ပေႃးႁဵတ်းၵၢၼ်တီႈပိူၼ်ႈ ၵူၺ်းၵႃႈ ပေႃးႁဵတ်းၵၢၼ်သုၼ်ႇတူဝ်ၼႆႉ ၵမ်ႈၼမ်ၼႆႉ ဢမ်ႇသူႈမီးဝၼ်းလိုဝ်ႈၶႃႈၼေႃႈ။ ဢၼ်တေမီးဝၼ်းလိုဝ်ႈၵေႃႈမီးယူႇၶႃႈ။ ၶႂ်ႈႁဵတ်းၶိင်ႇလႂ်ႁဵတ်း ၶႂ်ႈၼၼ်ႉႁဵတ်းပဵၼ်ၵၢၼ် ၶႂ်ႈၶႅမ်ႉ ၶႂ်ႈပျေႃႇ ၶႂ်ႈသၵ်ႉသႃႇတူဝ်ၸႂ်ၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉၵၢၼ်ၶႃႈၶဝ်ၼႆႉ တင်ႈတႄႇပိုတ်ႇမႃးၽုၺ်ႇလၢၼ်ႉၼၼ်ႉၶႃႈၼႃႇၼေႃႈ၊ တင်ႈတႄႇၽုၺ်ႇလၢၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ ဢမ်ႇပႆႇမီးဝၼ်းပိၵ်ႉၼႆဝၼ်းၶႃႈ။ ဝၼ်းသၢင်းၵႅၼ်ႇ ဝၼ်းသင်မႃႇႁူႉၶႃႈ ၽုၺ်ႇမူတ်းဢႃႈ။ ပေႃးလိုဝ်ႈၵေႃႈ ပိၼ်ႇၵၼ်လိုဝ်ႈဢဝ်ဝႆႉၶႃႈၼႃႇၼေႃႈ၊ ပိၼ်ႇၵၼ်လိုဝ်ႈဢဝ် ႁဵတ်းၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉမၼ်းၵေႃႈ ႁဝ်းဝႃႈ ပေႃးႁဝ်းဢမ်ႇၽုၺ်ႇၸိူင်ႉၼၼ်တႄႉတႄႉၼႆၵေႃႈ ၵႃႈၶၢတ်ႈမၼ်း ႁဝ်းလႆႈၶၢတ်ႈတီႈပိူၼ်ႈဝႆႉၸိူင်ႉၼၼ်ၼႆၵေႃႈ ၵူဝ်မၼ်းၵိုင်ႇတီႈၼၼ်ႈၶႃႈၼေႃႈ။ ၵွပ်ႈၼႆ တီႈၼႆႈ ၶႂ်ႈဝႃႈၼႆ ႁဝ်းဝႃႈမၼ်း ဝႃႈ ပေႃးဝႃႈၽႂ် ဢွၵ်ႇၵႂႃႇၼႆၸိုင် ၶၢဝ်းယၢမ်းၼၼ်ႉ ယႃႇပေၵိူဝ်းထၢင်ႇဝႃႈ တေလႆႈတဵမ်လိူဝ်ၵဝ်ႇၼႃႇၼေႃႈ။ လႅပ်ႈတေတဵမ်ယူႇ ၵူၺ်းၵႃႈ မၼ်းၵေႃႈတဵမ်ထႅင်ႈမဵဝ်းၼိုင်ႈဢႃႈ။ တေလႆႈႁဵတ်းၶႃႈၼႃႇၼေႃႈ။ ဝၼ်းတိတ်ႉဝၼ်းသဝ် မီးၵၢင်ၶမ်ႈၵၢင်ၶိုၼ်း မီးၶႃႈ။ လႅပ်ႈသင်ႁဵတ်းယူႇ 24 ၸူဝ်ႈမူင်းၵေႃႈ ယင်းပႆႇယဝ်ႉၵၢၼ်ၶႃႈၼႃႇၼေႃႈ။ ဢၼ်ၵၢၼ်ၼၼ်ႉ တိုၵ်ႉမီးယူႇၼႂ်းႁူဝ်ၶႃႈ။ ဢၼ်ၼၼ်ႉပဵၼ်လွင်ႈဝႃႈ ၶၢဝ်းယၢမ်းႁဝ်းတေၵႂႃႇၸိူင်ႉၼၼ်ၼႆၶႃႈ။ တေလႆႈၸုၼ်ႉၶၢဝ်းယၢမ်းဢႃႈၼေႃႈ။ ဝၼ်းတိတ်ႉဝၼ်းသဝ် ၶႂ်ႈၵဵဝ်ႇၵဵဝ်ႇ မၢင်ပွၵ်ႈၵေႃႈ ဢမ်ႇလႆႈၵဵဝ်ႇ ၵွပ်ႈပိူဝ်ႈႁဝ်းပဵၼ်ၸဝ်ႈၵၢၼ်ၸဝ်ႈငၢၼ်းသုၼ်ႇတူဝ်ၼၼ်ႉၼေႃႈ။ ၼၼ်ႉပဵၼ်သွင်ဢႃႈ။ သၢမ်မႃးၼႆႉ ႁဝ်းတေမီးပၼ်ႁႃလွင်ႈဢၼ်ဢမ်ႇထၢင်ႇၼၼ်ႉၶႃႈၼေႃႈ။ ႁဝ်းတေမီးပၼ်ႁႃလွင်ႈဢၼ်ဢမ်ႇထၢင်ႇ ပိူင်တႅၵ်ႈမၼ်း ဢၼ်ၼႆႉတေလႆႈႁိုဝ်ဝႃႈ သီႇပိၼ်ႇၶဝ်တေမႃးၵဵပ်းၶွၼ်ႇဝႃႈ၊ ဢၼ်ၼႆႉတေလႆႈသၢင်ႈၶွၼ်ႇၸိူင်ႉႁိုဝ်ဝႃႈ၊ ဢၼ်ၼၼ်ႉတေလႆႈၵႂႃႇႁႃၽႂ်ဝႃႈ၊ ဢၼ်ၼႆႉတေလႆႈ ၵူႈၸိူဝ်ႉၵူႈမဵဝ်းၶႃႈ၊ ၸဵမ်ၶွၼ်ႇဝႃႈ၊ ၸဵမ်လွင်ႈဝႂ်ၶႂၢင်းလွတ်ႈဝႃႈ၊ ၸဵမ်လွင်ႈငိုၼ်းလိူၼ်ဝႃႈ၊ ၸဵမ်လွင်ႈလုမ်းလႃးတူၺ်းထိုင်ၼႃႈၵၢၼ်ႁဝ်းဝႃႈ၊ ၸဵမ်လွင်ႈသူင်ႇလွင်ႈၶၢႆ လွင်ႈထုၵ်ႇဢွၵ်ႇ လႄႈ လွင်ႈႁဵတ်းလွင်ႈသၢင်ႈ လွင်ႈတူၺ်းၵူၼ်းႁဝ်း တေၵႂႃႇၸိူင်ႉၼၼ်ၼႆၵေႃႈ ဢၼ်ႁဝ်းဢမ်ႇတွၼ်ႉယၢမ်ႈဝူၼ်ႉမႃး မၢင်ဢၼ်ၼႆႉ လဵၵ်ႉလဵၵ်ႉလွၵ်ႉလွၵ်ႉၵေႃႈ ပဵၼ်ပၼ်ႁႃ ၸိူင်ႉၼၼ်ၵေႃႈ မီးတင်းၼမ်ၶႃႈၼေႃႈ။ ၼႆႉပဵၼ်သၢမ်ၶႃႈ။ ၶႂ်ႈဝႃႈမႃးၵေႃႈ ႁဝ်းတေထူပ်းၺႃးပၼ်ႁႃ ဢၼ်ႁဝ်းဢမ်ႇတွၼ်ႉထၢင်ႇ ဢမ်ႇတွၼ်ႉဝူၼ်ႉ ၸိူင်ႉၼၼ်ထႅင်ႈၼမ်ၼမ်ၶႃႈၼႃႇၼေႃႈ။ သီႇမႃးတႄႉၵေႃႈ ႁဝ်း team building ၶႃႈၼႃႇၼေႃႈ၊ တေလႆႈသၢင်ႈထိမ်းၶႃႈ။ ပေႃးဝႃႈႁဝ်းႁဵတ်းၵၢၼ်ႁင်းၵူၺ်းႁဝ်းမႃးယဝ်ႉၼႆၼႆႉ ႁဝ်းတေလႆႈသၢင်ႈထိမ်းၶႃႈ၊ သၢင်ႈၸုမ်း ၸုမ်းမိူၼ်ၸိူင်ႉ ပေႃးဝႃႈႁဝ်းၼႂ်းၵၢၼ်ႁဝ်းၼႆႉ မၼ်းဢမ်ႇၶႅမ်ႉလႅပ်ႈၼႆၵေႃႈ ၵူၼ်းဢမ်ႇၶႂ်ႈယူႇၶႃႈ။ မၼ်းဢမ်ႇမီးငိုၼ်းလိူၼ်ၶႅမ်ႉ ၼႃႈၵၢၼ်တႃငၢၼ်းဢမ်ႇမီး ဢမ်ႇၸိုဝ်ႈသဵင်ယႂ်ႇ ၼႂ်းၵႄႈၼႂ်းၵၢင်ပိူၼ်ႈ ငိုၼ်းပူဝ်ႇၼတ်ႉၵေႃႈဢမ်ႇမီးဝႃႈ ငိုၼ်းတႃႇပၢႆးယူႇလီၵေႃႈဢမ်ႇမီးဝႃႈ ငိုၼ်းဢီႈသင်ၵေႃႈ မၼ်းၼႂ်းၵုမ်ႇပၼီႇႁဝ်းၼႆႉ ဢမ်ႇမီးလွင်ႈႁွပ်ႈၶွပ်ႈသင် ၸိူင်ႉၼႆၸိုင် ႁိုဝ်ႁႃလႃႈလူင်ဝႆႉၼၼ်ႉၼႆၵေႃႈ ပိူၼ်ႈၵေႃႈဢမ်ႇၶႂ်ႈယူႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တီႈၼႆႈၼႆႉ team building ၼႆႉ ႁဝ်းတေလႆႈၵေႃႇသၢင်ႈ ၸုမ်းထိမ်းႁဝ်း ႁႂ်ႈမၼ်းၵႄႈၵႄႈလႄႈ ႁႂ်ႈပိူၼ်ႈသမ်ႉပေႃးယွမ်းႁပ်ႉလႆႈဝႃႈ ၼႂ်းၵုမ်ႇပၼီႇႁဝ်း ၼႂ်းၼႃႈၵၢၼ်ႁဝ်းၼႆႉၵေႃႈ မၼ်းၶႅမ်ႉ မၼ်းမီးလွင်ႈမၼ်ႈၵိုမ်းလႄႈ မၼ်းမီးလွင်ႈသဵၼ်ႈတၢင်းဢွၵ်ႇ ၸိူင်ႉၼၼ်ၸိူင်ႉၼႆဝႆႉၼႆႉ ဢၼ်ၼႆႉၶိုဝ်း ႁဝ်းတေလႆႈဝူၼ်ႉၶႃႈၵႂႃႇ လႆႈသၢင်ႈ team building ဢၼ်ၼႆႉ သၢင်ႈ team building ဢၼ်မၼ်ႈမၼ်ႈၵႅၼ်ႇၵႅၼ်ႇၶိုၼ်ႈမႃးၶႃႈၵႂႃႇ ၼင်ႇႁိုဝ်ၽႂ်ၽႂ်ၶႂ်ႈယူႇ ၶႂ်ႈမႃးပဵၼ် ၼႂ်းထိမ်းၼႂ်းၸုမ်းႁဝ်းၼၼ်ႉၶႃႈၵႂႃႇၼေႃႈ။ ၼၼ်ႉပဵၼ်သီႇၶႃႈ။ ႁႃႈမႃးၼႆႉ မၼ်းဝႃႈ vision ၶႃႈ။ Vision ၼႆႉ မၼ်း ဢၼ်ထႆးၶဝ်တႄႉ ၶဝ်ႁွင်ႉဝႃႈ ထတ်းသႃႇၼၼ်ႉၼႃႇၼေႃႈ။ ထတ်းသႃႇၼႆႉ မၼ်းပွင်ႇမႃး ၵႂၢမ်းႁဝ်းတႄႉၵေႃႈ ပွင်ႇမႃး လွင်ႈတူၺ်းႁၼ်ၵၢၼ်ၵႆၼၼ်ႉဝႃႈ။ ပေႃးတေဝႃႈ ထႅင်ႈၶေႃႈမႃးၵေႃႈ ယိူင်းဢၢၼ်းလူင်ႁဝ်းၼၼ်ႉ ၶေႃႈယိူင်းၸူးလူင်ႁဝ်းၼၼ်ႉ ႁဝ်းယိူင်းၸူးဢီႈသင် ႁဝ်းယိူင်းၸူးၶႂ်ႈလႆႈသင်။ ပိူင်တႅၵ်ႈမၼ်း မိူဝ်ႈလဵဝ်ၸဝ်ႈၶဝ် ဢသၢၵ်ႈ 20 ၼႆလူး။ ပေႃးဢသၢၵ်ႈ 25 မႃးၼႆ ၸဝ်ႈၶဝ်ယိူင်းၸူး ၶႂ်ႈလႆႈသင် ၶႂ်ႈပဵၼ်သင်ၼႆ ယဝ်ႉသမ်ႉတေႁဵတ်းၸိူင်ႉႁိုဝ် ႁဵတ်းႁိုဝ်ပဵၼ်ၼႆ ဢၼ်ၼၼ်ႉပွင်ႇဝႃႈ လွင်ႈႁၼ်ၵၢၼ်ၵႆၼၼ်ႉၶႃႈၼေႃႈ၊ လွင်ႈဝူၼ်ႉႁၼ်ၵၢၼ်ၵႆ လွင်ႈမီးယိူင်းဢၢၼ်းၵၢၼ်ၵႆၼေႃႈ။ ဢၼ်ၼႆႉ ၶဝ်ႁွင်ႉဝႃႈ ဢၼ် ဝီႇသျိၼ်း ၼႆႉ ၵႂၢမ်းဢင်းၵိတ်ႉၶဝ်ႁွင်ႉၼႆႉၶႃႈၼေႃႈ။ ဝီႇသျိၼ်း 5 ပီၼႆႉ တေပဵၼ်ႁိုဝ်၊ 10 ပီမႃး တေပဵၼ်ႁိုဝ်၊ ၼႃႈၵၢၼ်ဢၼ်ၸဝ်ႈၶဝ်လူင်းဝႃႈတင်ႈၼႆႉၼႃႇ ပေႃး 5 ပီမႃး မၼ်းတေပဵၼ်ႁိုဝ်ၵႂႃႇ၊ မၼ်းတေယႂ်ႇဝႃႈ မၼ်းတေလဵၵ်ႉဝႃႈၼႆ။ မိူၼ်ၸိူင်ႉ မိူဝ်ႈပူၼ်ႉမႃးလၢႆပီၼႆႉ ၶႃႈၶဝ်ယၢမ်ႈဢုပ်ႇတူၺ်း လႆႈဢၢၼ်ႇတူၺ်း ၶေႃႈမုၼ်းၵၢၼ်မၢၵ်ႈမီးမိူင်းမၢၼ်ႈၼႆႉၶႃႈၼေႃႈ။ ဢၼ်ၶဝ်ဢွၼ်ၵၼ်တင်ႈၵုမ်ႇပၼီႇၼႆႉ ၵုမ်ႇပၼီႇၵူႈၸိူဝ်ႉၸိူဝ်ႉၼၼ်ႉၼေႃႈ၊ ၵုမ်ႇပၼီႇၵႃႉ ၵုမ်ႇပၼီႇၶၢႆ ၵုမ်ႇပၼီႇဢွၼ်ဢႅဝ်ႇ ၵုမ်ႇပၼီႇၵူႈၸိူဝ်ႉၸိူဝ်ႉၼႆႉ ၵုမ်ႇပၼီႇဢၼ်ႁဵတ်းတၢင်းၵိၼ် ၵုမ်ႇပၼီႇၵၢၼ်သင်ဢမ်ႇႁူႉၶႃႈၼေႃႈ။ ၶဝ်တင်ႈၼႆႉပဵၼ်သွင်သၢမ်ပၢၵ်ႇၶႃႈၼေႃႈ။ သွင်သၢမ်ပၢၵ်ႇၶႃႈ၊ သွင်သၢမ်ပၢၵ်ႇၼႆႉ မၼ်းတင်ႈ 1 ပီ 1 ပီၼႆႉ မီးသွင်သၢမ်ပၢၵ်ႇၶႃႈ။ ၶဝ်တင်ႈ ၶဝ်ႁဵတ်း ရီႇၵျိတ်ႉသတႃႇ ၵူၺ်းၵႃႈ ဝၢႆးမၼ်းၵႂႃႇ 3 ပီလႄႈ ၶိုၼ်းမႃးတူၺ်းၼႂ်းၵုမ်ႇပၼီႇၸိူဝ်းၼၼ်ႉၼႆႉ မၼ်းၶိုၼ်းယွမ်းၵႂႃႇမူတ်းၶႃႈ။ လိူဝ်ထႅင်ႈဢၼ်ၶိုၼ်းယူႇၼႆႉ မီးမွၵ်ႈၵဝ်ႈၵုမ်ႇပၼီႇ ပႅတ်ႇၵုမ်ႇပၼီႇ 10 ၵုမ်ႇပၼီႇ မွၵ်ႈၼႆႉၶႃႈ ဢၼ်ၶိုၼ်းယူႇၵႂႃႇလႆႈၼၼ်ႉၶႃႈၼႃႇၼေႃႈ။ ဢၼ်မၼ်းၶိုၼ်းယူႇၵႂႃႇလႆႈ ဢၼ်မၼ်းမီး ၶႅတ်ႉၾလူဝ်း လီ လႄႈ ဢၼ်မၼ်းၶိုၼ်းပၼ်ႇတူဝ်လႆႈလီယူႇၼၼ်ႉၶႃႈၼႃႇၼေႃႈ။ မီးမွၵ်ႈၼၼ်ႉၼႆၶႃႈ ဢၼ်တႄႉတႄႉမၼ်းၼႆႉ လိူဝ်ၼၼ်ႉၵေႃႈ မႃးတၢင်းလႂ်ၵႂႃႇတၢင်းၼၼ်ႉ ၼၼ်ႉၵေႃႈ မၼ်းယူႇတူဝ်ဢမ်ႇလီၼၼ်ႉၶႃႈၵႂႃႇ မၼ်းႁိူင်းဢၼ်ၵေႃႈႁိုဝ်ယူႇၼၼ်ႉ မိူၼ်တင်းဝႃႈ ဢဝ်မၼ်းပဵၼ်မၼ်းၵႂႃႇၶိုၼ်းၼၼ်ႉ လႆႈဝႆႉၼၼ်ႉၶႃႈၵႂႃႇ မၼ်းတၢႆၵႂႃႇၼၼ်ႉဝႆႉၶႃႈ။ ဢၼ်ၼႆႉပဵၼ်လွင်ႈဝႃႈ ပေႃးဝႃႈႁဝ်းဢၢၼ်းႁဵတ်းၵၢၼ်မႃးၼႆၸိုင် ႁဝ်းတေလႆႈမီးလွင်ႈ ႁဝ်းတိုၼ်းတေလႆႈဝႆႉၼမ်ႉၼၵ်းလွင်ႈဝူၼ်ႉႁၼ်ၵၢၼ်ၵႆ ဢၼ်ဝႃႈထတ်းသၵၢၼ်ၵႆ ဢၼ် ဝီႇသျိၼ်း ဢၼ်ၶဝ်ဝႃႈၼၼ်ႉၶႃႈၼေႃႈ။ ႁူၵ်းမႃးၼႆႉပဵၼ် loneliness လႄႈ ႁဝ်းတိုၼ်းတေလႆႈပဵၼ်ၵူၼ်းယူႇၵေႃႉလဵဝ်ၶႃႈဝႃႈၼေႃႈ။ ယူႇၵေႃႉလဵဝ်ဝႃႈၼႆ မိူၼ်ၸိူင်ႉလႂ်ၼႆၸိုင် ႁဝ်းဝႃႈ ႁဝ်းတေဢမ်ႇမီးၽႂ်ၶႃႈၼေႃႈ၊ တေဢမ်ႇမီးၽႂ်၊ ႁဝ်းတေဢမ်ႇၸၢင်ႈၵႂႃႇလဵၼ်ႈၵေႃႉၽႂ်တႄႉတႄႉ၊ ႁဝ်းတေလႆႈသႂ်ႇၸႂ်ၼႂ်းၵၢၼ်ၼႂ်းငၢၼ်းႁဝ်းလိူဝ်သေၵဝ်ႇႁေ မိူဝ်ႈတၢင်းဢၼ်ႁဝ်းယၢမ်ႈယူႇယၢမ်ႈၵႂႃႇယၢမ်ႈဢႅဝ်ႇၸွမ်းၵၼ် လႆႈယၢမ်ႈၸႂ်ႉၶၢဝ်းယၢမ်းၸွမ်းၵၼ်ၼမ်ၼမ်ၸိူင်ႉၼၼ်ၵေႃႈ ဢမ်ႇတၼ်းဢဝ်ၶႃႈ။ ပေႃးဝႃႈႁဝ်းတင်ႈၵၢၼ်တင်ႈငၢၼ်းတူဝ်ၸဝ်ႈၵဝ်ႇႁဝ်းၼႆႉ ႁဝ်းတေလႆႈ လုၺ်းမၼ်းၵႂႃႇၸွမ်းၶၼ်ႈတွၼ်ႈဢၼ် ပရူဝ်ႇသီႇၵျႃႇႁဝ်းၼၼ်ႉ မၼ်းၵႂႃႇၸွမ်းၶၼ်ႈတွၼ်ႈမၼ်းၵႂႃႇ ႁဝ်းၶႃႈဢမ်ႇၸၢင်ႈတၼ်းလႆႈၸိူင်ႉၼၼ်ၼႃႇ။ ၵွပ်ႈၼႆ တီႈၼႆႈဝႃႈ လႅပ်ႈသင် ပဵၼ်ၵူၼ်းၵေႃႉဢၼ်ယူႇၵေႃႉလဵဝ်ၵႂႃႇပႅတ်ႈယဝ်ႉၶႃႈ။ ၵူၼ်းဢူၺ်းၵေႃႉဢေႇၵႂႃႇၼၼ်ႉၶႃႈၼေႃႈ။ ပေႃးတေဝႃႈၵႂၢမ်းႁဝ်း ဢူၺ်းၵေႃႉဢေႇၼႆႉ ၸဵတ်းမႃးတႄႉၵေႃႈ မၼ်းဝႃႈ tax and lawyer ၼႆႉ၊ tax and lawyer ၼႆႉ မၼ်းဝႃႈ ၶဝ်ဝႃႈ ၵူၼ်းႁဝ်းၼႆႉ ၵိူတ်ႇမႃးပဵၼ်ၵူၼ်းၼႆႉ ဢၼ်တေဢမ်ႇလွတ်ႈလႆႈၼႆႉ ပေႃးဝႃႈႁဵတ်းၵၢၼ်ပၢႆးမၢၵ်ႈမီးၼႆႉ ပေႃးပဵၼ်ၵူၼ်းၵေႃႈ ဢမ်ႇလွတ်ႈတၢႆ၊ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ဢမ်ႇလွတ်ႈၶွၼ်ႇၼၼ်ႉၶႃႈ။ ၶွၼ်ႇၼႆႉ မၼ်းတိုၼ်းတေၺႃးၶႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဵတ်းၵၢၼ်ယႂ်ႇယႂ်ႇလူင်လူင်ၼႆႉ မၼ်းလၢတ်ႈတႃႇလွင်ႈယႂ်ႇလူင်ၶႃႈ။ ပေႃးႁဵတ်းၵၢၼ်ယႂ်ႇယႂ်ႇလူင်လူင်ၼႆႉ ပေႃးဝႃႈႁဝ်းတေလႆႈၸၢင်ႈထၼၢႆးၶႂၢမ်း ၸၢင်ႈၽူႈၽၢႆႇၵူတ်ႇမၢႆၶဝ်ၼၼ်ႉၼေႃႈ၊ ၽၢႆႇၵူတ်ႇမၢႆတႆးဝႃႈၸိူင်ႉ သျဵၼ်းၼေႇၶဝ်ၸိူင်ႉၼႆၼေႃႈ၊ ၽူႈတတ်းသိၼ်တြႃးၸိူင်ႉၼႆ ႁဝ်းလူဝ်ႇၸၢင်ႈဢၼ်ပိူၼ်ႈယဝ်ႉၽၢႆႇပၵ်းပိူင်မၢႆမီႈၼႆႉမႃး။ ၵွပ်ႈပိူဝ်ႈသင်ၼႆ ပၵ်းပိူင်မၢႆမီႈတင်းႁဝ်းၼႆႉ မၼ်းဢမ်ႇပွင်ႇၸႂ်ၵၼ်ၵမ်းသိုဝ်ႈၶႃႈ။ သမ်ႉဝႃႈပွင်ႇၵေႃႈ မၼ်းဢမ်ႇပွင်ႇတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၼႆ လူဝ်ႇလႆႈဢဝ်ၶဝ်ၼၼ်ႉဝႆႉပဵၼ်တီႈပိုင်ႈဢိင်ႁဝ်းၶႃႈ တေယူႇၸိူင်ႉႁိုဝ် တေလႆႈသၢင်ႈၶွၼ်ႇၸိူင်ႉႁိုဝ် တေလႆႈၵႂႃႇၸိူင်ႉႁိုဝ် တေမႅၼ်ႈတေလွတ်ႈ ပၵ်းပိူင်ဢၼ်လႂ်ဢွၵ်ႇမႂ်ႇ ဢပ်ႉတဵတ်ႉၸိူင်ႉႁိုဝ်ၸိူင်ႉႁိုဝ်ၼႆ ၼႂ်းၵုမ်ႇပၼီႇလူင်လူင်ၼၼ်ႉ ပိူၼ်ႈမီးၽူႈပၼ်ပၢႆးႁၼ်ၽၢႆႇဢုပတေႇၼႆႉ ၽၢႆႇၼႆႉဝႆႉဢၼ်ၼိုင်ႈၼၼ်ႉၼႆႉၶႃႈ။ ၵွပ်ႈၼႆ တီႈၼႆႈၵေႃႈ မၼ်းဝႃႈၼႆ ႁဝ်းတိုၼ်းတေဢမ်ႇလွတ်ႈၶႃႈ။ ပေႃးႁဝ်းတေၵႂႃႇတင်ႈၵၢၼ်မႂ်ႇဢၼ်ၼိုင်ႈၼၼ်ႉၼႆႉၵေႃႈ ႁဝ်းတေလႆႈၸွမ်းၽၢႆႇၶွၼ်ႇလႄႈ ၽၢႆႇပၵ်းပိူင်ၼႆႉယူႇထႅင်ႈဢၼ်ၼိုင်ႈ၊ ဢၼ်ၼႆႉၵေႃႈဢမ်ႇလွတ်ႈဢႃႈ။ ပႅတ်ႇမႃးၶႃႈၼႆႉ wearing multiple hats ၼႆႉ မၼ်းဝႃႈ တိုဝ်းမၢၵ်ႇႁူဝ်လၢႆႁူၺ်ႇဝႃႈ။ တိုဝ်းမၢၵ်ႇႁူဝ်လၢႆႁူၺ်ႇၼႆႉ မၢင်ပွၵ်ႈၼႆႉ ႁဝ်းဝႃႈ ပေႃးႁဝ်းဝႃႈတင်ႈၵၢၼ်ငၢၼ်းမႂ်ႇၼႆႉ ႁပ်ႉၶႅၵ်ႇၵေႃႈပဵၼ်ႁဝ်း၊ ယိပ်းသဵၼ်ႈမၢႆၵေႃႈပဵၼ်ႁဝ်း၊ ပတ်းယူးၵေႃႈပဵၼ်ႁဝ်း၊ လႅပ်ႈတေပဵၼ်ႁဝ်း ၵမ်ႈၼမ်ၼမ်ၶႃႈ။ ၵွပ်ႈပိူဝ်ႈၼၼ် မၼ်းဝႃႈ တိုဝ်းမၢၵ်ႇႁူဝ်လၢႆႁူၺ်ႇ ႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ လႅပ်ႈတေဝႃႈ မိူၼ်ၸိူင်ႉဝႃႈ ၶိုၼ်ႈပၢင်ၵုမ်ၵေႃႈပဵၼ်ႁဝ်း၊ ၵႂႃႇႁဵတ်းသင်ၵေႃႈပဵၼ်ႁဝ်းၵႂႃႇမူတ်းယဝ်ႉၶႃႈ။ ၵမ်းႁဝ်းတေလႆႈၵႂႃႇၸွႆႈၶႃႈ။ မၢင်ဢၼ်ၵေႃႈ ႁဝ်းလႆႈၵႂႃႇၸွႆႈ၊ မၢင်ဢၼ်ၵေႃႈ ႁဝ်းလႆႈဢွၵ်ႇတူဝ်ႁဵတ်း တေၵႂႃႇၸိူင်ႉၼႆ မၼ်းမီးၼမ်ၼမ်၊ ႁဝ်းတေလႆႈဢွၵ်ႇႁဵတ်းၼမ်ၼမ်။ မိူၼ်ၼင်ႇၶႃႈၶဝ် မိူဝ်ႈလဵဝ်ၼႆႉၶႃႈၼေႃႈ ပိုတ်ႇလၢၼ်ႉဝႆႉၼႆႉ ႁဝ်းၶႃႈၵေႃႈလႆႈပဵၼ်ၵူၼ်း ၸၢႆးပႂ်ႉၽိူၼ်ၼၼ်ႉၼႃႇၼေႃႈ၊ လႆႈပႂ်ႉၽိူၼ်ဢဝ်ၸိူင်ႉၼၼ်ၶႃႈၼေႃႈ၊ လႆႈပႂ်ႉၽိူၼ် မၢင်ပွၵ်ႈၵေႃႈ ၽႅဝ်ၵႂႃႇတီႈလၢင်ႉဝၢၼ်ႇ၊ မၢင်ပွၵ်ႈၵေႃႈ ၽႅဝ်ၵႂႃႇတီႈႁပ်ႉၶႅၵ်ႇ၊ မၢင်ပွၵ်ႈၵေႃႈ ၽႅဝ်ၵႂႃႇတီႈၽၢႆႇတူမ်ႈၽၢႆႇႁုင် ဢၼ်ၼၼ်ႉ လႆႈၶဝ်ႈၸွႆႈၵူႈတီႈၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်လွင်ႈဝႃႈ ႁဝ်းတေလႆႈၶဝ်ႈၵႂႃႇတီႈ wearing multiple hats ၼႆႉ ႁဝ်းတိုဝ်းဝႆႉမၢၵ်ႇႁူဝ်လၢႆလုၵ်ႈၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ၼိုင်ႈ ဢၼ်သူၸဝ်ႈတေလႆႈထူပ်းၺႃးၶႃႈ။ ပေႃးဝႃႈၵႂႃႇတင်ႈၵၢၼ်ငၢၼ်းမႂ်ႇမႂ်ႇ ႁင်းၽႂ်မၼ်း ယူႇတီႈၵၢၼ်လဵၵ်ႉၵေႃႈ ၸွမ်းၼင်ႇလဵၵ်ႉၼၼ်ႉ မၼ်းၵေႃႈတေလႆႈၺႃး မၼ်းလူဝ်ႇလႆႈဝႃႈတင်း 10 ၶေႃႈၶႃႈၼႃႇ။ ထႅင်ႈဢၼ်မၼ်းဝႃႈ handling competition ၼေႃႈ။ Handling competition ၼႆႉ မၼ်းပွင်ႇဝႃႈ ႁဝ်းတိုၼ်းတေလႆႈ ၶေႉၶဵင်ႇၵၼ်တင်းၵူႈတေႃႇသူႈႁဝ်းဢႃႈ။ ၽႂ်ပဵၼ်ၽူႈတေႃႇသူႈႁဝ်း ပေႃးႁဝ်းၶၢႆတၢင်းၵိၼ်ၼႆၵေႃႈ မၼ်းမီးၼမ်ၼမ် ဢၼ်တေႃႇသူႈႁဝ်းၼေႃႈ။ ပေႃးႁဝ်းႁေႃႈၵႃးၼႆၵေႃႈ ဢၼ်တေႃႇသူႈႁဝ်းမီးၼမ်ၼမ်။ ႁဝ်းႁဵတ်းသင်ၵေႃႈ ၵၢၼ်ငၢၼ်းၵူႈမဵဝ်းမဵဝ်းၼႆႉ မီးၵူၼ်းတေႃႇသူႈမူတ်းၶႃႈ။ ဢၼ်မီးတေႃႇသူႈၼႆႉ မၼ်းမီးၶႃႈ။ ႁဝ်းတတ်းၶူၼ်ႁူဝ်ၼႆၵေႃႈ ပေႃးႁဝ်းတတ်းဢမ်ႇၶႅမ်ႉၼႆ ပိူၼ်ႈမႃးလႄႈ ႁဝ်းႁဵတ်းၶဝ်ႈၽၵ်းၼႆၵေႃႈ ပေႃးႁဝ်းဢမ်ႇၵပ်းသိုပ်ႇပိူၼ်ႈလီလီ ပေႃးႁဝ်း ၶဝ်ႈၽၵ်းႁဝ်းဢမ်ႇဝၢၼ် ဢမ်ႇမူတ်းသႂ်သုတ်းသႂ် ဢမ်ႇမႅၼ်ႈၸွမ်းပၢႆးယူႇလီၼႆ ပိူၼ်ႈၵေႃႈဢမ်ႇၶႂ်ႈမႃးၵိၼ်သိုပ်ႇလၢႆလၢႆပွၵ်ႈၶႃႈ။ ႁဝ်းသွၼ်လိၵ်ႈၼႆၵေႃႈ ပေႃးႁဝ်းသွၼ်ဢမ်ႇၶႅမ်ႉ ႁဝ်းဢမ်ႇၸႅတ်ႈပၼ်လုၵ်ႈႁဵၼ်းႁဝ်းလီလီ ႁဝ်းဢမ်ႇဝႆႉၸႂ်ယႂ်ႇၸႂ်ယၢဝ်းၼႆ ၼၼ်ႉၵေႃႈ ပိူၼ်ႈၵေႃႈဢမ်ႇၶႂ်ႈမႃးႁဵၼ်းတီႈႁဝ်းၶႃႈ။ ပေႃးႁဝ်း ၶၢဝ်ႇမွၵ်ႇၼၼ်ႉ လႆႈၸွမ်းဢၢႆလူမ်း၊ ၶၢဝ်ႇၵူၼ်းၼၼ်ႉၵေႃႈ လႆႈၸွမ်းၵူၼ်းၶိုၼ်းၼၼ်ႉၶႃႈၼေႃႈ။ ႁဝ်းတေလႆႈငိၼ်းၸိူင်ႉၼႆၶႃႈ။ ၶိုၼ်းတေ ပိူၼ်ႈတေႁူႉဝႆႉၶႃႈ လွင်ႈလႄႈႁဝ်းႁဵတ်းၸိူင်ႉၸိူင်ႉၼႆ မၼ်းတေသိုပ်ႇသိုပ်ႇသိုပ်ႇၵၼ်ၶႃႈၼေႃႈ။ ၵူၺ်းၵႃႈ ၽႂ်ၵေႃႈယဝ်ႉၶႃႈ မၼ်းမီးဢၼ်လီဢၼ်လဵဝ်ၶႃႈၼေႃႈ။ ပေႃးၶဝ်ႈၽၵ်းဝၢၼ် ၵႃႈၶၼ်မၼ်းတေယႂ်ႇ ၼၼ်ႉၵေႃႈ မိူၼ်ၸိူင်ႉ ပေႃးသွၼ်လိၵ်ႈၶႅၼ်ႇ မၼ်းသမ်ႉတေၶီႈလႃႇ မၼ်းတေၵႅမ်ႈမိၼ်ၼိုင်ႈ တေၵႂႃႇၸိူင်ႉၼၼ်။ ယဝ်ႉၵေႃႈ ပေႃးဝႃႈ ဢီႈသင်ၶႃႈၵေႃႈ မိူဝ်ႈၸဝ်ႉလၢတ်ႈတေႃႇႁင်းၵေႃႈ ပေႃးႁေႃႈၵႃး ႁေႃႈလႆႈ ၸႂ်လႆႈလီယူႇ ႁေႃႈၵႃးဝႆး ပေႃးၼႆ ဢၼ်တရၢႆးၼႃႇၼေႃႈ။ ပေႃးတတ်းၶူၼ်ႁူဝ် တတ်းၶူၼ်ႁူဝ်ၶႅၼ်ႇဝႆႉ ႁၢမ်ႈလူမ်းလူင်။ မၢင်ဢၼ် မၢင်ဢၼ် မၼ်းၵေႃႈတေမီးတွႆႇၵၼ် ၸိူင်ႉၼၼ်မႃးၼၼ်ႉၶႃႈၼႃႇၼေႃႈ။ ဝႆႉၵႃႈ ႁဝ်းၶႃႈတေလႆႈလဵပ်ႈႁဵၼ်း ၵွင်ႈၵွင်ႈၶွင်ၶွင်ၶႃႈၼႃႇၼေႃႈ။ ဢၼ်ၼႆႉတႄႉ သႂ်ႇၶိတ်ႇသဵၼ်ႈတႂ်ႈဝႆႉၼႆၶႃႈ။ တေလႆႈလဵပ်ႈႁဵၼ်း ၵွင်ႈၵွင်ႈၶွင်ၶွင် မႃးၽႂ်ယဝ်ႉၶႃႈ။ လၢတ်ႈဢဝ်ၸိူင်ႉႁိုဝ်ယဝ်ႉၶႃႈ မၼ်းမီးသုၼ်ႇယုမ်ႇၶႃႈၼႃႇၼေႃႈ။ မႃးယုမ်ႇၶႃႈၼႆ မၼ်းမီးတီႈပွင်ၶႃႈၼေႃႈ။ မႃးယုမ်ႇၶႃႈလႆႈၸိူင်ႉ ၵေႃႈလဵပ်ႈႁဵၼ်းၵၼ်ၵႂႃႇ။ ယဝ်ႉၵေႃႈ မီးလွင်ႈဢၼ်တူဝ်ၸဝ်ႈၵဝ်ႇ တေလဵပ်ႈႁဵၼ်း ၵေႃႈလဵပ်ႈႁဵၼ်းၵႂႃႇၶႃႈ။ မီးလွင်ႈတၢင်းႁႅင်း တေမႃးၽုၺ်ႇႁူၽၢႆႇလဵဝ် ယုမ်ႇၶႃႈၵႂႃႇ ၸိူင်ႉၼၼ်။ ၵမ်းသိုဝ်ႈ ဢၼ်ၼႆႉ မီးလွင်ႈတၢင်းဢႃႈ။ ပေႃးပဵၼ်ၸိူင်ႉၼၼ် ၼၼ်ႉလႆႈၶႃႈ။ ၼၼ်ႉၶဝ်ဝႃႈ ၵူၼ်းႁူမဝ်ဝႆႉၵၼ်ၼေႃႈ။ ၵွပ်ႈၸိူင်ႉၼႆ တီႈၼႆႈ တေလႆႈလဵပ်ႈႁဵၼ်းဢဝ် ႁင်းၽႂ်မၼ်း ႁႂ်ႈပေႃးႁူႉလူင်ႉလႅၼ်ႇၵႂႃႇ ႁင်းၽႂ်မၼ်းၶႃႈ။ ဢဝ်မႃးထႅင်ႈၵမ်းၶႃႈၼႃႇၼေႃႈ။ တူၺ်းထႅင်ႈၵမ်း မၼ်းတေယၢဝ်းဢႃႈၶႃႈၼႃႇၼေႃႈ။ ႁဝ်းတေလႆႈၶေႉၶဵင်ႇၵၼ်တင်း ၵူႈၶေႉၶဵင်ႇႁဝ်းၼၼ်ႉၶႃႈၼႃႇၼေႃႈ။ ႁဵတ်းၵၢၼ်ဢီႈသင်ၵေႃႈ မီးၵူႈၶေႉၶဵင်ႇၶႃႈ။ တေႃႈၼင်ႇ MPT ဝႃႈၼႆၵေႃႈ မီးတႄႇလီႇၼေႃးၶဝ်ဝႃႈ ဢေႃႇရီႇတူးၶဝ်ဝႃႈ မၢႆထဵဝ်ၶဝ် ၸိူဝ်းၼႆႉ မႃးၶေႉၶဵင်ႇၶႃႈၼေႃႈ။ ယဝ်ႉၵေႃႈ တေႃႈၼင်ႇပိူၼ်ႈဢဝ် ဢီႈသင်ၵေႃႈ ဢဝ်ၶိုၼ်ႈၼွၵ်ႈလူၵ်ႈဢႃႈ ၶိုၼ်ႈၼွၵ်ႈလူၵ်ႈၶႃႈ။ ဢၼ်ၶိုၼ်ႈၼွၵ်ႈလူၵ်ႈ ဢၼ်ဢီႇလွၼ်ႇမၵ်ႉၶဝ်ဢႃႈ ၸႅတ်ႉပေႇသူဝ်ႇၶဝ် ၶဝ်တင်းမီးၶူႈၶဵင်ႇဢႃႈ မီးၵေႃႉၶဵင်ႇဢႃႈၼႃႇ တႃႇတေဢဝ်ၸေႃႇတူႉလူင် ယိုဝ်းၶိုၼ်ႈၼွၵ်ႈလူၵ်ႈဢႃႈၼႃႇ။ တင်းမီးၵေႃႉၶဵင်ႇဢႃႈၸဝ်ႈ။ ပေႃးႁဵတ်းၵၢၼ်လဵၵ်ႉလဵၵ်ႉၼွႆႉၼွႆႉၸိူင်ႉၼႆၼႆႉ မၼ်းမီးတႄႉ ပဵၼ်ၼႆၶႃႈ။ မၼ်းမီးလီလီၶႃႈ။ ၵွပ်ႈၼႆ တိုၼ်းမီးၵေႃႉၶေႉၶဵင်ႇၶႃႈၼႃႇၼေႃႈ။ ၵဝ်ၶႃႈၼႃႇၼေႃႈ ဢဝ်တင်း 10 ၶေႃႈ 10 ၶႃႈၼႃႇၼေႃႈ ႁိုဝ်ၼႃႇ lifestyle changing ၼႆႉ ပွင်ႇဝႃႈ ၸၢတ်ႈပၢၼ်ႁဝ်းၵေႃႈတေလႅၵ်ႈလၢႆႈၵႂႃႇၶႃႈ။ ၸၢတ်ႈပၢၼ်ႁဝ်းတေလႅၵ်ႈလၢႆႈၵႂႃႇၶႃႈ။ မိူၼ်တင်းႁဝ်းယၢမ်ႈၵႂႃႇ ႁဝ်းယၢမ်ႈယူႇၸိူဝ်း ႁဝ်းယၢမ်ႈလုၵ်ႉၶၢဝ်းလႂ် ႁဝ်းယၢမ်ႈၵိၼ်ဢီႈသင်ဢီႈသင်ၸိူဝ်းၼႆႉၵေႃႈ ႁဝ်းၸမ်ပဵၼ်တေၵႃႈလႆႈလႅၵ်ႈလၢႆႈၵႂႃႇ ၸွမ်းသၢႆငၢႆငဝ်းလၢႆးၵၢၼ်ငၢၼ်းႁဝ်းဢၼ်ၼၼ်ႉၶႃႈ။ ႁဝ်းယၢမ်ႈၵႂႃႇဢႅဝ်ႇၸွမ်းၽႂ်ၸိူဝ်းၼႆႉၵေႃႈ ႁဝ်းတေဢမ်ႇယၢမ်ႈဢႅဝ်ႇၶႃႈ။ ၵူႈပွၵ်ႈၼၼ်ႉ ႁဝ်းယၢမ်ႈတေ ပေႃးဝၼ်းသုၵ်းဝၼ်းသဝ် ႁဝ်းၺႃးၵၼ်ၼႆ ၵိၼ်ပျေႃႇ ဝၼ်းသဝ်မႃးၼွၼ်းတင်းဝၼ်း ဝၼ်းသုၵ်းၵၢင်ၶမ်ႈၵိၼ်ပျေႃႇ ဝၼ်းသဝ်ၼွၼ်းတင်းဝၼ်းၼႆႉ တေမီးၼႆၶႃႈၼေႃႈ။ ပေႃးဝႃႈႁဵတ်းၵၢၼ်တူဝ်ၵဝ်ႇမႃး ၼၼ်ႉမီးဢႃႈ မူႇဝႃႈတေၵိၼ်ၸွမ်းၽႂ်ယဝ်ႉၵေႃႈ ၸိူဝ်းၼၼ်ႉၵေႃႈ မၼ်းတေယွမ်းလူင်းၵႂႃႇၶႃႈ။ ၸၢတ်ႈပၢၼ်ႁဝ်း မၼ်းတေပိၼ်ႇၵႂႃႇၶႃႈ။ မိူၼ်တင်းယၢမ်ႈ တဵဝ်းထူင်ၶူဝ်းၶဝ်ႈၵႂႃႇ သျွပ်ႉပိင်း ၶႂ်ႈသိုဝ်ႉသင်ၵေႃႈသိုဝ်ႉ ပေႃးငိုၼ်းလိူၼ်သဵင်ႈမႃးၼႆ လိူၼ်သဵင်ႈမႃးၼႆ ငိုၼ်းတေလႆႈမႃး ပေႃးႁဝ်းႁဵတ်းၵၢၼ်သုၼ်ႇတူဝ်မႃး ဢၼ်ၸိူဝ်းၼၼ်ႉလႆႈဢဝ်ၶႃႈ လႆႈၸႅၵ်ႇႁႅင်းႁႅင်းၶႃႈၼေႃႈ။ ၵွပ်ႈၼႆ တီႈၼႆႈၼႃႇ ပေႃးဝႃႈတေႁဵတ်းၵၢၼ်သုၼ်ႇတူဝ်မႃးၼႆၸိုင် 10 ၶေႃႈၼႆႉ တိုၼ်းတၵ်းတေလႆႈၺႃးၶႃႈၼႃႇ။ လၢတ်ႈၵႅပ်ႈၵႅပ်ႈၶိုၼ်းဝႃႈ ၼိုင်ႈ ငိုၼ်းလိူၼ်ဢၼ်လႆႈယူႇၼၼ်ႉၵေႃႈ တေဢမ်ႇလႆႈယဝ်ႉ။ သွင် ၶၢဝ်းယၢမ်းႁဝ်းၼၼ်ႉၵေႃႈ တေဢမ်ႇမီးယဝ်ႉ။ ပေႃးဝႃႈႁဝ်းႁဵတ်းၵၢၼ်မႃးတႄႉၵေႃႈ တေလႆႈႁဵတ်း 24 ၸူဝ်ႈမူင်းဢႃႈ၊ ဢမ်ႇလႆႈႁဵတ်းမိူၼ်ပိူၼ်ႈ ဝၼ်းတိတ်ႉ ဝၼ်းသဝ် ဝၼ်းၸၼ် ဝၼ်းဢင်းၵၢၼ်း ၸိူင်ႉၼႆၵေႃႈယဝ်ႉၶႃႈၼေႃႈ။ 24 ၸူဝ်ႈမူင်း။ သၢမ် လွင်ႈဢၼ်ပၼ်ႁႃဢၼ်ႁဝ်းဢမ်ႇႁူႉဢမ်ႇႁၼ်ၸိူဝ်းၼၼ်ႉ တေပေႃႇမႃးတင်းၼမ်ၶႃႈ။ သီႇ ႁဝ်းတိုၼ်းတေလႆႈသၢင်ႈထိမ်းႁဝ်း ၵုမ်ႇပၼီႇႁဝ်းၼၼ်ႉ ႁႂ်ႈမၼ်းၶႅင်ႁႅင်းလႄႈ ၶႅမ်ႉလႅပ်ႈမႃးၶႃႈ၊ ႁႂ်ႈမၼ်းၶိုတ်းတၼ်းမိူၼ်ၸိူင်ႉပိူၼ်ႈၶႃႈ။ တေလႆႈသၢင်ႈထိမ်းႁဝ်း ၵူၼ်းႁဝ်း ၵူႈၸိူဝ်ႉၵူႈပိူင်ၶႃႈ။ ႁႃႈ လွင်ႈတူၺ်းႁၼ်ၵၢၼ်ၵႆ ဝီႇသျိၼ်းၶႃႈၼေႃႈ။ ၵုမ်ႇပၼီႇႁဝ်းတေၵႂႃႇၸိူင်ႉႁိုဝ် ၵၢၼ်ငၢၼ်းႁဝ်းတေၵႂႃႇၸိူင်ႉႁိုဝ်ၼၼ်ႉ တေလႆႈတူၺ်းၶႃႈ။ ႁူၵ်း မိူၼ်တင်းဝႃႈ ဢမ်ႇမီးၽႂ်ၶႃႈ၊ ဢမ်ႇမီးၽႂ်ယူႇႁိမ်းႁဝ်း ႁဝ်းတေလႆႈပဵၼ်ၵူၼ်းၵေႃႉလဵဝ်ၶႃႈ။ တႅၼ်းတီႈဢၼ်မိူၼ်တင်းႁဝ်း ႁဝ်းမီးၵေႃႉႁဵတ်းၵေႃႉသၢင်ႈၼမ်ၼမ် ႁဝ်းဢမ်ႇပေႃးလူဝ်ႇမႆႈၸႂ်ႁၢင်ႈၵႃႈႁိုဝ်။ ၵမ်းၼႆႉသမ်ႉ ႁဝ်းတေလႆႈပဵၼ်ၵူၼ်းၵေႃႉဢၼ်ၸႂ်ႉၶၢဝ်းယၢမ်းၵေႃႉလဵဝ်ႁေလႄႈ ဝူၼ်ႉၵၢၼ်ဝူၼ်ႉငၢၼ်းႁဝ်းၼမ်လိူဝ်သေၵဝ်ႇၶႃႈ။ ယဝ်ႉၵမ်းၼႆႉ ၸဵတ်းမႃးတႄႉၵေႃႈ ၽၢႆႇပၵ်းပိူင်လႄႈ ၽၢႆႇမၢႆမီႈ ၽၢႆႇၶွၼ်ႇၸိူဝ်းၼႆႉ ၼႆႉတိုၼ်းတေလႆႈမီးၶႃႈ။ ၵုမ်ႇပၼီႇလႄႈ ၵုမ်ႇပၼီႇၼိုင်ႈ ပေႃးဝႃႈဢမ်ႇမီးဢၼ်ၸိူဝ်းၼႆႉၼႆ ဝၼ်းၼိုင်ႈမႃးတေလႆႈၶိုၼ်ႈၽႅဝ်လုမ်းၶႃႈၼႃႇၼေႃႈ။ ႁဝ်းလႆႈႁဵတ်းၵၢၼ်ၼွႆႉၼႆ ငိုၼ်းႁဝ်းၼွႆႉၼၼ်ႉတႄႉၵေႃႈ မၼ်းပႆႇထိုင်သင်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ထႅင်ႈဢၼ်မႃးၼႆႉပဵၼ် ႁဝ်းတိုၼ်းတေလႆႈႁဵတ်းၵၢၼ်တႅၼ်းတၢင်ၵူႈတီႈတီႈၶႃႈ။ ၵမ်းၵႂႃႇပဵၼ်ၵူၼ်းပႂ်ႉယၢမ်းၵေႃႈလူဝ်ႇလူဝ်ႇ၊ ၵမ်းပဵၼ်ၵူၼ်းႁပ်ႉၶႅၵ်ႇလူဝ်ႇလူဝ်ႇ၊ ၵမ်းပဵၼ်ၵူၼ်းလၢင်ႉဝၢၼ်ႇလူဝ်ႇလူဝ်ႇၼႆ တေလႆႈႁဵတ်းၵူႈမဵဝ်းၶႃႈ။ ပေႃးႁဝ်းတေၸႃႉတင်ႈၵၢၼ်ၼႆ ၵဝ်ႈမႃးၵေႃႈ ပွင်ႇဝႃႈ တၵ်းတေလႆႈႁပ်ႉၶေႉၶဵင်ႇၵၼ်တင်းၵူႈၶေႉၶဵင်ႇႁဝ်းၶႃႈ။ 10 မႃးတႄႉၵေႃႈ ၸၢတ်ႈပၢၼ်ႁဝ်းမၼ်းတိုၼ်းတေပိၼ်ႇၵႂႃႇၶႃႈ။ တႅၼ်းတီႈဢၼ်ႁဝ်းယၢမ်ႈယူႇပျေႃႇပဵၼ်ၵိၼ်ပျေႃႇ ႁဝ်းယၢမ်ႈၵႂႃႇတီႈလႂ် ယၢမ်ႈၵိၼ်တီႈလႂ် ၸိူင်ႉၼၼ်ၵေႃႈ ႁဝ်းတေလၢႆႈပႅတ်ႈမူတ်းဢႃႈၶႃႈ။ ႁဝ်းတေၵႂႃႇမိူၼ်ၵဝ်ႇဢမ်ႇလႆႈၶႃႈ။ သတၢႆႇႁဝ်းတေဢမ်ႇမိူၼ်ၵဝ်ႇၶႃႈ။ ၵူႈပွၵ်ႈၼႆႉ ပေႃးၵၢင်ၶမ်ႈမႃးၼႆၵေႃႈ တေၼုင်ႈသိူဝ်ႈၶူဝ်း ၸိုဝ်ႈၸိုဝ်ႈၸႂ်ႈၸႂ်ႈ ၵႂႃႇဢႅဝ်ႇၵိၼ်ဢၼ်ၼၼ်ႉၼႆႉဢိတ်းၼိုင်ႈၼႆ ၼၼ်ႉၵေႃႈ ထူပ်းၵေႃႉႁၵ်ႉၼႆ။ ပေႃးႁဵတ်းၵၢၼ်သုၼ်ႇတူဝ်မႃးၼႆ ၵေႃႉႁၵ်ႉၵေႃႈ တေဢမ်ႇမီးၶၢဝ်းယၢမ်းထူပ်း ဢၼ်ၼႆႉဢၼ်ၼၼ်ႉ တေပေႃႇပဵၼ်ၸိူင်ႉၼၼ်မႃးၶႃႈၼေႃႈ။ ဢေႃႈ ၵမ်းၼႆႉ ၵၢၼ်ငၢၼ်းႁဝ်းၶႃႈ ပေႃးႁဝ်းဢၼ်ၶႃႈလၢတ်ႈမႃး လွင်ႈ 10 လွင်ႈ ဢၼ်တိုၼ်းတေလႆႈထူပ်း ဢၼ်တိုၼ်းတေလႆႈႁပ်ႉမိုဝ်းၸွမ်းၼႆတႄႉ တေၸၢင်ႈၺႃးၶႃႈၼႃႇၼေႃႈ။ ပိူၼ်ႈတႅမ်ႈမႃးဝႆႉလႄႈ ၶႃႈၵေႃႈၵႂႃႇလူမႃးဝႃႈၼႆၵေႃႈၶႃႈ။ လႄႈၵေႃႈ ဢမ်ႇၸႂ်ႈဝႃႈ ယႃႇပေဢွၵ်ႇၵၢၼ်ဢၼ်ၼၼ်ႉၼႆၵေႃႈဢမ်ႇဝႃႈၶႃႈ၊ ဢွၵ်ႇလႄႈၼႆၵေႃႈ ၶႃႈဢမ်ႇဝႃႈၶႃႈၼေႃႈ။ ႁဝ်းႁဵတ်းဢီႈသင် ႁဝ်းၵတ်ႉၶႅၼ်ႇဢီႈသင် ႁဝ်းသမ်ႉမေႃဢီႈသင် ဢၼ်ၼၼ်ႉ ၼႂ်းတၢင်းၸၢတ်ႈတၢင်းပၢၼ်ႁဝ်းၼႆႉ ႁဝ်းတေသိုပ်ႇယူႇဢႃႈ ၸိုဝ်ႈသိုပ်ႇႁဵတ်းဢီႈသင်ၼႆၼႃႇ ဢၼ်ၼၼ်ႉ ႁဝ်းႁူႉလိူဝ်ပိူၼ်ႈၶႃႈ။ ဢမ်ႇမီးၽႂ်ႁူႉလိူဝ်သေႁဝ်းၶႃႈ။ ၵွပ်ႈၼၼ် ၼႆႉတႄႉၵေႃႈ ၶတ်းၸႂ်ၵၼ် ဝူၼ်ႉၵၼ်ၵႂႃႇထႅင်ႈဢိတ်းၶႃႈၼေႃႈ။ ယွၼ်းဢၢၼ်ႇတူၺ်းၶွမ်ႇမႅၼ်ႉ ၵူႈၵေႃႉ ၵူႈၵေႃႉၶႃႈၼႃႇၼေႃႈ။ တႅမ်ႈမႃးၶႃႈ ၵမ်းၼႆႉၼႆႉ ၶႃႈတေယွၼ်းဢၢၼ်ႇတူၺ်းၶွမ်ႇမႅၼ်ႉၶႃႈ။ ၼႆႉမၼ်းဝႃႈ เจ็บจนไม่เข้าใจ ၶႃႈၼေႃႈ။ ၼႆႉၵေႃႈ မႃးတႅမ်ႈပၼ်ၶွမ်ႇမႅၼ်ႉ ၵူႈဝၼ်း ၵူႈဝၼ်းၶႃႈ။ ဢေႃႈ ၵူႈပွၵ်ႈဢႃႈ ပေႃးဝႃႈၶႃႈထၢႆႇထွတ်ႈသူတ်း ၵူၼ်းႁဝ်းဢႃႈ ႁဵတ်းပၼ်ပိူၼ်ႈ ႁဵတ်းၵၢၼ်ၸွမ်းပေႃႈလဵင်ႉမႄႈလဵင်ႉ ပႂ်ႉႁပ်ႉငိုၼ်းလိူၼ်ယူႇသေတႃႉ ၵူၺ်းၵႃႈ ၵမ်းလိုၼ်းသုတ်းတႄႉ သင်ဢမ်ႇမီးၼႃႈၵၢၼ်ပဵၼ်ၶွင်တူဝ်ၸဝ်ႈၵဝ်ႇၸိုင် မၼ်းဢမ်ႇပႆႇပဵၼ်ၵၢၼ်ဢၼ်မၼ်ႈၵိုမ်းဢႃႈ။ ႁဵတ်းၵၢၼ်ၸွမ်းပိူၼ်ႈၼၼ်ႉ ထိုင်လိူၼ်လႆႈႁပ်ႉငိုၼ်းလိူၼ်ယူႇသေတႃႉ ၵူၺ်းၵႃႈ ပေႃးဢမ်ႇတင်ႈၸႂ်တႄႉတႄႉဝႃႈဝႃႈသေ ၵဵပ်းငိုၼ်းၼႆ ဢမ်ႇသူႈၵဵပ်းလႆႈၶႃႈဝႃႈ။ ယူႇၵႂႃႇၵိၼ်ၵႂႃႇ ၵႃႈဝႃႈၵႃႈပဵၼ် လၢႆးၸႂ်ႉၸၢႆႇ ၵူႈၸိူဝ်ႉၵူႈလွင်ႈ တေႃႇလိူၼ်ၼႆႉ ပေႃးၶႂ်ႈတူၵ်းၶိုင်ႈၶွင်ငိုၼ်းလိူၼ်ယဝ်ႉဝႃႈ လၢႆးၸႂ်ႉၸၢႆႇတၢင်ႇလွင်ႈ သမ်ႉမီးမႃးထႅင်ႈ။ ႁဵတ်းၵၢၼ်ၸွမ်းပိူၼ်ႈၼႆႉ တေႃႇ 1 ဝၼ်း ႁဵတ်းၵၢၼ်ၼမ်တၢၼ်ႇလႂ်ၵေႃႈ လႆႈလၢႆးဝၼ်းၵႃႈၵဝ်ႇၵူၺ်းဝႃႈ၊ ႁဵတ်းဢေႇၵေႃႈ လႆႈပဵင်းၵၼ်ၵူၺ်းဝႃႈ။ သင်ၸိူဝ်ႉပဵၼ်ၵၢၼ်တူဝ်ၵဝ်ႇ တင်ႈၶိုၼ်ႈမႃးႁင်းၵူၺ်း သင်မီးၼမ်ႉၵတ်ႉၼႂ်းၼႃႈၵၢၼ်တူဝ်ၵဝ်ႇ တင်ႈၶိုၼ်ႈမႃးႁင်းၵူၺ်း သင်မီးၼမ်ႉၵတ်ႉၼႂ်းၼႃႈၵၢၼ်ၼၼ်ႉလီလီသေ ၶတ်းသၢင်ႈႁႂ်ႈမီး ႁႂ်ႈလႆႈၼမ်ႉတွၼ်းၼမ်တီႈသုတ်း ၸိုင်တေပဵၼ်ၼႃႈၵၢၼ်ဢၼ်မၼ်ႈၵိုမ်းတႃႇၸဝ်ႈၵဝ်ႇယဝ်ႉၼေႃႈ။ ဢၼ်ၼႆႉတႄႉၵေႃႈ မၼ်းဝႃႈ ဢၢႆႇတီႇယႃႇ မၼ်းဝႃႈ ႁဵတ်းၵၢၼ်ပိူၼ်ႈၼႆႉ ႁဵတ်းၼမ်ၵေႃႈလႆႈၼမ် ႁဵတ်းၼမ်ၵေႃႈလႆႈၵႃႈၼၼ်ႉ ႁဵတ်းဢေႇၵေႃႈလႆႈၵႃႈၼၼ်ႉ ၼႆၶႃႈၼႃႇၼေႃႈ။ လႄႈ ၵႃႈၸႂ်ႉၸၢႆႇမၼ်းၵေႃႈ သမ်ႉလႆႈၸႂ်ႉၸၢႆႇ သမ်ႉပေႃးၸမ်သဵင်ႈၸမ်သဵင်ႈယဝ်ႉ ထိုင်လိူၼ်မႃး ၼႆၶႃႈၼႃႇၼေႃႈ။ ၵွပ်ႈၼႆ ပေႃးပဵၼ်လႆႈတႄႉ ႁဵတ်းၵၢၼ်သုၼ်ႇတူဝ်ၸဝ်ႈၵဝ်ႇၼႆႉ ၵမ်ႈၼမ်ၼမ်တႄႉၵေႃႈ မၼ်းပႆႇပႃးပဵၼ်ၼႃႇၼေႃႈ လူၺ်ႈသၢႆငၢႆငဝ်းလၢႆး ဢၼ်လႂ်ဢၼ်ၼိုင်ႈသေ ပေႃးဝႃႈပဵၼ်လႆႈတႄႉ ယိင်ႈၶႅၼ်းႁႃတီႈဝႃႈ မၼ်းမီးၶႃႈၼႃႇၼေႃႈ။ ပေႃးမၼ်းပႆႇပဵၼ်ၼၼ်ႉၵေႃႈ သိုပ်ႇၶတ်းၸႂ်ထႅင်ႈၶႃႈၼႃႇၼေႃႈ။ ၼႆႉပၼ်ႁႅင်းၵူႈၵေႃႉ လွင်ႈဝႃႈ မိူဝ်ႈတႄႉသမ်ႉဝႃႈ ငိုၼ်းႁဝ်းပဵၼ်ၵေႃႈ ပေႃးတၢင်းႁူႉတၢင်းႁၼ်ႁဝ်း ဢမ်ႇပႆႇပဵၼ် လႄႈ လွင်ႈယိူၼ်ႉၵၼ်ႈ လွင်ႈႁူႉလွင်ႈၶႅၼ်ႇႁဝ်းၼၼ်ႉ ပႆႇပဵၼ်ၼႆၵေႃႈ တင်းပႆႇလႆႈလူးၵွၼ်ႇၶႃႈၼႃႇၼေႃႈ။ ဢၼ်ၼႆႉ လၢတ်ႈလွင်ႈၵၢၼ်ငၢၼ်းၶႃႈၼေႃႈ။ ပေႃးၼႆ တႅမ်ႈမႃးၶႃႈ လွင်ႈၵၢၼ်ငၢၼ်း ဢၼ်သူၸဝ်ႈမီးလွင်ႈတူဝ်ထူပ်း တႂ်ႈတႂ်ႈၼိူဝ်ၼိူဝ်ၸိူဝ်းၼႆႉ တႅမ်ႈမႃးၸႅၵ်ႇၽႄပၼ်ႁဝ်းၶႃႈတူၺ်းၶႃႈလူး။ ႁဝ်းၶႃႈၵေႃႈ ၶႂ်ႈႁူႉၶႂ်ႈငိၼ်းၶႃႈၼႃႇၼေႃႈ။ ႁဝ်းၶႃႈ ၶႂ်ႈႁူႉၶႂ်ႈငိၼ်းၶႃႈ။ ပေႃးတႅမ်ႈသေႃႇၸီႇၼႆႉ ၶႃႈတေႁၼ်တီႈၼႂ်းၾူၼ်းၶႃႈၼႆႉ။ ပေႃးတႅမ်ႈၼႂ်းၼၼ်ႉၵေႃႈ ႁဝ်းၶႃႈတေလူၼႂ်းၼႆႉၶႃႈၼေႃႈ။ ၼၢင်းၵဵင်ၶမ်းၼႆႉ ၶွပ်ႈၸႂ်တႄႉတႄႉၶႃႈ။ သဝ်းၵုတ်ႉဝႃႈၼေႃႈ။ မႂ်ႇသုင်ဢေႃႈၶႃႈၸၢႆးဝႃႈၼေႃႈ မႄႈဢႅတ်ႉၼႆႉၼေႃႈ မႄႈဢႅတ်ႉသမ်ႉဝႃႈၸိူင်ႉၼၼ်မႃးၶႃႈၼေႃႈ။ ပေႃးၽႂ်မႃးလႆႈႁႆႇတိင်ႇၵေႃႈၶႃႈတႄႉ ပေႃးၸိူင်ႉၼႆတႄႉ မႃးႁႆႇတိင်ႇၼႆႉ ၵူႈၶိုၼ်းၼႆႉ ဢမ်ႇၸႂ်ႈလၢႆးဝႃႈၼေႃႈ။ ၸၢႆးယီႈမိူင်းလႃးဝႃႈမႃး ၶႅမ်ႉတႄႉၶႃႈၶူးၼေႃႈၼေႃႈ။ သၢႆတေဢွၵ်ႇတၢင်း ၼၢင်းယႃႇၸႂ်တိတ်း ၸွမ်းၸၢႆးၼႃႈ တီႈလႆႈတိုၵ်းပႄႉ သိုၵ်းၸၢၼ်ႈဢၼ်ၶွၵ်ႈမိူင်း မႃးတဵၵ်းတဵင် ၸိူဝ်ႉၶိူဝ်းႁဝ်း ၸၢႆးတေဢွၵ်ႇတၢင်း ၼၢင်းယႃႇပေတူၵ်းယွႆႈၼမ်ႉတႃ ၸႂ်လဵၵ်ႉၶေႃးၶူမ်း ယွၼ်းသူးပၼ်ႁႂ်ႈငႃး သိုၵ်းၸၢႆးၶဝ် တိုၵ်းသိုၵ်းပေႉၼႃႇ။ တေတၢႆႁိုဝ် တေလိပ်းႁိုဝ် ၽႂ်ဢမ်ႇႁူႉလႆႈ။ တၢႆပဵၼ်တၢႆ လိပ်းပဵၼ်လိပ်း တၢႆပီႈတေလီ တင်းပွင်သေ တိုၵ်းတိုၵ်းပႄႉ သိုၵ်းၸၢၼ်ႈဢၼ်ၶွၵ်ႈမိူင်း မႃးတဵၵ်းတဵင် ၸိူဝ်ႉၶိူဝ်းႁဝ်း ဝၢႆးသေဢွၵ်ႇတၢင်း ငိၼ်းၶၢဝ်ႇဝႃႈ ၸၢႆးလႆႈတူၵ်းသုမ်းသိူဝ် ပေႉႁႆႈၼၢင်းဢိူၺ်း ၸၢႆးလႆႈတၢႆၵွပ်ႈမိူင်း တင်းၸိူဝ်ႉၶိူဝ်းလူင် ၸူမ်းၸွမ်းၸၢႆးၼႃႈ။ တေတၢႆႁိုဝ် တေလိပ်းႁိုဝ် ၽႂ်ဢမ်ႇႁူႉလႆႈ။ တၢႆပဵၼ်တၢႆ လိပ်းပဵၼ်လိပ်း ၸၢႆးပီႈပေႇယိပ်း လဝ်ႈၵွင်ႈသေ တိုၵ်းတိုၵ်းပႅတ်ႈ သိုၵ်းၸၢၼ်ႈဢၼ်ၶွၵ်ႈမိူင်း မႃးယႃႉၵဝ်တဝ်ႈ ၼႂ်းမိူင်းႁဝ်း။ ဝၢႆးမိူဝ်ႈဢွၵ်ႇတၢင်း ငိၼ်းၶၢဝ်ႇဝႃႈ ၸၢႆးလႆႈတူၵ်းသုမ်းသိူဝ် ပေႉႁႆႈၼၢင်းဢိူၺ်း ၸၢႆးလႆႈတၢႆၵွပ်ႈမိူင်း တင်းၸိူဝ်ႉၶိူဝ်းလူင် ၸူမ်းၸွမ်းၸၢႆးၼႃႈ။ ဢဝ် မိူဝ်ႈၼႆႉတႄႉ ဢမ်ႇမီးၽႂ်ဝႃႈ ၸိူဝ်းၽွင်ႈတိုၵ်ႉမႃးမႂ်ႇသုင်ၵၢင်ၶမ်ႈၵၼ်ၼေႃႈ။ ဢူဝ်ႇၶေႇၶႃႈ ပေႃးၼႆ ၶႃႈတေယွၼ်းၶၢႆႉၵႂႃႇတီႈၼႂ်းလွင်ႈၵၢၼ်လွင်ႈငၢၼ်းတႄႉ ႁဝ်းဝႃႈ ႁဝ်းလႆႈႁဵတ်းၵၢၼ်ပၼ်ပိူၼ်ႈၼႆၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းမၼ်းသေလႄႈ ႁဝ်းလႆႈမႃးႁဵတ်းဢဝ်ၶႃႈၼၼ်ႉၼေႃႈ။ ၵွပ်ႈၼႆ ႁဵတ်းႁႂ်ႈလီတီႈသုတ်း။ ပေႃးဝႃႈဝၼ်းၼိုင်ႈမႃး မၼ်းၵေႃႈတေမီးၼမ်ႉတွၼ်းၽွၼ်းလီလႄႈ မၼ်းတေမႃးၸွႆႈထႅမ်ၶိုၼ်း မိူဝ်ႈႁဝ်းၵႂႃႇတင်ႈတူဝ်ႁင်းၵူၺ်းၼၼ်ႉ တင်းၼမ်ၶႃႈၼၼ်ႉၼေႃႈ။ ၶၢဝ်းႁဝ်းတေသဵင်ႈၶၢဝ်းယၢမ်းတီႈၼႆႈၵႂႃႇၼမ်ဢိတ်းၼိုင်ႈ ၵေႃႈၸၢင်ႈပဵၼ်လႆႈၶႃႈ။ ၸိူင်ႉၼႆလႄႈ တၢင်ႇပွၵ်ႈမႃးၵႂႃႇၶိုၼ်း လၢတ်ႈထႅင်ႈလွင်ႈၼႃႈၵၢၼ်တႃငၢၼ်းထႅင်ႈဢိတ်းၶႃႈၼႃႇၼေႃႈ။ ၶႃႈၵေႃႈသုၵ်ႉသၵ်ႉၸွမ်းၼႃႈၵၢၼ်တႃငၢၼ်းတင်းဝၼ်းၼႆလႄႈ ၵေႃႈဢမ်ႇၸႂ်ႈၶႃႈၼႃႇၼေႃႈ။ ပေႃးၼႆ ပေႃးမႃးလၢတ်ႈတႄႉ ဢၼ်ပေႃးၶႅမ်ႉလႅပ်ႈၼၼ်ႉၼႆၵေႃႈ ၵူဝ်ၶႂၢင်းပၼ်ဢိတ်းၶႃႈၼေႃႈ။ ဢၼ်ပေႃးၸိုဝ်ႈၸႂ်ႈ ဢၼ်ပေႃးၶႅမ်ႉလႅပ်ႈၼၼ်ႉ ဢၼ်ပေႃးပၼ်ၼမ်ႉတွၼ်းၽွၼ်းလီ ယဝ်ႉယဝ်ႉယွၵ်ႇယွၵ်ႇၵၼ်ၶႃႈၼေႃႈ။ ၵွၼ်ႇၼႃႈၵၢၼ်တေယဝ်ႉၼႆႉ ၶႃႈယွၼ်းၽၢၵ်ႇတွၼ်ႈဢၼ်ၼိုင်ႈ။ ၸွင်ႇႁူႉၸၵ်းလၢၼ်ႉတၢင်းၵိၼ်ၾရီးၼႆႉၶႃႈ။ ၼႂ်းတႃႈၵုင်ႈၼႆႉ ၾရီးၼႆႉ မၼ်းၵေႃႈၸိုဝ်ႈသဵင်ယႂ်ႇဝႆႉၶႃႈၼႃႇၼေႃႈ။ လၢၼ်ႉတၢင်းၵိၼ်ၾရီးၼႆႉ ၶႃႈလႆႈလူတူၺ်းလွင်ႈမၼ်းၶႃႈ။ လူတူၺ်းလွင်ႈမၼ်းၼႆႉ မၼ်းတမ်းဝၢင်းဝႆႉၵူႈမဵဝ်းမဵဝ်းၶႃႈ။ ၽၢႆႇပၢႆးတူၺ်းထိုင် လုၵ်ႈၼွင်ႉပွင်ပၢႆမၼ်းၼႆႉ ၽၢႆႇဢရသႃႇတၢင်းၵိၼ်ၼႆႉ တူဝ်မၼ်းၵေႃႈၶဝ်ႈႁုင်ၶႃႈ။ ၽၢႆႇၼမ်ႉမုၵ်ႈၼမ်ႉမၼ်း တႃႇတေဢမ်ႇတိူဝ်ႉပၢႆးယူႇလီ ပီႈၼွင်ႉၵူၼ်းၵိၼ်ၼႆႉ ၼၼ်ႉၵေႃႈ တူဝ်ၶဝ်ၵေႃႈသိုဝ်ႉၸႅတ်ႈတူၺ်းၶႃႈ။ ၵူႈၸိူဝ်ႉၵူႈပိူင်ၼၼ်ႉၼႆႉ မၼ်းၸႅတ်ႈတူၺ်းၶႃႈ။ မိူၼ်မိူဝ်ႈလဵဝ်ၼႆႉ မၼ်းပိုတ်ႇသႃၶႃမၼ်း ၵိင်ႇၽႄမၼ်းၼႆႉၼေႃႈ ပိုတ်ႇၵႂႃႇၸွမ်းတၢင်းၵႃး ဢၼ်ပိူၼ်ႈဢွၵ်ႇၶၢဝ်းတၢင်းၼႆႉၵေႃႈ မၼ်းၽုၺ်ႇဝႆႉၶႃႈ။ ယဝ်ႉၵေႃႈ တီႈၵုင်းထဵပ်ႈၵေႃႈ မၼ်းၵႂႃႇၶႃႈၼေႃႈ ၾရီးၼႆႉၶႃႈ တီႈၵုင်းထဵပ်ႈၵေႃႈ မၼ်းမီးဝႆႉၶႃႈ မိူဝ်ႈလဵဝ်ၼေႃႈ။ ပေႃးၼႆ ၽႂ်ႁူႉၸၵ်းလၢၼ်ႉတၢင်းၵိၼ်ၾရီးၼၼ်ႉ ၽႂ်ယၢမ်ႈၶဝ်ႈၵိၼ်ၵေႃႈလီၼႆၼႆႉ ၼႄယုၵ်ႉၼႄၼိဝ်ႉမိုဝ်းမႃးတူၺ်း တဵၵ်းလၢႆႉမႃးၵေႃႈလႆႈၶႃႈၼေႃႈ။ ၶႃႈတေႁၼ်ၼၼ်ႉၶႃႈၼႃႇ။ ဝႃႈလႃႈဝႃႈ မီးၽႂ်ၵေႃႈၶႃႈ ပေႃးဢမ်ႇမီးၼႆၵေႃႈ ၶိုၼ်းတႅမ်ႈၵႂႃႇႁႃတူၺ်းဝႃႈ ၾရီးရႅတ်ႉသတွၼ်ႉ ၼႆၵေႃႈလႆႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၵွပ်ႈၼႆ မိူဝ်ႈမၼ်းၵေႃႇသၢင်ႈၼၼ်ႉၼႆၵေႃႈ မၼ်းၵေႃႈပဵၼ်ၵူၼ်းထမ်ႇမတႃႇ ယူဝ်းယူဝ်း မိူၼ်ၸိူင်ႉႁဝ်းၼႆႉ မၼ်းၵေႃႈၵေႃႇသၢင်ႈဢႃႈ ၵေႃႈၶႃႈ။ မိူဝ်ႈလဵဝ်တႄႉၵေႃႈ မၼ်းၵေႃႈယိုင်ႈယႂ်ႇၼႆ ၶႃႈလူႁၼ်ၼႆ ၶႃႈၵေႃႈဝႃႈ မီးလွင်ႈဢၼ်ႁဝ်းထုၵ်ႇလီၵႂႃႇယိူင်ႈၸွမ်းမၼ်းၼႆႉ မီးလၢႆမဵဝ်းလၢႆလွင်ႈလၢႆဢၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႂ်ႈလူလွင်ႈမၼ်းဢိတ်းၼႆၶႃႈၼေႃႈ။ ဢူဝ်း ႁၼ်မၼ်းပိၼ်ႈၽူၼ်ၶႃႈၼေႃႈ။ ပေႃးသြႃႇၶဝ်တႄႉ တေႁၼ်ၸိုဝ်ႈတႄႉၶႃႈ ဝႃႈ လူငယ်တွေ စီးပွားရေး ဘယ်လိုလုပ်ကြမလဲ ၼႆ ဢၼ်တူဝ်ၼႆႉၶႃႈၼေႃႈ။ ပပ်ႉလိၵ်ႈၵၼ်ၼႆႉၶႃႈ ပပ်ႉလိၵ်ႈၵၼ်ၼႆႉၶႃႈ လူငယ်တွေ စီးပွားရေး ဘယ်လိုလုပ်ကြမလဲ ၼႆ မၼ်းတႅမ်ႈလွင်ႈၽူႈဢွင်ႇမၢၼ်ၼႂ်းမိူင်းမၢၼ်ႈၼႆႉ ၼမ်ၼမ်ၶႃႈၼေႃႈ။ မီးပဵၼ်လၢႆၵေႃႉၶႃႈၼေႃႈ၊ မီးပဵၼ် 10 20 ၵေႃႉလႄႈ ဢၼ်ပဵၼ်ၸိုဝ်ႈသဵင်ယႂ်ႇၼႆႉၶႃႈ။ ၵမ်းၼႆႉ တေပဵၼ်ၽူႈထၢႆႇၸိူင်းၼႆႉ ၵမ်းပဵၼ်ၽူႈႁဵတ်းၵုမ်ႇပၼီႇ ဢၼ်ၼၼ်ႉၼႆႉၼႆႉ မၼ်းလၢတ်ႈမႃးၼမ်ၼမ်ၶႃႈၼေႃႈ၊ မၼ်းလၢတ်ႈဝႆႉၼမ်ၼမ်ၶႃႈ။ ပေႃးၼႆ ပီႈၼွင်ႉၶႃႈ ပေႃးမေႃလိၵ်ႈမၢၼ်ႈၼႆ လဵၵ်ႉသၢင်ႈတၢင်းတေႃႇၵေႃႈလီ၊ ပေႃးမႃးဢႅဝ်ႇၼႃႈထိုင်ၶႃႈတႄႉၵေႃႈ မႃးယိမ်လူၵေႃႈလႆႈၶႃႈၼေႃႈ။ ပေႃးဝႃႈ လဵၵ်ႉသၢင်ႈတၢင်းတေႃႇသေ တီႈၵႂႃႇၺႃးတီႈလႂ်ၵေႃႈ ၼႂ်းႁူင်းတူၺ်းလိၵ်ႈ ၼႂ်းတူၺ်းပပ်ႉလိၵ်ႈၸိူဝ်းၼႆႉၵေႃႈ လူတူၺ်းဢၼ်ၼၼ်ႉၵေႃႈ ႁဝ်းၶႃႈတေႁူႉၼမ်ၼမ်ၶႃႈ။ ၶႃႈတေဢမ်ႇပေႃးၶႆႈၼႄၶႃႈ။ ၶႃႈဝႃႈ မၼ်းပဵၼ်လၢၼ်ႉတၢင်းၵိၼ်ဢၼ်လၢၵ်ႇလၢႆးဢၼ်ၼိုင်ႈလႄႈ မၼ်းထူဝ်းလႆႈလွၵ်းၵၢတ်ႇမၼ်းၵႂႃႇထိုင်တၢင်းၵႆၵႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တီႈဝႃႈ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းၼႆႉ မၼ်းၼႄလွၵ်းပိူင်ဢၼ်လၢၵ်ႇလၢႆးၵၼ်တင်း ၸဝ်ႈၵၢၼ်ၸဝ်ႈငၢၼ်းတၢင်ႇၵေႃႉဝႆႉၼႆ ဢၼ်ၶႃႈလူတူၺ်းၶႃႈၼေႃႈ။ ၵွပ်ႈၼႆ ၼႆႉၵေႃႈ ယွၼ်းၸႅၵ်ႇၽေၸိူင်ႉၼၼ် ဢိတ်းၼိုင်ႈၵေႃႈၶႃႈ။ မႃးတူၺ်းထႅင်ႈဢၼ်ၼိုင်ႈ ႁဝ်းၶႃႈၵႂႃႇတူၺ်းလွင်ႈႁၵ်ႉလွင်ႈပႅင်းၼႆႉၶႃႈ။ ပေႃးလွင်ႈႁၵ်ႉလွင်ႈပႅင်းၼႆ လႅပ်ႈသင်ၵိတ်းၸႂ်မႃးၼႆၶႃႈၼေႃႈ။ ႁဝ်းၶႃႈဝႃႈ လွင်ႈႁၵ်ႉလွင်ႈပႅင်းၼႆႉၼႆၵေႃႈ ၶႂ်ႈလၢတ်ႈႁႂ်ႈၵူၼ်းႁဝ်းၶႃႈ ၸိူဝ်းႁၵ်ႉၵေႃႈ ႁႂ်ႈမေႃႁၵ်ႉၼႆငၢႆႈၶႃႈ။ ဢမ်ႇၶႂ်ႈလၢတ်ႈၼမ် ယႃႇဝႃႈၼႆ တူၺ်းဝႃႈၼႆၶႃႈၼေႃႈ။ ဢဝ်လႃႈ ၵမ်းၼႆႉ ယွၼ်းထၢမ်တူၺ်းပီႈၼွင်ႉႁဝ်းၶဝ်ဝႃႈ လွင်ႈတၢင်းႁၵ်ႉၼႆႉ ဢၼ်မၼ်းၸၢင်ႈပၼ်တၢင်းၽိတ်းပိူင်ႈ လိူဝ်သေပိူၼ်ႈၼႆႉ ပဵၼ်ဢၼ်လႂ် ၸၢမ်းတွပ်ႇမႃးတူၺ်းဢိတ်းၶႃႈၼေႃႈ။ ၽႂ်ၶႂ်ႈတႅမ်ႈသင်ၵေႃႈ တႅမ်ႈမႃးတူၺ်းၶႃႈ၊ မၼ်းမီးၽိတ်းမီးထုၵ်ႇၶႃႈၼေႃႈ။ ႁဝ်းၶႃႈမီးလၢႆၵေႃႉ ၵႆႉလဵၼ်ႈၸွမ်းၵၼ်ၼႆႉ မိူဝ်ႈလဵဝ်ၼႆႉၶႃႈ မီးမွၵ်ႈ 30 ၵေႃႉ ပႃးၶႃႈၵေႃႈ 31 ၶႃႈၼႃႇ။ ယင်းတေႁၢႆၵႂႃႇထႅင်ႈၼုမ်ႇ ၸင်ႇဝႃႈၵၼ်ၼႃႇၼေႃႈ။ ဝႃႈလႃႈဝႃႈ ပဵၼ်ဢၼ် permanent audience ၶႃႈ၊ ပဵၼ်ပရိသၢတ်ႈဢၼ်ၼႄႉၼွၼ်းၶႃႈ 30 ၼႆႉၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးတူၺ်းတူၺ်းၶႃႈၼႃႇၼေႃႈ။ သႅင်လၢႆးၼႆႉ မၼ်းဝႃႈ မိူဝ်ႈၸဝ်ႈၵဝ်ႇ ပႆႇႁူႉတၢင်းယိူင်းဢၢၼ်းတူဝ်ၵဝ်ႇၼၼ်ႉ တေလႆႈႁဵတ်းႁိုဝ်ၶႃႈၼႆ။ ၼႆႉတႄႉ မၼ်းၵဵဝ်ႇၶွင်ႈၵၢၼ်ယိူင်းဢၢၼ်းၶႃႈၼႃႇၼေႃႈ။ ၵၢၼ်ယိူင်းဢၢၼ်းႁဝ်းၼႆႉ ႁဝ်းသမ်ႉတေလႆႈႁဵတ်းႁိုဝ်ၼႆ ပေႃးႁဝ်းပႆႇႁူႉယိူင်းဢၢၼ်းႁဝ်းၼႆ ပိူၼ်ႈလၢတ်ႈတႄႉ မီးလၢႆလၢႆးၶႃႈၼႃႇၼေႃႈ။ ၵူၺ်းၵႃႈ တီႈၼႆႈတႄႉ ၶႃႈယွၼ်းလၢတ်ႈဝႃႈ ပေႃးႁဝ်းပႆႇႁူႉယိူင်းဢၢၼ်းႁဝ်းၼႆၼႆႉ မၢင်ၵေႃႉတေတွပ်ႇဝႃႈ ႁဝ်းၵေႃႈႁဵတ်းႁႂ်ႈႁူႉၼႃႇ မၼ်းၵေႃႈယၢပ်ႇၵႂႃႇၼေႃႈ။ ပေႃးႁဝ်းပႆႇႁူႉယိူင်းဢၢၼ်းႁဝ်းၼႆ ႁဝ်းၵေႃႈဝူၼ်ႉတူၺ်းၶႃႈ။ ႁဝ်းၶိုၼ်းမႃးတူၺ်းတူၺ်းၶိုၼ်း ႁဝ်းၶိုၼ်းမႃးတူၺ်းတူၺ်းၶိုၼ်း ဢၼ်တူဝ်ႁဝ်းၼႆႉ လႄႈ ၼႃႈႁေႃတေႃႇႁိူၼ်းႁဝ်း လႄႈ လွင်ႈၶႂ်ႈလႆႈၶႂ်ႈပဵၼ်ႁဝ်းၼႆႉ ၶႃႈလႆႈလၢတ်ႈၼႃႇ ၵမ်းၶႃႈၵေႃႈ ၵဵပ်းၶိုၼ်းၵမ်းသိုဝ်ႈဝႃႈ တူၺ်းၶိုၼ်း ယဝ်ႉၵေႃႈ မၼ်းၼမ်ၼႃႇၼေႃႈ မၼ်းယူႇယႃႇလူင်းဝႆႉလူး။ ၵူၼ်းႁဝ်းၼႆႉ မၼ်းၵေႃႈတေမီးမႃးဝႆႉၶႃႈ ၼိုင်ႈဢၼ်သွင်ဢၼ်ၼႃႇ ၼၼ်ႉၼႃႇ။ ယိူင်းဢၢၼ်းႁဝ်း ၶႂ်ႈပဵၼ်သင်ၼႆ မၼ်းတေဢွၵ်ႇမႃးဝႆႉၶႃႈ။ ပေႃးဝႃႈႁဝ်းၶိုၼ်းမႃးတူၺ်းတူၺ်းၼႆ ႁဝ်းတေမီးၶႃႈၼႃႇ။ ပေႃးႁဝ်းဢမ်ႇပႆႇႁူႉယိူင်းဢၢၼ်းၵႆၵေႃႈ တူၺ်းယိူင်းဢၢၼ်းၸမ်မၼ်းတၢင်း ၶႃႈယွၼ်းပၼ်တၢင်းႁၼ်ထိုင်ၸိူင်ႉၼႆဢိတ်းၼိုင်ႈၶႃႈ။ ၵူၺ်းၵႃႈ ၼႆႉပဵၼ်တႃႇၶႃႈ ၶႃႈဢမ်ႇႁူႉဝႃႈ ၽႂ်လၢတ်ႈတေလၢတ်ႈၸိူင်ႉႁိုဝ်ၶႃႈ။ ပေႃးႁဝ်းဢမ်ႇပႆႇႁူႉယိူင်းဢၢၼ်းၵႆ တူၺ်းယိူင်းဢၢၼ်းၸမ်မၼ်းတၢင်းဝႃႈ ဢဝ် တင်းၸၢတ်ႈၼႆႉၵေႃႈ ၶႂ်ႈပဵၼ်သင်ၼႆ မၼ်းတွပ်ႇယၢပ်ႇဝႆႉၶႃႈလူးၼေႃႈ။ ၵူၺ်းႁဝ်းတူၺ်းတၢင်းယိူင်းဢၢၼ်းၸမ်ၸမ်ဝႃႈ မိူဝ်ႈလဵဝ်ၼႆႉ ႁဝ်းႁမ်ႉလႆႈၸႂ်ႁဵတ်းသင် မၼ်းတေမီးၶႃႈ မီးသီႇဢၼ်မႃးတႅၵ်ႈၵၼ်ၼႃႇ ဝႃႈတေၶႂ်ႈႁဵတ်းသီႇဢၼ်ၼိုင်ႈဢႃႈ။ ဢုပမႃႇ ၵၢၼ်တႅမ်ႈလိၵ်ႈၼႆႉ ၵၢၼ်သွၼ်လိၵ်ႈၼႆႉ ၼၼ်ႉၵေႃႈ ၼႆႉၵဵဝ်ႇၵပ်းလိၵ်ႈၵႃႈ ၵၢၼ်တၢၼ်ႈၶႆႈၼႆႉ ဢၼ်ၼႆႉမၼ်းၵဵဝ်ႇၵပ်းဢၼ်တၢင်းႁူႉတၢင်းႁၼ်ၵႃႈ။ ၵေႃႈပေႃးၵဵဝ်ႇၵပ်းဢိၼ်ႇထိူဝ်ႇၼႅတ်ႉယူႇလႃႈ ၵူၼ်းႁဵတ်းတီႇၸၢႆး ၵူၼ်းႁဵတ်းဝႅပ်ႉ ၵူၼ်းႁဵတ်းယူႇထုပ်ႉ ၸိူဝ်းၼႆႉ မၼ်းၵေႃႈမႃးၸိူင်ႉၼၼ်လႆႈၶႃႈ။ ၼႂ်းသၢမ်သီႇဢၼ်ၼႆႉ ႁဝ်းလိူၵ်ႈဢၼ်ၼိုင်ႈ မၼ်းၵေႃႈလႆႈၶႃႈ။ ပေႃးဝႃႈႁဵတ်းၵၢၼ်ၼႆႉ ႁဵတ်းၼႃးၼႆႉ ႁေႃႈၵႃးၼႆႉ သင်ၸိူဝ်းၼႆႉ မၼ်းၵေႃႈတေမီးဢၼ်ႁဝ်းၵဵဝ်ႇ။ ပေႃးႁဝ်းတူၺ်းဢၼ်ၵႆပႆႇလႆႈၵေႃႈ ႁဝ်းတူၺ်းဢၼ်ၸမ် ႁဝ်းၸိူၵ်ႈဢၼ်ၼၼ်ႉ ႁႃဢၼ်ၸမ်မၼ်းၼႃႇ။ ပေႃးဢဝ်ဢၼ်ၸမ်ၼႆႉ မၼ်းပႆႇၸႂ်ႈၼႆ ႁဝ်းလႆႈလၢႆႈလၢႆႈၵႂႃႇ ႁဝ်းတေ မၼ်းတေမီးမႃးၶႃႈ လွင်ႈလႂ်လွင်ႈၼိုင်ႈၼႆႉ ဢၼ်ႁဝ်းၵဵဝ်ႇၼႆႉ မၼ်းတေမီးၶႃႈ ၼႄႉၼွၼ်းၶႃႈၼေႃႈ။ ၵမ်းၼႆႉ ဢၼ်ၼႆႉပွင်ႇဝႃႈ ပေႃးႁဝ်းတူၺ်းဢၼ်ၵႆပႆႇႁၼ် ႁဝ်းတူၺ်းဢၼ်ၸမ်ၶႃႈ။ တူၺ်းဢၼ်ၸမ် တူၺ်းဢၼ်ၸမ်ၼႆႉ တူၺ်းတီႈၵူၼ်းၵေႃႈလႆႈ။ ပိူင်တႄႉ ႁဝ်းမီးပေႃႈမီးမႄႈ မီးလုၵ်ႈမီးၼွင်ႉ ၸင်ႇတေဝႃႈၸိူင်ႉၼႆလႃႇ။ ပေႃးႁဝ်းမီးပေႃႈမႄႈပီႈၼွင်ႉၼၼ်ႉၵေႃႈ ႁဝ်းၶႂ်ႈႁႂ်ႈၶဝ်ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းၶႂ်ႈႁႂ်ႈၶဝ်ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ႁဝ်းၵေႃႈၶတ်းၸႂ်ၼၼ်ႉၼႃႇ။ ႁဝ်းဢမ်ႇလႆႈၶတ်းၸႂ်ဢဝ်လၢႆးလႂ်သေၶတ်းၸႂ်ၼႆႉ မၢင်ပွၵ်ႈၵေႃႈ ယိူင်းဢၢၼ်းႁဝ်းၼၼ်ႉ ႁဝ်းၵေႃႈၶႂ်ႈၸွႆႈထႅမ်ၶဝ်ၸဝ်ႈ။ ပေႃးႁဝ်းၶႂ်ႈၸွႆႈထႅမ်ၶဝ်ၸဝ်ႈၼႆၵေႃႈ ႁဝ်းၵေႃႈ ၼင်ႇႁိုဝ်ၶဝ်ၸဝ်ႈတေယူႇယဵၼ်ပဵၼ်လီၼၼ်ႉ ႁဝ်းဢမ်ႇလႆႈႁဵတ်းၸိူင်ႉၼႆၵေႃႈ ႁဝ်းတေလႆႈပဵၼ်ၵူၼ်းလီ ယဝ်ႉၵေႃႈ ႁဝ်းတေလႆႈႁဵတ်းၵၢၼ်ႁဵတ်းငၢၼ်း ႁႂ်ႈပေႃးမီးၵိၼ်မီးၸႂ်ႉ ႁႂ်ႈပေႃးမီးလွင်ႈမၼ်ႈၵိုမ်းၼႂ်းၸၢတ်ႈပၢၼ်ၼႆၵေႃႈ ႁဝ်းၵေႃႈတူၺ်းဢၼ်ၸိူင်ႉၼႆသေ ႁဝ်းၵေႃႈၶိုၼ်းႁဵတ်းၼၼ်ႉၼႃႇ။ ပေႃးတီႈၵၢၼ်ႁဝ်းဢမ်ႇႁဵတ်းၵၢၼ်သင်ဢႃႈ ႁဝ်းၵေႃႈၶိုၼ်းလိူၵ်ႈထႅင်ႈၵေႃႈလႆႈၶႃႈၼေႃႈ။ ႁဝ်းၶိုၼ်းလိူၵ်ႈထႅင်ႈဝႃႈ တေလႆႈႁဵတ်းၵၢၼ်သင်လႃႇ ႁဵတ်းၵၢၼ်သင်ၵေႃႈလႆႈ ဢၼ်ႁဝ်းတေမေႃတႄႉတႄႉၼႆႉ။ ၵူၼ်းႁဝ်းမၢင်ၵေႃႉၼႆႉ ႁဝ်းမေႃဝႆႉ ႁဝ်းလူင်ႉလႅၼ်ႇ ႁဝ်းၶႅၼ်ႇဝႆႉသေဢၼ်ၵေႃႈ တိုၼ်းမီးၶႃႈ။ ၵူၼ်းႁဝ်းၶႃႈၼႆႉ မၼ်းမီးၶႃႈ ဢၼ်ႁဝ်းတေၶႅၼ်ႇလူင်ႉလႅၼ်ႇသင်ၶႃႈၼေႃႈ။ ၵွပ်ႈၼႆ တီႈၼႆႈတႄႉၵေႃႈ ယွၼ်ႉဝႃႈ ပေႃးႁဝ်းတူၺ်းတီႈၵႆပႆႇလႆႈ တူၺ်းတီႈၸမ် ဢဝ်ယိူင်းဢၢၼ်းၸမ်တၢင်းဢႃႈ။ သွင်မႃးတႄႉ ပေႃးဝႃႈႁဝ်းပႆႇမီးယိူင်းဢၢၼ်းသင်တႄႉတႄႉၼႆၸိုင်ၼၼ်ႉၵေႃႈ ႁဝ်းႁဵၼ်းႁူႉတိၵ်းတိၵ်းၶႃႈ။ ပေႃးႁဝ်းႁဵၼ်းႁူႉတိၵ်းတိၵ်းၼႆ ႁဝ်းတေႁူႉမႃးၶႃႈၼေႃႈ။ ပိူင်တႅၵ်ႈမၼ်း မိူၼ်တၢင်းၶႃႈၵေႃႈ မိူဝ်ႈၶႃႈမႃးတႃႈၵုင်ႈၼႆႉ 2009 ၸိူင်ႉၼႆၶႃႈ ၶႃႈၵေႃႈ တိုၼ်းဢမ်ႇမီးသင်ဢႃႈ ယိူင်းဢၢၼ်းဢမ်ႇမီးသင်ဢႃႈ ဢမ်ႇႁူႉဝႃႈ ယိူင်းဢၢၼ်းႁဝ်းပဵၼ်သင်ၼႆ ႁဝ်းၶႃႈမႃးႁၼ်ပိူၼ်ႈႁဵၼ်းၼႆ ႁဝ်းၶႃႈၵေႃႈႁဵၼ်းၵူၺ်းၶႃႈ။ ႁဝ်းၶႃႈႁဵၼ်း ႁဵၼ်း ႁဵၼ်း ပေႃးႁဝ်းႁဵၼ်းတိၵ်းတိၵ်း ႁဝ်းလဵပ်ႈႁဵၼ်းၵႂႃႇတိၵ်းတိၵ်းၼႆၵမ်းၼႆႉ မၼ်းတေ လွင်ႈႁဵၼ်းႁူႉႁဝ်းၼၼ်ႉၼႆလႄႈ လွင်ႈမၼ်းပၼ်သတိႁဝ်း သမႃႇထိႁဝ်း ၼမ်ၶိုၼ်ႈမႃးၼၼ်ႉ ဢၼ်ၼၼ်ႉမၼ်းႁဵတ်းႁႂ်ႈႁဝ်းတေမေႃလိူၵ်ႈမႃးၶႃႈၼႃႇၼေႃႈ။ ဢၼ်လႂ်တေသင်ႇတေႃႇတႃႇႁဝ်းသုတ်းၸိူင်ႉၼၼ်ၶႃႈၼေႃႈ။ မၼ်းဝႃႈၼၼ်ၶႃႈ မၼ်းဝႃႈၼၼ်ၼေႃႈ။ ပေႃးၸိူင်ႉၼၼ် ဢၼ်ၶႃႈတွပ်ႇသွင်ၶေႃႈၶႃႈ ပေႃးဝႃႈတူၺ်းတီႈၵႆပႆႇႁၼ်ၵေႃႈ တူၺ်းတီႈၸမ် ယိူင်းဢၢၼ်းႁဝ်းၼၼ်ႉ မၼ်းတေမီး။ သွင်မႃးတႄႉၵေႃႈ ႁဵၼ်းႁူႉတိၵ်းတိၵ်း ပေႃးႁဝ်းႁဵၼ်းႁူႉတိၵ်းတိၵ်းၼႆ ၼႂ်းၵၢၼ်ႁဝ်းႁဵၼ်းႁူႉတင်းသဵင်ႈၼၼ်ႉ မၼ်းတေမႃးၶဝ်ႈၼႂ်းတၢင်းႁူႉႁဝ်းဢၼ်ၼိုင်ႈၶႃႈ။ မၼ်းတေမႃးၶဝ်ႈၼႂ်းယိူင်းဢၢၼ်းႁဝ်း ၶႂ်ႈလႆႈၶႂ်ႈပဵၼ်ၼၼ်ႉဢၼ်ၼိုင်ႈၶႃႈ။ ႁဝ်းႁၼ်တူဝ်ႁဝ်းၵႂႃႇၶိုၼ်းၼၼ်ႉၵႂႃႇ ၶႂ်ႈဝႃႈမႃးၵွၼ်ႇၼေႃႈ။ ႁႃတူဝ်ႁဝ်းလူၺ်ႈၵၢၼ်ႁဵၼ်းႁူႉၶႃႈၵႂႃႇ။ မၢင်ၵေႃႉၶဝ်ဢမ်ႇႁူႉဝႃႈတေႁဵတ်းၵၢၼ်သင်ၶႃႈ ၶဝ်ဢဝ်ၵႂႃႇ မၢင်ၵူႈမဵဝ်း ၵမ်းႁဵတ်းၵၢၼ်ၵေႃႇသၢင်ႈ ၵမ်းႁဵတ်းၵၢၼ်တႃးသီ ၵမ်းႁဵတ်းၵၢၼ်ၵိၼ်ၸၢင်ႈ ၵမ်းႁဵတ်းၵၢၼ်တဵင်ႇၶူဝ်း ႁဵတ်းၵႂႃႇၵူႈမဵဝ်းမဵဝ်းၶႃႈ။ လိုၼ်းသုတ်း ၶဝ်လႆႈၸႂ်ႁဵတ်းသင်ၼႆ ၶဝ်တေၵႂႃႇၼိမ်တီႈၼၼ်ႈၶႃႈ။ ဢၼ်ၸိူင်ႉၼၼ်ၶႃႈၼေႃႈ ၶဝ်ၵေႃႈႁဵၼ်းႁူႉၵႂႃႇၼေႃႈ။ မၢင်ၵေႃႉၵေႃႈ တေဢိင်ပိုင်ႈၼိူဝ်ၵၢၼ်ႁဵၼ်းႁူႉၼႂ်းပပ်ႉၼႂ်းၸိူင်ႉၼႆလႄႈ တေႁူႉၵႂႃႇၶႃႈ မၼ်းတေမီးဝႆႉၶႃႈၼေႃႈ။ မၢင်ပွၵ်ႈၼႆႉ ၵၢၼ်ဢၼ်ႁဝ်းလူင်ႉလႅၼ်ႇ ႁဝ်းၶႅၼ်ႇဢဝ်ၼႆႉ မၼ်းမီးလွၵ်းၵၢတ်ႇ မၼ်းၸၢင်ႈႁႃၵိၼ်ၼႆၵေႃႈမီးၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းသမ်ႉတေလႆႈၵႂႃႇႁႃတၢင်ႇမဵဝ်းဝႆႉၶႃႈၼႃႇ။ မၼ်းၸၢင်ႈႁႃၵိၼ် ႁဝ်းလႆႈၸိူၵ်ႈ ယိူင်းဢၢၼ်းႁဝ်းပဵၼ်ၸိူင်ႉၼႆၸိူင်ႉၼႆၵေႃႈ မၢင်ပွၵ်ႈမၼ်းပႃးလႆႈၼၼ်ႉၼႃႇ တေလႆႈႁဵတ်းတၢင်ႇမဵဝ်း ၵႆႇၶူဝ်ၸူးမၼ်းၸိူင်ႉၼႆၵေႃႈ မီးထႅင်ႈတင်းၼမ်ၶႃႈ။ ပေႃးၼႆၸိုင် ယွၼ်းတွပ်ႇမွၵ်ႈၼႆႉၶႃႈၼေႃႈ။ ၸဝ်ႈၼုမ်ႇၵွၼ်ႇဝႃႈ ၸဝ်ႈၼုမ်ႇၵွၼ်ႇၼႆႉ ၸဝ်ႈသမၢတ်ႈမိူင်းသူႈၶႃႈၼေႃႈ။ ဢေႃႈ ဝႆႈသႃၶႃႈ ၸဝ်ႈသမၢတ်ႈၼေႃႈ။ တၢင်းႁၵ်ႉၵေႃႈ မိူၼ်ၼင်ႇၽီ ၵူၺ်းဢမ်ႇမီးၽႂ်ယၢမ်ႈႁၼ်တူဝ်မၼ်း ၵူၺ်းၵႃႈ မၼ်းသမ်ႉမီးယူႇတႄႉ။ တၢင်းႁၵ်ႉၵေႃႈ မိူၼ်ၼင်ႇမႄႈႁဝ်းႁႅမ် ၸဵပ်းတၢၼ်ႇလႂ်ၵေႃႈ ဢမ်ႇမေႃတွင်းဝႃႈၼေႃႈ။ ၼႆႉၵေႃႈ လႆႈဝႃႈၼႆ မွပ်ႈၶႃႈၼေႃႈ။ မိူၼ်ၼင်ႇမႄႈႁဝ်းႁႅမ် ၸဵပ်းတၢၼ်ႇလႂ်ၵေႃႈ ဢမ်ႇမေႃတွင်းဝႃႈ။ မၢင်ၵေႃႉၶဝ်ႁဵတ်းႁူဝ်ၸႂ်မႃးဝႃႈ မႃးလႄႈ ႁူဝ်ၸႂ်ဢိူၺ်း ၼႆၼႃႇ ႁဵတ်းသင်ၶႂ်ႈၵႂႃႇၸွမ်းမၼ်းတိၵ်းတိၵ်းလႃႇ ၼႆၼႃႇၶႃႈ။ ၵေႃႈၸႂ်ႈၶႃႈၼႃႇၼေႃႈ။ ႁဝ်းဝႃႈ တၢင်းႁၵ်ႉဢၼ်မၼ်းတေၸၢင်ႈႁဵတ်းႁႂ်ႈမီးတၢင်းၽိတ်းၼႆႉ တီႈၼႆႈၼႆႉ ၽႂ်ၵေႃႈဢမ်ႇဝႃႈမႃးၶႃႈၼေႃႈ။ ၵူၺ်းတီႈၼႆႈ ၶႃႈတေဝႃႈၼႆဝႃႈ တၢင်းႁၵ်ႉဢၼ်တေၸၢင်ႈႁဵတ်းႁႂ်ႈမီးတၢင်းၽိတ်းၼႆႉ မီးယူႇလၢႆၶေႃႈၼႆၸိုင် ၶဝ်တႅမ်ႈမႃးၶႃႈၼႆၵေႃႈ ၶဝ်တႅမ်ႈမႃးၶႃႈ တေမႃးဝႃႈၼႆၶႃႈ။ ပေႃးႁၵ်ႉၵၼ်ၼႆလႄႈ ပေႃးပဵၼ်တုၵ်ႉၼႆၸိုင် ယႃႇပေဝႃႈ မၼ်းၵေႃႈ မၼ်းတေၸၢင်ႈမီးပၼ်ႁႃၼၼ်ႉၶႃႈၼေႃႈ။ ထုၵ်ႇလီဝႆႉသတိ ပေႃးႁၵ်ႉၵၼ်ၼႆ မၼ်းယိင်ႈဝၼ်းမၼ်းႁိုင် ယိင်ႈမၼ်းတုၵ်ႉႁၢႆႉၼမ်မႃးလိူဝ်သေၵဝ်ႇ ၼႂ်းလွင်ႈဢၼ်ႁဝ်းလႄႈတင်းမၼ်း မီးပၼ်ႁႃၵၼ်ၼၼ်ႉၶႃႈၼေႃႈ။ မၢင်ပွၵ်ႈၸဝ်ႈၶဝ်တူၺ်းလႃႈ မီးသင်ၵေႃႈ မၼ်းၼႆႉတင်းၸူႉမၼ်းၼႆႉ သႂ်ႇဝႃႈ relationship ၼႆႉ ပွင်ႇဝႃႈ ပဵၼ်ၵေႃႉႁၵ်ႉၵၼ်ဝႆႉ တီႈၼႂ်းၾဵတ်ႉပုၵ်ႉၶဝ်ၼၼ်ႉၼေႃႈ ပဵၼ်ၵေႃႉႁၵ်ႉၵၼ်ဝႆႉၼႆႉ ႁိုင်ၼၢၼ်းၼၢၼ်းမႃး ၵႂႃႇႁၼ်မႅၼ်ႈ complicated ၼႆႉ ပွင်ႇဝႃႈမၼ်းမီးပၼ်ႁႃၵၼ်ဝႆႉ ထဵင်ၵၼ်ဝႆႉ ၸိူင်ႉၼၼ်ၼေႃႈ။ ဢၼ်ၼႆႉ မၢင်ၵေႃႉၼႆႉ ၼိုင်ႈၶဝ်ႁၵ်ႉၵၼ်ၼႆႉ ႁဝ်းၵႂႃႇတူၺ်းလွင်ႈတၢင်းႁၵ်ႉၶဝ်ၼႆႉ မၼ်းသပၢႆး မၼ်းဢူဝ်ႇၶေႇ ပွၵ်ႈၶႃႈ။ မၼ်းပေႃးတၢၼ်ႇဝႃႈ တၢင်းၼၼ်ႉပဵၼ်တၢင်းၶၢဝ်းၼႂ်းဝႃႇ ဝၢၼ်ႈၼွၵ်ႈၶဝ် မၼ်းပဵၼ်ဢုမ်ပဵၼ်ၵုမ်ႇ ၵႂႃႇၵိုတ်းၵႂႃႇၵိုတ်းမႃးၼႆႉ ၵမ်းၽိတ်းၵၼ် ၵမ်းမေႃးၵၼ် ၵမ်းဢီႈသင် ဢမ်ႇႁူႉၶႃႈ ပဵၼ်လိူင်ႈပဵၼ်လိူင်ႈၵေႃႈ ပဵၼ်လိူင်ႈၶႃႈၼေႃႈ။ ယႃႇ ဢၼ်ၼၼ်ႉ ပေႃးဝႃႈမၼ်းၽိတ်းၵၼ်ႁၢဝ်ႈႁႅင်းၵၼ်ၼၼ်ႉ ႁဵမ်ၵႃႈ ႁဵတ်းၶတ်းႁဵတ်းၶိတ်ႇၵၼ်ႁၢဝ်ႈႁႅင်း ပူၼ်ႉတီႈၵႂႃႇ ႁဵတ်းၵႅင်ႈၵႂႃႇတူၺ်းၵူၼ်းၵေႃႉၼၼ်ႉၼႆႉ ပဵၼ်တၢင်းတုၵ်ႉၸႂ် ပဵၼ်ၼမ်ႉႁူၼမ်ႉတႃၵႂႃႇၼမ်ၼႃႇ။ ၼၼ်ႉ ဢၼ်ၼၼ်ႉတႄႉၵေႃႈ ပႆႇပေႃးၶႅမ်ႉၶႃႈယူဝ်ႉ ၼၼ်ႉၼေႃႈ။ ဢၼ်ၼၼ်ႉ ပွင်ႇဝႃႈ လီလႆႈဝႆႉသတိ လွင်ႈၼိုင်ႈၼႃႇ။ ပေႃးႁၵ်ႉၵေႃႈ လႆႈႁဵတ်းႁႂ်ႈတုၵ်ႉႁႅင်းမႃးလိူဝ်ၵဝ်ႇၼႆႉ ဝႆႉသတိၶႃႈ။ သွင်မႃးၼႆႉ မၼ်းဝႃႈ ယႃႇပေႁၵ်ႉၽႂ်လိူဝ်သေတူဝ်ၸဝ်ႈၵဝ်ႇ ဝႆႉသတိၶႃႈ။ မၢင်ပွၵ်ႈၼႆႉ ႁဝ်းႁၵ်ႉပိူၼ်ႈပူၼ်ႉတီႈၼႃႇၼႆႉ ႁၵ်ႉပိူၼ်ႈပူၼ်ႉတီႈၼႃႇၼႆႉ ၸွမ်းၵူႈၸိူဝ်ႉၵူႈပိူင်ၵူႈမဵဝ်းႁႄၼႆႉ မၼ်းၵေႃႈလူႉၵူႈပိူင်ၵူႈမဵဝ်းၶႃႈၼေႃႈ။ မၼ်းယႃႇပေႁၵ်ႉပူၼ်ႉတီႈၼႃႇၼႆၶႃႈ။ သွင်ၼႆႉ မၢင်ၵေႃႉ ပေႃးဝႃႈပိူၼ်ႈၶဝ်ၽိတ်းၵၼ်ၼၼ်ႉ ၵေႃႉႁၵ်ႉၶဝ်ၼႆႉ ဢဝ်မိတ်ႈၸိူဝ်းၼႆႉမႃးၶိတ်ႇမိုဝ်းၸိူဝ်းၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၵေႃႈမီးၶႃႈၼေႃႈ ယၢမ်ႈၶိတ်ႇဝႃႈ ပေႃးယၢမ်ႈၶိတ်ႇဝႃႈမႃးတူၺ်းၼေႃႈ ယၢမ်ႈၶိတ်ႇၶႃႈ။ ၸိူဝ်းၼၼ်ႉၶႃႈၼေႃႈ ဢၼ်ၼၼ်ႉမၼ်းပွင်ႇဝႃႈ ၶဝ်ႁၵ်ႉပိူၼ်ႈပူၼ်ႉလိူဝ်သေၶဝ်ဢၼ်ၼၼ်ႉၼေႃႈ ႁၵ်ႉပိူၼ်ႈပူၼ်ႉလိူဝ်သေၶဝ်။ သၢမ်မႃးၼႆႉ ပေႃးလွင်ႈၵူၼ်းႁၵ်ႉၵၼ်တႄႉတႄႉၼႆႉ မီးလွင်ႈ ယႃႇပေမီးလွင်ႈလပ်းသိင်ႇတေႃႇၵၼ်ၼၼ်ႉၼႃႇၼေႃႈ။ လူဝ်ႇမီး ယႃႇပေမီးလွင်ႈလပ်းသိင်ႇတေႃႇၵၼ်။ ပေႃးမီးလွင်ႈလပ်းသိင်ႇတေႃႇၵၼ်ၼႆ ဝၼ်းၼိုင်ႈမႃးၼႆၸိုင် မၼ်းဢမ်ႇလီၶႃႈၼႃႇ။ မၼ်းလီၶႃႈၼႃႇ ပိၵ်ႉဝႆႉ လပ်းသိင်ႇတေႃႇၵၼ်ၼႆ ပေႃႈမႄႈၵေႃႈဢမ်ႇႁူႉ ၽႂ်ၵေႃႈဢမ်ႇႁူႉ ၼၼ်ႉၵေႃႈဢမ်ႇႁူႉ ၼႆႉၵေႃႈဢမ်ႇႁူႉၼႆ ဢၼ်ၼၼ်ႉမၼ်း ဝၼ်းၼိုင်ႈမၼ်းမိူၼ်ႁိုဝ်ၵေႃႈဢမ်ႇႁူႉ လွင်ႈလပ်းသိင်ႇၼႆႉၼေႃႈ။ မိူၼ်ၸိူင်ႉၶူးသွၼ်ၶႃႈၵေႃႈ မၼ်းလၢတ်ႈဝႃႈၸိူင်ႉၼႆ ၼႂ်းႁိူၼ်းႁဝ်းၼႆႉ ၽႂ်ဝႆႉၸူႉၵေႃႈႁူႉမူတ်းဝႃႈ ၸၢင်ႈမီးယူႇလႃႇ ၼႆၵေႃႈထၢမ် မၼ်းဝႃႈ ပေႃးဝႃႈၼွင်ႉယိင်းၶႃႈဝႆႉၸူႉၼႆၼႆႉ ပေႃးမၼ်းတေၶိုၼ်းမဝ်ၼႆၼႆႉ ၶႃႈၸႂ်ႉၶိုၼ်းမႃးတီႈႁိူၼ်းၼႃႇၼႆဝႃႈ ၸႂ်ႈၼႃႇၼႆဝႃႈ လွတ်ႈလႅဝ်းတီႈသုတ်းၵေႃႈ ၶိုၼ်းမႃးတီႈႁိူၼ်းၼႆၼႃႇၼႆဝႃႈ။ ပေႃးၶိုၼ်းၵႂႃႇတၢင်ႇတီႈတႄႉ မၼ်းၸႂ်ႈဝႃႈႁၵ်ႉမႂ်း မၼ်းၶႂ်ႈလႆႈတူဝ်မႂ်း ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်ၶူးသွၼ်ၵေႃႉၼၼ်ႉ မၼ်းလၢတ်ႈတင်းဢၼ်ၼွင်ႉယိင်းမၼ်းဝႃႈ မၼ်းဝႃႈ ၽႂ်မီးၸူႉမီးသင်ၵေႃႈ ႁူႉမူတ်းဝႃႈ တေလႆႈလၢတ်ႈမူတ်းဝႃႈ။ ၼၼ်ႉၵေႃႈ ၸိုဝ်ႈၸႂ်ႈယူႇလၢႆးၼိုင်ႈၶႃႈ ၶႃႈဝႃႈၼေႃႈ။ ၵူၺ်းၵႃႈ တွၼ်ႈတႃႇပီႈပီႈၼွင်ႉႁဝ်း ဢၼ်ထွမ်ႇမိူဝ်ႈလဵဝ်ၼႆႉတႄႉ တေပဵၼ်ၸိူင်ႉၼၼ်တႄႉၵေႃႈ ဢမ်ႇႁူႉၶႃႈၼႃႇၼေႃႈ။ မိူဝ်ႈၼႆႉ လႅပ်ႈသင်ၶႂ်ႈလပ်းၽွင်ႈၶႃႈၼႆႉၼႃႇ ဝႃႈတႄႉတႄႉမႃးၼႆႉၼႃႇ တေမွင်းႁႃ 10 မူင်းၶိုင်ႈၼႃႇ တူၺ်းၵမ်း 10 မူင်းပၢႆ 19 ထႅင်ႈဢိတ်းတေမွင်းၼႃႇၼေႃႈ။ လွင်ႈၵၢၼ်ငိုၼ်းယင်းပႆႇမႃး လၢတ်ႈၵမ်းလၢတ်ႈယေႃးယေႃးလႄႈၼေႃႈ လွင်ႈၵၢၼ်ငိုၼ်းမိူဝ်ႈၼႆႉၵေႃႈ လၢတ်ႈလွင်ႈႁၵ်ႉၼမ်ဢိတ်းၼႃႇ ၵူဝ်မေႃႁၵ်ႉ။ ၵမ်းၼႆႉ မႃးတူၺ်းထႅင်ႈၶေႃႈ ထႅင်ႈၶေႃႈၶႃႈၼေႃႈ မၼ်းဝႃႈ တၢင်းႁၵ်ႉၼႆႉ မၼ်းပဵၼ်တွၼ်ႈတႃႇ တၢင်းႁၵ်ႉၼႆႉ မၼ်းပဵၼ်တွၼ်ႈတႃႇမူၼ်ႉမႄး ဢမ်ႇၸႂ်ႈတႃႇပဵၼ်ႇ။ မူၼ်ႉမႄးဝႃႈၼႆႉ မၼ်းပဵၼ်လွင်ႈဝႃႈ ႁဝ်းလၢႆႈဢိတ်းဢိတ်းၵူၺ်းဢႃႈ ဢမ်ႇၸႂ်ႈလႅၵ်ႈပဵၼ်ႇၵမ်းလဵဝ်ၼၼ်ႉၼႃႇၼေႃႈ။ လၢႆႈဢိတ်း ပိူင်တႅၵ်ႈဝႃႈ ၼၢင်းယိင်းၸိူၵ်ႈဢၼ်ၼႆႉ ၼၢင်းယိင်းၸိူၵ်ႈဢၼ်လႅင် ၵူၼ်းၸၢႆးၸိူၵ်ႈဢၼ်ၶၢဝ်ၼႆႉ ၵေႃႈယွမ်းပၼ်ၵၼ်ဢိတ်းဢိတ်းၼေႃႈ။ ႁိုင်ပဵၼ်မႃး ၶၢဝ်ၶိုင်ႈလႅင်ၶိုင်ႈၼႃႇ ယွမ်းပၼ်ၵၼ်ဢိတ်းဢိတ်း ၸိူင်ႉၼၼ်ၼႃႇၼေႃႈ။ ပွင်ႇဝႃႈ ပဵၼ်ႇၵမ်းတင်းမူတ်းတႄႉ ဢမ်ႇၸႂ်ႈၼေႃႈ၊ လႅၵ်ႈလၢႆႈဢိတ်းဢိတ်းၼၼ်ႉၼႃႇၼေႃႈ၊ လႅၵ်ႈဢိတ်းဢိတ်းၼၼ်ႉၵေႃႈ ဢမ်ႇၸႂ်ႈတႃႇပဵၼ်ႇပႅတ်ႈတင်းမူတ်းၵမ်းလဵဝ်ၶႃႈ။ ၸိူင်ႉၼၼ်ၶႃႈၵႂႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ တေလႆႈယွမ်းၽၢႆႇၼိုင်ႈၵႂႃႇ လၢႆႈၵႂႃႇပဵၼ်ၸွမ်းၽၢႆႇၼိုင်ႈၼႆႉ ဢၼ်ၼႆႉမၼ်းယၢပ်ႇၶႃႈ မၼ်းသုၵ်ႉသၵ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉၵေႃႈပဵၼ်ၶေႃႈၼိုင်ႈၶႃႈ လွင်ႈတၢင်းႁၵ်ႉၼၼ်ႉ တေလႆႈၽၢင်ႉၶႃႈ။ ၵမ်းၼႆႉ တၢင်းႁၵ်ႉတႄႉတႄႉၼႆႉ မၼ်း တၢင်းႁၵ်ႉၼႆႉ ထႅင်ႈၶေႃႈၶဝ်ဝႃႈၼႆႉ မၼ်းဝႃႈၼႆႉ ပဵၼ်လွင်ႈဢၼ်တေလႆႈယွမ်းႁပ်ႉၵူၺ်းဝႃႈ ဢမ်ႇၸႂ်ႈဝႃႈတေလႆႈယိုၼ်ႉၵၼ်ဝႃႈ။ ဢုပမႃႇ ႁဝ်းႁၵ်ႉမၼ်းၼႆႉ မၼ်းပဵၼ်ၵူၼ်းၸိူင်ႉၼႆၼႆ ပေႃးႁဝ်းယွမ်းႁပ်ႉမၼ်းလႆႈၼႆတႄႉလႆႈဢႃႈ၊ မၼ်းမီးပိုၼ်းၸိူင်ႉၼႆၸိူင်ႉၼႆၼႆ ပေႃးႁဝ်းယွမ်းႁပ်ႉမၼ်းလႆႈတႄႉလႆႈ။ ဢမ်ႇၸႂ်ႈဝႃႈ ယဵၼ်ႉၵၼ်ႈဢဝ်ဢႃႈၼေႃႈ၊ ယဵၼ်ႉၵၼ်ႈဝႃႈ ပဵၼ်ပိုၼ်းၸိူင်ႉၼႆၵေႃႈ တိူင်းမၼ်းဝႃႈၼႆ ယဵၼ်ႉဢဝ်ဝႃႈၼႆ ၸိူင်ႉၼၼ်ၼႆ မၼ်းလႆႈ။ ပေႃးယဵၼ်ႉၼႆ မၼ်းၶၢမ်ႇႁိုင်ၶႃႈၼေႃႈ။ ၵွပ်ႈပိူဝ်ႈၼႆ မၼ်းလူဝ်ႇပဵၼ်ဢၼ်ယွမ်းႁပ်ႉလူၺ်ႈၸႂ်တႄႉတႄႉၵွၼ်ႇ ၼၼ်ႉၸင်ႇလႆႈၶၢမ်ႇႁိုင်ၶႃႈၼေႃႈ။ မၼ်းၼႆႉပဵၼ်ၵူၼ်းၵေႃႉဢၼ်မေႃလႃႇ မေႃပွင်ႉ မေႃထႃႉ ပဵၼ်ၵူၼ်းၸႂ်ပွတ်း ပဵၼ်ၵူၼ်းႁၢႆႉ ၼႆၼေႃႈ မေႃထုပ်ႉ ၼႆၼေႃႈ ထုပ်ႉၵေႃႈ ၵဝ်ႁၵ်ႉလူးၼႆ ၵဝ်ယွမ်းႁပ်ႉလႆႈၼႆ ၸိူင်ႉၼၼ်ၵွၼ်ႇဝႃႈ ၸင်ႇဝႃႈလီဝႃႈ။ ဝႃႈယဵၼ်ႉဢဝ် ယဵၼ်ႉတူၺ်း ပေႃးယဵၼ်ႉလႆႈၵေႃႈၼႆတႄႉ မၼ်းလႅပ်ႈလႆႈၶိုၼ်းၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼႆႉ ထႅင်ႈၶေႃႈမၼ်းဝႃႈ ႁၵ်ႉၵၼ်ၼႆႉၵေႃႈ ပၼ်ၼႃႈပၼ်တႃၵၼ်ၼၼ်ႉၼႃႇၼေႃႈ၊ ပၼ်ၼႃႈပၼ်တႃၵၼ် ပႃႇၸႃးပၼ်ၵၼ်ၼၼ်ႉၶႃႈၼေႃႈ။ ပဵၼ်လွင်ႈပႃႇၸႃးပၼ်ၵၼ် ၼႆႉၵေႃႈ တေလႆႈၽင်ႉၶႃႈဝႃႈ။ ပေႃးႁဝ်းဢမ်ႇမီးလွင်ႈပႃႇၸႃးပၼ်ၵၼ် ဢမ်ႇပၼ်ၼႃႈပၼ်တႃၵၼ် ၼၼ်ႉၵေႃႈ တဵၵ်းတဵင်ၵၼ်တူၺ်းသေလွင်ႈသေဢၼ် သေၸိူဝ်ႉသေဢၼ်ၼိုင်ႈၼႆႉၵေႃႈ မၼ်းၵေႃႈမီးပၼ်ႁႃၵၼ်ဢေႃႈၶႃႈ။ တေလႆႈပႃႇၸႃးပၼ်ၵၼ် တေလႆႈမေႃၶဝ်ႈၸႂ်ၵၼ် မေႃပၼ်ၼႃႈပၼ်တႃၵၼ် ပၼ်ၸိုဝ်ႈပၼ်သဵင်ၵၼ်ၼၼ်ႉၼႃႇၼေႃႈ။ ယုၵ်ႉယွင်ႈၵၼ်ၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၵွၼ်ႇ ၸင်ႇလႆႈၶႅမ်ႉဝႃႈ ၽင်ႉလွင်ႈၼၼ်ႉထႅင်ႈဢိတ်းၶႃႈၼေႃႈ။ ၶေႃႈထူၼ်ႈ 7 ယဝ်ႉၶႃႈ။ ၽင်ႉ ယႃႇပေသဵင်ႈၶၢဝ်းယၢမ်းၸွမ်းၵူၼ်းဢၼ်ဢမ်ႇပဵၼ်လႆႈဢႃႈ။ သူၸဝ်ႈယူႇၵၼ်ၼႂ်း ဢုပ်ႇသၢဝ်ဢႃႇၾရိၵၼႆႉၼေႃႈ၊ ဢုပ်ႇသၢဝ်မိူင်းဢႃႇၾရိၵ ဢၼ်ၼႆႉမၼ်းပဵၼ်လႆႈ ႁႂ်ႈပေသဵင်ႈၶၢဝ်းယၢမ်းႁူဝ်ၶႃႈၼႃႇၼေႃႈ။ မၢင်မဵဝ်း မၢင်မဵဝ်း မၼ်းပဵၼ်လႆႈဢႃႈ။ ပေႃးမၼ်းပဵၼ်လႆႈၼႆၵေႃႈ ယႃႇပေသဵင်ႈၶၢဝ်းယၢမ်းၼၼ်ႉၶႃႈၼေႃႈ။ မၢင်မဵဝ်းဢႃႈ မၼ်းပဵၼ်လႆႈၶႃႈ၊ ပေႃးမၼ်းဝူၼ်ႉတူၺ်းၶႃႈ မၼ်းတေပဵၼ်လႆႈ ပဵၼ်လႆႈၼႆၵေႃႈၼေႃႈ။ သူၸဝ်ႈၵေႃႈႁဵၼ်းလိၵ်ႈတီႈမိူင်းဢမေႇရိၵႃႇၼႆႉၼေႃႈ၊ သူၸဝ်ႈဢမ်ႇဢၢၼ်းယူႇၵၼ်ၼၼ်ႉ ဢၢၼ်းပွၵ်ႈမႃးၵႃႈၼႆႉဝႆႉၼႆႉ သမ်ႉၵႂႃႇႁၵ်ႉမႅၼ်ႈသၢဝ်ဢမေႇရိၵႃႇ မၼ်းၵေႃႈဢမ်ႇၸၢင်ႈမႃးၵႃႈၼႆႉၼႆ။ ပေႃးမၼ်းဢမ်ႇၸၢင်ႈမႃးၵႃႈၼႆႉလႆႈၼႆ ၼၼ်ႉၵေႃႈ ဢမ်ႇလူဝ်ႇၵႂႃႇသေလၢႆၶႃႈ၊ ဢမ်ႇလူဝ်ႇၵႂႃႇသေလၢႆၶၢဝ်းယၢမ်းလႄႈ ဢမ်ႇလူဝ်ႇၵႂႃႇသဵင်ႈၶၢဝ်းယၢမ်းၸွမ်းဢၼ်တီႈမၼ်းပဵၼ်လႆႈ ယႃႇပေၵႂႃႇၸႃႉၸိူင်းမၼ်းၶႃႈၵႂႃႇ ၼေႃႈ။ ၼႆႉ ႁူၵ်းလွင်ႈ ၸဵတ်းလွင်ႈၼႆႉ ၸင်ႇၽင်ႉလႄႈဝႃႈ။ လွင်ႈၼိုင်ႈပဵၼ်သင် ၵူၺ်းၶိုၼ်းၽိူမ်ႉ ၶိုၼ်းဝႃႈၶိုၼ်းၶႃႈ။ လွင်ႈၼိုင်ႈၼႆႉ လွင်ႈၼိုင်ႈၼႆႉ ၽင်ႉ တၢင်းႁၵ်ႉၼႆႉ ဢမ်ႇထုၵ်ႇလီမီးတၢင်းတုၵ်ႉဝႃႈ။ ပေႃးတုၵ်ႉၼမ်လိူဝ်ၵဝ်ႇတိၵ်းတိၵ်းၼႆႉ တႄႉၵေႃႈ ၽင်ႉ။ သွင်မႃးတႄႉၵေႃႈ ၽင်ႉ ယႃႇပေႁၵ်ႉပိူၼ်ႈလိူဝ်သေတူဝ်ၸဝ်ႈၵဝ်ႇ။ တူဝ်ၵူၼ်းႁဝ်းၼႆႉ တေလႆႈႁၵ်ႉတူဝ်ႁဝ်းတင်းၵၼ် ၸင်ႇၵွႆႈၸၢင်ႈႁၵ်ႉပိူၼ်ႈၼႃႇ။ ပေႃးဢမ်ႇပႆႇမေႃႁၵ်ႉတူဝ်ႁဝ်း ဢမ်ႇပႆႇၸၢင်ႈႁၵ်ႉပိူၼ်ႈၼႃႇ။ သၢမ်မႃးတႄႉၵေႃႈ ၼင်ႇဝႃႈၼၼ်ႉၶႃႈ တၢင်းႁၵ်ႉတႄႉၵေႃႈ ယႃႇပေမီးလွင်ႈသိူင်ႇသိမ်းလွင်ႈလပ်ႉဢႃႈ။ ပေႃးမီးလွင်ႈသိူင်ႇသိမ်းလွင်ႈလပ်ႉၼႆၼႆႉ လွင်ႈလပ်ႉဝႆႉၼႆၼႆႉ ပေႃးမၼ်းၽိတ်းပိူင်ႈမႃးၼၼ်ႉၼႆၵေႃႈ မၼ်းၽိတ်းပိူင်ႈတႄႉတႄႉ။ ပေႃးမီးလွင်ႈသိူင်ႇသိမ်းလွင်ႈလပ်ႉၼႆ ၼၢၼ်းၽိတ်းပိူင်ႈၼႃႇ မၼ်းၼႆႉၵႂႃႇငၢႆႈငၢႆႈၶႃႈၼႃႇၼေႃႈ။ ၽႂ်ၵေႃႈဢမ်ႇႁူႉ ႁဝ်းၵေႃႈပဵၼ်ၸူႉၵၼ်ၼႆၼေႃႈ ၼႂ်းဝၢၼ်ႈၼၼ်ႉၼႃႇ။ ဝၼ်းမႃးၼႆႉ တေပဵၼ်တၢင်ႇမဵဝ်းၼေႃႈ မၢဝ်ႇပိူၼ်ႈၵေႃႈၸၢင်ႈမႃးၵဝ်းၶႃႈၼေႃႈ။ ဢၼ်ၼၼ်ႉတႄႉ လၢတ်ႈလၢႆၽၢႆႇလၢႆတၢင်းၶႃႈၼေႃႈ။ ၵွပ်ႈၼႆ ၼႂ်းၾဵတ်ႉပုၵ်ႉသူၸဝ်ႈၼၼ်ႉၼႃႇ ႁဵတ်းဝႆႉၶႃႈလႄႈ ရီႇလေးသျိၼ်းသျိပ်ႉ တၢင်ႇၵေႃႉပိူၼ်ႈၵေႃႈ တေမႃးလိုပ်ႈမၼ်းၶႃႈၼႃႇ။ တူၺ်းထႅင်ႈဢၼ်ၶႃႈ တၢင်းႁၵ်ႉတႄႉၵေႃႈ မၼ်းပဵၼ်ၵၢၼ်လႆႈယွမ်းႁႃၵၼ် ဢိတ်းဢိတ်းဢွတ်းဢွတ်း ၵူၺ်းၵႃႈ မၼ်းဢမ်ႇလူဝ်ႇလႅၵ်ႈလၢႆႈ ၵႂႃႇတၢင်းပိုၵ်းၼႆၶႃႈၼႃႇၼေႃႈ။ ထႅင်ႈဢၼ်ၼႆႉၵေႃႈ မၼ်းဝႃႈ ၽင်ႉတၢင်းႁၵ်ႉၼႆႉတႄႉ မၼ်းဢမ်ႇၸႂ်ႈၵၢၼ် တေလႆႈယိူၼ်ႉၵၼ်ႈဝႃႈ ၵူၺ်းၵႃႈ တေလႆႈမေႃပဵၼ်ႇဢိတ်းဢွတ်း တေလႆႈယွမ်းႁပ်ႉဢဝ် တေလႆႈယွမ်းႁပ်ႉၵၼ်။ ႁူၵ်းမႃးတႄႉၵေႃႈ တေလႆႈပႃႇၸႃးပၼ်ၵၼ် တေလႆႈပၼ်ၼႃႈပၼ်တႃ ပၼ်ၸိုဝ်ႈပၼ်သဵင်ၵၼ်ဝႃႈ ၽင်ႉဝႃႈ လွင်ႈၸိူဝ်းၼၼ်ႉၼႃႇ။ ပေႃးႁဝ်းဢမ်ႇပႃႇၸႃးပၼ်ၵၼ်ၼႆၵေႃႈ မၼ်းတေၸၢင်ႈၽိတ်းပိူင်ႈဝႃႈ။ ၸဵတ်းမႃးတႄႉၵေႃႈ မၼ်းဝႃႈ ၽင်ႉ ယႃႇပေၵႂႃႇသဵင်ႈၶၢဝ်းယၢမ်းၸွမ်းၵူၼ်း ဢၼ်တေဢမ်ႇပဵၼ်လႆႈၵၼ်တင်း လွင်ႈဢၼ်ႁဝ်းတေၵႂႃႇၼႂ်းသဵၼ်ႈတၢင်းႁၵ်ႉၼႆႉၼႃႇ။ ပေႃးပဵၼ်ၼၼ်မႃးၼႆ မၼ်းတေၸၢင်ႈလိူဝ်ၸႂ်ၼႆၶႃႈၼေႃႈ။ တီႈၼႆႈတႄႉ ယွၼ်းဢၢၼ်ႇတူၺ်းၶေႃႈၶွမ်ႇမႅၼ်ႉ လွင်ႈတၢင်းႁၵ်ႉဢိတ်းၶႃႈ။ သူၸဝ်ႈႁဝ်းၶႃႈ ၸူဝ်းၵၼ်တႅမ်ႈမႃး ၶေႃႈတၢင်းႁၵ်ႉဢိတ်းၼိုင်ႈၶႃႈၼေႃႈ။ ၶႃႈတေဝႃႈတူၺ်းၶႃႈ။ ၶႃႈတေၶိုၼ်းလူၸပ်းတူၺ်းဢိတ်းၶႃႈ။ မႂ်ႇသုင်ၶႃႈ ယွၼ်းထၢမ်တူၺ်းဢိတ်းၶႃႈ။ သင်ဝႃႈ တၢင်းဢၼ်ႁဝ်းယိူင်းဢၢၼ်းၼၼ်ႉ ထိုင်ၶိင်ႇၶၢဝ်းဢၼ်ႁဝ်းယိူင်းဝႆႉၼၼ်ႉယဝ်ႉလႄႈ သမ်ႉဢမ်ႇပဵၼ်ၼင်ႇဢၢၼ်းဝႆႉၶႃႈလူး တေသိုပ်ႇႁဵတ်းႁိုဝ်ဝႃႈ။ ၼႆႉပဵၼ်ၸဝ်ႈဢိၼ်ႇတႃႉၶႃႈၼႃႇၼေႃႈ။ ဢၼ်ႁဝ်းယိူင်းဢၢၼ်းဝႆႉလႄႈ ထိုင်ၶိင်ႇၶၢဝ်းယဝ်ႉ မၼ်းဢမ်ႇပႆႇပဵၼ်မႃးၼႆၵေႃႈ ပေႃးဝႃႈတႄႉမႃးၸၼ်ႉၸွမ်ၼႆႉ ပိူၼ်ႈႁဵၼ်း 4 ပီၵူၺ်းၼေႃႈ၊ ၵူၺ်းၶႃႈႁဵၼ်း 6 ပီၶႃႈ။ မိူၼ်ၸိူင်ႉၼၼ်ၵေႃႈ မၢင်ပွၵ်ႈၼႆႉၵေႃႈ မၼ်းၵေႃႈဢမ်ႇလူဝ်ႇၵႂႃႇယိပ်းပိူင်တၢႆဝႃႈ ထိုင်ၶိင်ႇၶႃႈ။ ပေႃးလွင်ႈဢၼ်ႁဝ်းၶႂ်ႈႁႂ်ႈပဵၼ်တႄႉတႄႉၼၼ်ႉၼႆႉ ႁဝ်းၵေႃႈတေလႆႈပၼ်ၶၢဝ်းယၢမ်းမၼ်းလႆႈၼေႃႈ။ မိူဝ်ႈလဵဝ်ပႆႇလႆႈ မိူဝ်းၼႃႈမႃးၶႂ်ႈလႆႈ မိူဝ်းၼႃႈမႃးၵေႃႈ ႁႂ်ႈမၼ်းလႆႈ ႁႂ်ႈမၼ်းမၼ်ႈၸႂ် တေလႆႈသူႈတူၺ်းတေႃႇ တေႃႇသဵၼ်ႈတၢင်းပေႃးတိူၵ်ႈ တေႃႇမိူင်းပေႃးတၼ်ၶႃႈ။ တေလႆႈသူႈတူၺ်းၶႃႈၼႃႇၼေႃႈ။ ဢၼ်ၼၼ်ႉမၼ်းပဵၼ်လွင်ႈႁဝ်းဝႃႈ တေလႆႈသူႈတေႃႇထိုင်ပေႃးႁူႉၼၼ်ႉၶႃႈၼႃႇ။ ပေႃးႁဝ်းဢမ်ႇသူႈၸိူင်ႉၼၼ်ၼႆ မိူဝ်ႈလႂ်မၼ်းတေၽႅဝ် မိူဝ်ႈလႂ်မၼ်းတေတိူၵ်ႈ ႁဝ်းဢမ်ႇႁူႉၶႃႈ။ ၶၢဝ်းယၢမ်းဝႃႈၼႆ မၵ်းမၼ်ႈလႆႈၶႃႈ။ ၵူၺ်းၵႃႈ လွင်ႈဢၼ်ပဵၼ်မႃးတႄႉၼႆႉ မၼ်းႁဝ်းဢမ်ႇၸၢင်ႈမၵ်းမၼ်ႈလႆႈၶႃႈ။ ၵွပ်ႈၼၼ် ပေႃးၶႂ်ႈႁႂ်ႈပဵၼ်တႄႉလႆႈၼၼ်ႉၼႆၵေႃႈ တေလႆႈပႂ်ႉႁႂ်ႈ တေလႆႈပႂ်ႉလႆႈ တေလႆႈၵႂႃႇၸွမ်းသၢႆငၢႆငဝ်းလၢႆးဢၼ်ပဵၼ်တႄႉၼၼ်ႉၶႃႈ။ ပိူင်တႅၵ်ႈမၼ်း ဢၼ်ၼႆႉတႄႉ ထၢမ်ထိုင်လွင်ႈသင်ႁူႉၼၼ်ႉၼေႃႈ။ ၶႃႈတေလၢတ်ႈၼႄလွင်ႈဢၼ်လႂ်ၼိုင်ႈဝႃႈ ဢုပမႃႇ ပိူင်တႅၵ်ႈဝႃႈ ပေႃးဢသၢၵ်ႈၶႃႈ 35 ၶႃႈတေပဵၼ်သထေးၼႆၼႃႇ။ ပေႃးႁဝ်းႁဵတ်းတူၺ်းတႄႉၼႆ 35 မၼ်းပႆႇပဵၼ်ဝႆႉ။ ပေႃးႁဝ်းၶျေႃႉပႅတ်ႈၼႆ ယိင်ႈၶႅၼ်းပဵၼ်ဝႆႉၶႃႈ။ ပေႃးႁဝ်းဢမ်ႇၶျေႃႉဢမ်ႇယွမ်းၼႆ ႁဝ်းၶိုၼ်းသိုပ်ႇၶတ်းၸႂ်ၵႂႃႇ ၼႆႉယင်းမီးသုၼ်ႇပဵၼ်ၶႃႈၼေႃႈ။ ပေႃးႁဝ်းယွမ်းပႅတ်ႈၼႆၼၼ်ႉတႄႉ မၼ်းမူတ်းၵႂႃႇၶႃႈ မၼ်းသုတ်းၵႂႃႇ သဵင်ႈၵႂႃႇ ယဝ်ႉၵႂႃႇ ၼိုင်ႈၼေႃႈ။ ဢၼ်ၼႆႉပဵၼ်လွင်ႈၼၼ်ႉၶႃႈ။ ၶၢဝ်းယၢမ်းထိုင်ပဵၼ်ၼႃႇ မၼ်းပဵၼ်ၼႆတႄႉၵေႃႈ မၼ်းမီးၼမ်ၼမ်ၶႃႈၼေႃႈ။ တေႃႈၼင်ႇဝၢၼ်ႈမိူင်းဢၼ်ၶဝ်ဢႃႈ လူင်းသင်ၵေႃႈ လိၵ်ႈၶူမ်ႈမၢႆပၢင်လူင်ဝႆႉၼၼ်ႉၵေႃႈ ပိူၼ်ႈၼမ်ပၼ်ၶိုၼ်းၶႃႈလူးၼေႃႈ။ ၵူၺ်းၵႃႈ ဢၼ်ထႅင်ႈၽၢႆႇၵေႃႈ ၶႂ်ႈလႆႈယူႇတိၵ်းတိၵ်းၼၼ်ႉၶႃႈၼေႃႈ။ ၵူႈၽၢႆႇၽၢႆႇၵေႃႈ တိုၵ်ႉႁဵတ်းယူႇၼၼ်ႉၼႃႇၼေႃႈ။ ဢမ်ႇလႆႈလၢႆးၼၼ်ႉၵေႃႈ တေလႆႈလၢႆးၼႆႉၼၼ်ႉၶႃႈၼႃႇ။ ဢမ်ႇလႆႈလၢႆးဢၼ်သူင်ႇၶိုၼ်းၵေႃႈ တေႁႂ်ႈလႆႈလၢႆးၾႅတ်ႇတရႄႇၼၼ်ႉၼႃႇၼေႃႈ။ တေၵႂႃႇၸိူင်ႉၼႆ မၼ်းၵေႃႈမီးယူႇၶႃႈၼေႃႈ။ ဝူၼ်ႉတူၺ်းၸိူင်ႉၼၼ်ၶႃႈၼေႃႈ။ ၶႃႈတႄႉ ၶႃႈဝူၼ်ႉၸိူင်ႉၼၼ်ၶႃႈ။ ပေႃးၼႆ တႅမ်ႈမႃးတူၺ်းဢိတ်းၶႃႈၼေႃႈ လွင်ႈတၢင်းႁၵ်ႉတၢင်းပႅင်းသူၸဝ်ႈႁဝ်းၶႃႈၼႆႉ ၶႃႈၶႂ်ႈလူတူၺ်းဢိတ်းၼိုင်ႈၶႃႈၵႂႃႇ။ တၢင်းႁၵ်ႉတၢင်းပႅင်းၼႆႉတႄႉ ပေႃးတေဢဝ်လွင်ႈဝူၼ်ႉလွင်ႈသွၼ်ၶႃႈလၢတ်ႈတႄႉ မၼ်းၵေႃႈဢမ်ႇပေႃးမီးလွင်ႈယၢပ်ႇၽိုတ်ႇၶၢၼ်ၸႂ်သင်ၼမ်။ ပေႃးဝႃႈမီးသုၼ်ႇလႆႈႁၵ်ႉၵၼ်ၼၼ်ႉၵေႃႈ ၶႅမ်ႉဢဝ်ၼႃႇ ၶႃႈတႄႉ ၶႃႈဝူၼ်ႉၸိူင်ႉၼၼ်ၼႃႇ။ ႁဝ်းၵေႃႈဢမ်ႇပေႃးလူဝ်ႇၵႂႃႇဝူၼ်ႉ ၸႂ်ၼမ်ၸႂ်လၢႆသင်၊ ႁဝ်းၵေႃႈဢမ်ႇပေႃးလူဝ်ႇၵႂႃႇ သၢင်ႈလွၵ်းၸိူင်း ႁႂ်ႈမၼ်းယုင်ႈယၢင်ႈယုင်ႈယိင်ႈသင်။ ပေႃးမီးသုၼ်ႇလႆႈႁၵ်ႉၼႆၵေႃႈ ႁၵ်ႉဢဝ် ၶႅမ်ႉဢဝ်။ လွင်ႈတၢင်ႇပိူင်တၢင်ႇမဵဝ်း မၼ်းၶႂ်ႈပဵၼ်ႁိုဝ်ၼၼ်ႉၵေႃႈ ပဵၼ်ထႅင်ႈ။ ႁဝ်းယႃႇပေဢဝ်ႁူဝ်ၶေႃႈ ၼႂ်းလွင်ႈတၢင်းႁၵ်ႉၼႆႉ ဢဝ်တၢင်ႇမဵဝ်းၶဝ်ႈမႃးၼႂ်းမၼ်းၼမ်လႆႈၶႃႈၼႃႇၼေႃႈ။ မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ ၵၢၼ် ပေႃးတေၶၢမ်ႈၵႂႃႇၵၢၼ်ႁႃငိုၼ်းၼႆႉ ၼႂ်းဢပုမ်ႇဢၼ်ၼိုင်ႈၼၼ်ႉ ၶဝ်ဝႃႈ ၶဝ်ၶႆႈမႃးဝႃႈ ၶႄႇၼႆႉ မၼ်းႁေႃႈၵႃးတႅၵ်ႉသီႇၼႆႉ ဢမ်ႇၸႂ်ႈ၊ မၼ်းႁေႃႈတႅၵ်ႉသီႇၵႂႃႇၼႆႉ ၵမ်းၼႆႉ မီးၼၢင်းယိင်းဢင်းၵိတ်းၵေႃႉၼႆႉ မၼ်းလွၼ်ႈသိူဝ်ႈၶူဝ်းတင်းမူတ်းဢႃႈ၊ ဢမ်ႇမီးႁႂ်ႈၽိုၼ်ဢႃႈ၊ သိူဝ်ႈၶူဝ်းတီႈတူဝ်မၼ်းၼၼ်ႉ ဢမ်ႇမီးႁႂ်ႈၽိုၼ်ဢႃႈ။ လႄႈ မၼ်းမႃးၶီႇၶႃႈ၊ မၼ်းမႃးၶီႇတႅၵ်ႉသီႇ။ ဢၢႆႈၶႄႇ ၵမ်းၵမ်းတူၺ်းတီႈတီႈဝႃႈၼႆႉ ပေႃးတူၺ်းတီႈတီႈၼႆႉၵေႃႈ ဢၢႆႈဢင်းၵိတ်းၼႆႉ ထၢမ်မၼ်းဝႃႈ ႁဵတ်းသင် သူမႃးတူၺ်းတီႈလႃႇ သူဢမ်ႇယၢမ်ႈႁၼ်ၵူၼ်းလွၼ်ႈသိူဝ်ႈၶူဝ်းသဵင်ႈသဵင်ႈ ၵူၼ်းပွႆႇပူၺ်ၸိူင်ႉၼႆ ႁႂ်ႈပွၵ်ႈႁႃႉၼႃႇၼေႃႈ။ ဢမ်ႇယၢမ်ႈႁၼ်ႁႂ်ႈပွၵ်ႈႁႃႉ ၼၼ်ႉၼႃႇ။ မၼ်းၵေႃႈဝႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇဝႃႈ။ ဢၼ်ၵဝ်တူၺ်းယူႇတိၵ်းတိၵ်းၼႆႉတႄႉ ၵဝ်ဝူၼ်ႉဝႃႈ မႂ်းတေဢဝ်ငိုၼ်းတီႈလႂ်မႃးပၼ်ၵႃႈတႅၵ်ႉသီႇၵဝ်ၼႆဢေႃႈ ဝႃႈၼႃႇ။ တီႈပွင်ႇတႄႉၵေႃႈ ပွင်ႇဝႃႈ ၶႄႇၶဝ်ၼႆႉ ၶဝ်ပဵၼ်ၵူၼ်းႁႃငိုၼ်းၼႆၼႃႇ၊ ၶဝ်ဝူၼ်ႉလွင်ႈငိုၼ်းၼႆဝႃႈ။ တွၼ်ႈၼင်ႇႁၼ်ၵူၼ်းလွၼ်ႈသိူဝ်ႈၶူဝ်း ၶဝ်ၵေႃႈဝူၼ်ႉတၢင်ႇလွင်ႈ၊ ၶဝ်ယင်းဝူၼ်ႉဝႃႈ မၼ်းဢဝ်ငိုၼ်းသိူင်ႇဝႆႉတီႈလႂ်ၼႆ ၶဝ်ဝႃႈၼေႃႈ။ ဢၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈၼႆ ႁဝ်းႁဵတ်းၵၢၼ်ၼႆႉၵေႃႈ လွင်ႈလႂ်လွင်ႈၼၼ်ႉၵႂႃႇၼၼ်ႉၶႃႈၼေႃႈ၊ ႁဝ်းလူဝ်ႇလႆႈဝႆႉၸႂ်ၸိူင်ႉၼၼ် ထိုင်ပေႃးလႆႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းဝူၼ်ႉလွင်ႈငိုၼ်းၵူၺ်းဝႃႈ ဢဝ်ဝႃႈၼၼ်။ ၵေႃႈလႆႈ ၸၢႆးဝၼ်း ဝၢင်းမႃးၶႃႈၼေႃႈ၊ ႁၵ်ႉယဝ်ႉ ယႃႇပေႁႂ်ႈလႆႈမီးတၢင်းတုၵ်ႉ ၸွင်ႇလႆႈၶႃႈၼေႃႈ။ တၢင်းတုၵ်ႉဢၼ်ဝႃႈၼႆႉ ႁၵ်ႉဢမ်ႇႁၵ်ႉၵေႃႈ မၼ်းမီးၶႃႈၼေႃႈ။ ပေႃးႁၵ်ႉယဝ်ႉၼႆၵေႃႈ ယိင်ႈၶႅၼ်းမီးလွင်ႈတၢင်းတုၵ်ႉမႃး ၵွပ်ႈပိူဝ်ႈတၢင်းႁၵ်ႉၼႆႉ ဢၼ်ၼိုင်ႈၼၼ်ႉ တေမီးမႃးတတ်းတတ်းၶႃႈၼေႃႈ။ မၼ်းပႃးၵၼ်မႃး ဢၼ်ၶဝ်ဝႃႈ ပေႃးပႃးၽႃႇမိုဝ်းၵေႃႈ တေလႆႈမီးလင်မိုဝ်းမႃးၸွမ်းဢႃႈ။ ႁႃႉ ၶႂ်ႈလႆႈလင်မိုဝ်းဝႆႉ ဢမ်ႇၶႂ်ႈလႆႈဢူင်မိုဝ်း မၼ်းဢမ်ႇလႆႈၶႃႈၼေႃႈ။ မၼ်းၼႆႉပႃးမႃးၼမ်းၵၼ်ယူႇ မၼ်းၸၢင်ႈၽၢတ်ႇၵၼ်ၼႆႉ မၼ်းၼႆႉပႃးမႃးၸိူင်ႉၼႆ။ ၵွပ်ႈၼႆ တီႈၼႆႈတႄႉၵေႃႈ ပေႃးဝႃႈ ဢမ်ႇၽွမ်ႉတႃႇတေတုၵ်ႉၵေႃႈ ယႃႇပေႁၵ်ႉၶႃႈၼေႃႈ။ ဢဝ် ပႂ်ႉထွမ်ႇထႅင်ႈသွင်ၶေႃႈၶႃႈ။ ၽႂ်မီးလွင်ႈတူဝ်ထူပ်းတႃႁၼ် လႄႈ ပၢႆးဝူၼ်ႉၸိူင်ႉႁိုဝ် ၵဵဝ်ႇၶွင်ႈၵပ်းလွင်ႈတၢင်းႁၵ်ႉ ဢိတ်းဢိတ်းဢွတ်းၼႆႉ ဝႃႈမႃးတူၺ်းၶႃႈလူးဝႃႈ။ ၸိူဝ်းၽွင်ႈၼႆႉ တႅမ်ႈမႃးတႄႉတႄႉဝႃႈၼႃႇၼေႃႈ။ ဝႃႈၶႃႈဝႃႈလႆႈတႅမ်ႈဝႆႉဢမ်ႇလဵဝ်ၼေႃႈ၊ ပေႃးဝႃႈၶႃႈတေမႃးလၢတ်ႈဢဝ်ၼႆလႄႈ တႅမ်ႈဝႆႉဢမ်ႇလဵဝ် ဝႃႈထိုင်ၶၢဝ်းၼႆႉ မႃးသူင်ႇမႃးဢမ်ႇလဵဝ်လႄႈ ၸိုဝ်ႈၸႂ်ႈၼေႃႈ။ ပေႃးတေႁႃမႃးတႅမ်ႈမိူဝ်ႈလဵဝ်ၼႆႉ ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ၸိူင်ႉၼၼ် ၵႃႈၸူဝ်ႈတေယဝ်ႉ မၼ်းငၢႆႈငၢႆႈၶႃႈၼေႃႈ။ ဢဝ်သူင်ႇမႃးတူၺ်းၶႃႈလူး ၵမ်းၼႆႉ ၶႃႈၶႂ်ႈႁၼ်တႄႉတႄႉၶႃႈဢေႃႈ။ ၵူၼ်းပၢႆႈမူတ်းၶႃႈၼႆႉၼေႃႈ၊ မီးယူႇ 35 ၵေႃႉ 34 ၵေႃႉၵႃႈ။ မိူဝ်ႈၼႆႉၼႆႉ ပဵၼ်ႁိုဝ်တႄႉမႃး ဝၼ်းတိတ်ႉၼႆႉ ၵူၼ်းဢမ်ႇၶႂ်ႈမႃးထွမ်ႇၶႃႈ။ ဝႃႈလႃႈဝႃႈ ႁဝ်းၶႃႈၽိတ်းၶၢဝ်းယၢမ်းၼႆႉတီႈၶႃႈ။ ၵမ်းမႃးထိုင် 11 မူင်း ၸင်ႇၵွႆႈလၢႆႉၽယဝ်ႉၼႆႉ လိူဝ်ႁႅင်းၼေႃႈ၊ ထၢႆႇထွတ်ႈ ထၢႆႇတူင်ႉလိပ်းၼႆႉၶႃႈၼေႃႈ။ ဢမ်ႇလႅပ်ႈမီးၶႃႈၼႃႇၼေႃႈ၊ ၵဵဝ်ႇၶွင်ႈၵပ်းတၢင်းႁၵ်ႉၼႆႉၼႃႇ၊ ၵဵဝ်ႇၶွင်ႈၵပ်းတၢင်းႁၵ်ႉၼႆႉ ဢမ်ႇလႅပ်ႈမီးၶႃႈၼႃႇၼေႃႈ။ ပေႃးမီးၵေႃႈ တႅမ်ႈမႃးၶႃႈ၊ ပေႃးၼႆ ၶႃႈတေၵႂႃႇတူၺ်းလွင်ႈၵၢၼ်ငိုၼ်းဢဝ်ၶႃႈၼႃႇၼေႃႈ။ ၵၢၼ်ငိုၼ်းထႅင်ႈၶႃႈ။ တၢင်းႁၵ်ႉၼႆႉ လမ်းယၢပ်ႇတႄႉၶႃႈ ပီႈၸၢႆးၸၢႆးဝႃႈ တေလႆႈမီးလွင်ႈပွင်ႇၸႂ် လွင်ႈပွႆႇဝၢင်းၼမ်ၼမ်ၶႃႈယဝ်ႉ။ ဢၼ်ၼႆႉတႄႉၵေႃႈ မၼ်းပၼ်တၢင်းႁၼ်ထိုင်ၼႃႇၼေႃႈ။ တႆးၶုၼ်ပူၼ်းၼႃႇ ၶုၼ်ပွၼ်းၼႃႇ ၶုၼ်ပွၼ်ၼႃႇ ဢမ်ႇႁူႉၶႃႈၼႃႇၼေႃႈ။ တႆးၶုၼ်ပွၼ်ၼႃႇ ၸဝ်ႈပွင်ႇၼႃႇ။ ဢၼ်ၼၼ်ႉၵေႃႈ ဝႃႈၶႃႈ ၵွႆးဝႃႈၶႃႈၼႃႇၼေႃႈ။ ၵမ်းၼႆႉ ႁဝ်းမႃးတူၺ်းတူၺ်းၶႃႈၼေႃႈ။ ၼႂ်းၶေႃႈလၵ်းပိူင် ၸဝ်ႈၽူႈလူင်ႉယၢၼ်ၵၢၼ်ငိုၼ်းၶဝ်ၼၼ်ႉၼႆႉ ၶဝ်ၼႄႉၼမ်းဝႆႉ ၸိူင်ႉႁိုဝ်ၸိူင်ႉႁိုဝ်လၢႆလၢႆၼႆႉ ႁဝ်းၶႃႈမႃးဝႃႈတူၺ်း သၢမ်ၶေႃႈၶႃႈ။ မိူဝ်ႈၼႆႉ ဢဝ်ၼမ် လွင်ႈၵၢၼ်ငိုၼ်း ၵမ်းၵေႃႈ ဢဝ်ၼမ်ၼႆႉ လိူဝ်ႁႅင်းၶႃႈၼေႃႈ။ တၢင်းႁၵ်ႉ 1500 ပဵၼ်သင်လၢႆလၢႆၶႃႈၼေႃႈ။ ဢၼ်ၼၼ်ႉတႄႉ လူဝ်ႇထၢမ်ၸဝ်ႈသၢင်ႇၸဝ်ႈၸၢင်းၶဝ်ၼေႃႈ။ ဢၼ်ပဵၼ်တၢင်းႁၵ်ႉ 1500 ပဵၼ်သင်ၼႆ ဢၼ်ၶဝ်ၸဝ်ႈလူင်ႉလႅၼ်ႇ လွင်ႈလိၵ်ႈပႃႇလိၸိူဝ်းၼၼ်ႉၼႆႉ ဢဝ်မႃးလၢတ်ႈၼႄၵၼ်တူၺ်းဝႃႈ ဢၼ်လႂ်ၸပ်းဢၼ်လႂ်ၼၼ်ႉၼေႃႈ။ မဵတ်ႉတႃႇ 528 ပဵၼ်ဢၼ်လႂ်ဝႃႈ၊ တၢင်းႁၵ်ႉ 1500 ဢၼ်ပဵၼ်ၵိလေႇသႃႇၼႆႉ ၾႆးလၢမ်းပူႇမႆႈၼႂ်းႁူဝ်ၸႂ်ၼႆႉ ပဵၼ်ဢၼ်လႂ်ၼႆ ၸိူင်ႉၼၼ်ၶႃႈၼေႃႈ။ မၼ်းပဵၼ်ဢၼ်ႁွၼ်ႉမႆႈၶႃႈၼေႃႈ။ တၢင်းႁၵ်ႉမဵတ်ႉတႃႇတႄႉၵေႃႈ ပဵၼ် 528 ၶႃႈၼေႃႈ။ 1500 ပဵၼ်သင်လၢႆလၢႆၼၼ်ႉတႄႉ ဢမ်ႇႁူႉၶႃႈ၊ ၶႃႈၵေႃႈဢမ်ႇပွင်ႇၶႃႈၼေႃႈ။ ဝႃႈလႃႈဝႃႈ လႆႈႁဵၼ်း လႆႈလူ လႆႈလိုမ်းၵႂႃႇၶႃႈ။ ၶႃႈထၢင်ႇၼႆႉ တေပဵၼ်ၸိူင်ႉၼၼ်ၶႃႈၼေႃႈ။ လႅပ်ႈသင်ႇယၢမ်ႈလႆႈႁဵၼ်းပွၵ်ႈၶႃႈ၊ ယဝ်ႉၵေႃႈ ၶိုၼ်းလိုမ်းၵႂႃႇ ၸိူင်ႉၼၼ်ၶႃႈၼေႃႈ။ ၶိုၼ်းၶႃႈဝႃႈ ပေႃးဝႃႈၽႂ်ႁူႉၼႆၵေႃႈ ၶိုၼ်းတႅမ်ႈလၢတ်ႈမႃးၼႂ်းၼႆႉၵေႃႈလႆႈၶႃႈၼေႃႈ။ ၶႃႈပဵၼ်တူဝ်ၵၢင်ၶႃႈၼႃႇ။ တူၺ်းလႆႈၶႃႈ ขอบคุณที่ยังรักกัน ၶႃႈၼေႃႈ။ ဢၼ်ၼၼ်ႉ ဢမ်ႇႁူႉၶႃႈ၊ 1500 မီးသင်ၼႆၵူၺ်းၼၼ်ႉတႄႉ ဢမ်ႇလၢတ်ႈၶႃႈၼေႃႈ၊ ဢမ်ႇႁူႉလႆႈၶႃႈၼေႃႈ။ ၵေႃႈၼႆ ၽႂ်ႁူႉၵေႃႈ ၸွႆႈတႅမ်ႈမႃးၼႂ်းၼႆႉၵေႃႈလႆႈ။ ฝนตกแล กัดหลี เปิ้นแลบเตรับกันเย้าค่ะ อ๋อ ขอบคุณที่ยังรักกันเนี่ย ဝႃႈၼၼ် မႅၼ်ႈၶႃႈၼၼ်ႉၼေႃႈ။ တီႈၶႃႈၵႂႃႇႁဵတ်းၵၢၼ်တီႈလၢၼ်ႉၵေႃႈ မႃးမီးၵူၼ်းၶႃႈၼႃႇ၊ မၼ်းၾူၼ်တူၵ်းႁႅင်းလႄႈၵေႃႈ တၢင်းၸိူင်ႉၼၼ်ၶႃႈၼေႃႈ၊ မၼ်းမႃးမီးၽႂ်တႄႉတႄႉၶႃႈ။ ၵမ်းၼႆႉ ႁဝ်းၶႃႈမႃးလၢတ်ႈၵၢၼ်ငိုၼ်းတူၺ်းဢိတ်းၶႃႈၼေႃႈ။ ၵၢၼ်ငိုၼ်းတူၺ်းသၢမ်လွင်ႈၼႆႉဝႃႈ ပေႃးဝႃႈႁဝ်းၶႂ်ႈပဵၼ်ၽူႈမၢၵ်ႈမီးၼႆ ႁဵတ်းသၢမ်လွင်ႈၼႆႉတူၺ်း ငၢႆႈငၢႆႈတူၺ်းၵွၼ်ႇ။ သၢမ်လွင်ႈၼႆႉတူၺ်း ငၢႆႈငၢႆႈ။ ယွၼ်းထတ်းသၢင် ယွၼ်းလၢတ်ႈတူၺ်းလွင်ႈႁဝ်းၶႃႈဢိတ်းၼႃႇ၊ လွင်ႈၶႃႈၵေႃႈ လွင်ႈၶႃႈၼၼ်ႉလႄႈ။ ပိူၼ်ႈၼႆႉ ပိူၼ်ႈမီးငိုၼ်းဢဝ် ပိူၼ်ႈႁူႉလိူင်ႈႁူႉလၢႆးဢဝ် ပိူၼ်ႈၼႆႉ မႃးလၢတ်ႈၶႃႈၼေႃႈ။ မိူၼ်ၼင်ႇၶႃႈသမ်ႉ ႁဝ်းၶႂ်ႈမီး ႁဝ်းမႃးလၢတ်ႈဢႃႈ၊ ႁဝ်းၶႂ်ႈမီး ႁဝ်းၶႂ်ႈႁူႉ ႁဝ်းမႃးလၢတ်ႈ။ မၢင်ပွၵ်ႈ ၶႃႈၵႂႃႇ ၺႃးၵူၼ်းႁူႉၸၵ်းဢၼ်ယၢမ်ႈထွမ်ႇၶႃႈႁဵတ်းဝီႇတီႇဢူဝ်ႇၼႂ်းယူႇထုပ်ႉ ၸိူင်ႉၼႆ ဢိတ်းဢွတ်းၶႃႈၼေႃႈ။ ယႃႇပေလိုမ်းပၼ်ႁႅင်းတီႈၼႂ်းယူႇထုပ်ႉၶႃႈၼေႃႈ။ ၼႂ်းယူႇထုပ်ႉၼႆႉ သပ်ႉသၶရၢႆႉပိူဝ်ႇမၼ်းၼႃႇ သပ်ႉသၶရၢႆႉပိူဝ်ႇမၼ်း တေၸႃႉမီး 381 ဝႃႈ ႁဵတ်းၵႂႃႇႁဵတ်းမႃး မီး 380 ဢႃႈ ၼႆႉ လူင်းပွင်ႇပွင်ႇၶိုၼ်းၸိူင်ႉၼႆ ၵႆႉၵႆႉၺႃးၶႃႈၺႃးတႃႇသေႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ ႁဝ်းၼႆႉသမ်ႉ ဢမ်ႇတၼ်းမီး ဢမ်ႇတၼ်းႁူႉ ႁဝ်းၵႂႃႇလၢတ်ႈၶႃႈ။ တႄႉဢမ်ႇႁူႉဝႃႈ ႁဝ်းတေမီး ဢမ်ႇမီးၼႆ ႁဝ်းၵႂႃႇလၢတ်ႈၶႃႈၼေႃႈ။ ၵူၺ်းၵႃႈ လွင်ႈၼိုင်ႈတႄႉ ႁဝ်းလႆႈပဵၼ်ၵူၼ်းႁဵၼ်းႁူႉဢၢၼ်ႇငၢႆႈ မႃးလၢတ်ႈၵႂႃႇၼႆၼၼ်ႉ ယွမ်းႁပ်ႉၶႃႈၼေႃႈ။ ၵေႃႈမၼ်းမီးတႄႉၶႃႈလူး သမ်ႉလီၵႂႃႇလၢတ်ႈၶႃႈၼေႃႈ။ ၵူၺ်းၵႃႈ ၶေႃႈမုၼ်းဢၼ်ၼႆႉ မႃးတီႈၼႆႈ မႃးတီႈၼႆႈၼႆႉ မၢင်ပွၵ်ႈႁဝ်းယင်းဢမ်ႇတၼ်းၸီႉၸမ်ႈထႅင်ႈလူးၵွၼ်ႇၶႃႈ။ မၼ်းမိူၼ်တင်းလၵ်ႉၶေႃႈမုၼ်းပိူၼ်ႈမႃးထႅင်ႈလူးၵွၼ်ႇၶႃႈ။ ၼၼ်ႉၵေႃႈ လႆႈၵဵင်ႇၸႂ်ဢဝ်ၵမ်ႈၽွင်ႈၶႃႈၼၼ်ႉၼေႃႈ။ ဢၼ်ၼႆႉပဵၼ်ယွၼ်းတူင်ႉတၵ်ႉၶိုၼ်းၶႃႈၼႃႇၼေႃႈ။ ၶူးႁၢၼ် ၽူးႁၢၼ်ၼႆႉၶႃႈၼေႃႈ။ ယူႇလႂ်ၶႃႈမိူဝ်ႈလဵဝ်ဝႃႈ။ ယူႇတႃႈၵုင်ႈၶႃႈ ယူႇတႃႈၵုင်ႈၶႃႈၼႃႇၼေႃႈ။ ဢမ်ႇလႆႈမႃးတႃႈၵုင်ႈႁိုင်ယဝ်ႉၼႆဝႃႈၼေႃႈ။ ပဵၼ်ၽႂ်ၼႆ ၶႃႈဢမ်ႇႁူႉၶႃႈၼႃႇၼေႃႈ။ ၶူးႁၢၼ်ၼႆႉၼေႃႈၶႃႈ။ ၶိုၼ်းလၢတ်ႈတူၺ်း ပိုၼ်းဝၼ်းလင် ဢၼ်ယၢမ်ႈၺႃးၵၼ်ဢိတ်းၼႃႇၼေႃႈ။ ယိင်းယိင်းတႄႉ လီထွမ်ႇတႄႉၶႃႈ ပႂ်ႉထွမ်ႇၵူႈဝၼ်းၶႃႈၼေႃႈ။ ပႂ်ႉထွမ်ႇၵူႈဝၼ်းၼႆႉၶႃႈ ဢမ်ႇမီးၶေႃႈမုၼ်းၵၼ်လႄႈ မႃးလၢတ်ႈၵူႈဝၼ်းၶႃႈၼေႃႈ။ မၢင်ပွၵ်ႈ ဢၼ်ၶႃႈလူမႃးၼႆႉ ၶေႃႈမုၼ်းမၼ်းမႃးၵဵဝ်ႇၶွင်ႈၵၼ်ၵႃႈႁိုဝ်ၶႃႈၼေႃႈ။ မၢင်ပွၵ်ႈ ၵၢၼ်ငၢၼ်းႁႂ်ႈၼမ်ၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးမႃးလၢတ်ႈယဝ်ႉၼႆ မၼ်းပဵၼ်ၸူဝ်ႈမူင်းၵႂႃႇၶႃႈ။ မႃးလၢတ်ႈဢိတ်းဢွတ်း မၼ်းဢမ်ႇလႆႈၶႃႈ။ တၢင်ႇဝၼ်းၼႆႉ တေဢဝ်ႁူဝ်ၶေႃႈဢၼ်လဵဝ်ဢၼ်လဵဝ် မႃးလၢတ်ႈဝႆႉၶႃႈၼေႃႈ။ ႁဵတ်းၼၼ်ၼႆ တေလၢတ်ႈမွၵ်ႈ 30 မိၼိတ်ႉ ၸိူင်ႉၼႆၵေႃႈ ဝၢင်းဢဝ်ၶႃႈ။ ၶႂ်ႈၵူၼ်းထွမ်ႇၼမ်ၼမ် ၶႂ်ႈၵူၼ်းတိတ်းတၢမ်းၼမ်ၼမ် ႁႂ်ႈဢၼ် ယူႇထုပ်ႉ ၾဵတ်ႉပုၵ်ႉၶႃႈ ၽၢၼ်ႇၵူတ်ႉၵဵၼ်မၼ်းၵမ်ႈၵၼ်ၶႃႈ တၢင်ႇၼိဝ်ႉၵႂႃႇဝႃႈၵၼ်။ ၵေႃႈလႆႈမႃးတူၺ်းၶႃႈၼႃႇၼေႃႈ ၼႂ်းသၢမ်ၶေႃႈၶႃႈၼေႃႈ။ ၼိုင်ႈၼႆႉ ၶဝ်ဝႃႈ make money ၶႃႈ။ Make money ၼႆႉ ပွင်ႇဝႃႈ ႁဝ်းလူဝ်ႇမေႃႁႃငိုၼ်းၶႃႈဝႃႈ။ ၽႂ်ၵေႃႈႁူႉ မႃးဝႃႈၸိူင်ႉၼႆၼႆႉ ၸႂ်ႈၶႃႈ။ ၽႂ်ၵေႃႈႁူႉ ႁူႉၶႅၼ်းလီၶႃႈၼေႃႈ။ ထႅင်ႈဢိတ်းမႃးၵေႃႈ ႁဝ်းႁူႉဢၼ်တၢင်းၵႂႃႇႁဵတ်းၼၼ်ႉၶႃႈၼေႃႈ၊ ၵႂႃႇႁဵတ်းလႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းတေၵႂႃႇသေတီႈတီႈၼႆႉ ႁဝ်းႁူႉၸၵ်းတၢင်းမၼ်းဝႆႉၼႆႉ ႁဝ်းၵႂႃႇမၼ်းငၢႆႈၼေႃႈ။ ႁဝ်းတေႁေႃႈၵႃးၵႂႃႇၼႆႉ မိူၼ်ၸိူင်ႉဝဵင်းလူင်ၸိူင်ႉၼႆ ပေႃးဢမ်ႇႁူႉတီႈၵႂႃႇမၼ်းၼႆ ၵမ်းႁေႃႈတၢင်းၽိတ်း တေတမ်ႇရူတ်ႇၺွပ်းထႅင်ႈၵၼ်ၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးႁဝ်းႁူႉၸၵ်းတၢင်းဝႆႉ မၼ်းယိင်ႈၶႅၼ်းငၢႆႈ။ ၵေႃႈၼႆ တီႈၼႆႈမၼ်းဝႃႈ make money, make money ၼႆႉ ႁႃငိုၼ်း။ ပေႃးဝႃႈႁဝ်းႁႃငိုၼ်း ယင်းဢမ်ႇပႆႇလႆႈလိူဝ်သေငိုၼ်းဢွၵ်ႇႁဝ်း ဢမ်ႇၼၼ်ၵေႃႈ တေႃႇတေလႆႈပဵင်းငိုၼ်းဢွၵ်ႇႁဝ်းၵူၺ်းၼၼ်ႉၼႆႉ ႁဝ်းဢမ်ႇမီးဝၼ်းတႃႇတေမၢၵ်ႈမီးၶိုၼ်ႈၵႂႃႇလႆႈငၢႆႈငၢႆႈၼႆႉ မၼ်းလႆႈလၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ပေႃးၼႆ make money ၼႆႉ ႁဝ်းတၵ်းတေလႆႈႁႃငိုၼ်းၶဝ်ႈၼႆႉ ၼမ်လိူဝ်သေငိုၼ်းဢွၵ်ႇတႃႇသေႇ။ ဢၼ်ၼၼ်ႉ ပေႃးဝႃႈမၼ်းပႆႇၼမ်ၼၼ်ႉ တိုၼ်းတေလႆႈၼမ် တေလႆႈၽၢင်ႉႁဵတ်းႁႂ်ႈမၼ်းပေႃးၼမ်လိူဝ်သေငိုၼ်းဢွၵ်ႇၶႃႈ။ ဢၼ်ၼၼ်ႉပဵၼ်ပိူင်တႃႇတေမၢၵ်ႈမီး make money ႁႃငိုၼ်း။ သွင်မႃး keep money keep ၼႆႉ မၼ်းပွင်ႇဝႃႈသိမ်းၶႃႈၼေႃႈ။ Save ၼႆႉႁွမ်ၶႃႈ။ ပေႃးၼႆၼႆႉ ႁွမ်ငိုၼ်းၼႆႉ သိမ်းငိုၼ်းၼႆႉ မိူၼ်ၵၼ်ၼေႃႈ မၼ်းဝႃႈၼၼ်ၼႃႇ။ ႁွမ်ငိုၼ်းၼႆႉ သိမ်းငိုၼ်း မိူၼ်ၵၼ်ၼႃႇ သမ်ႉၸိူဝ်းၼႆႉ ႁွမ်ငိုၼ်းၼႆႉ ႁဝ်းႁွမ်ဝႆႉၶႃႈၼႃႇ။ ႁွမ်ငိုၼ်းၼႆႉ ႁဝ်းႁွမ်ၵႂႃႇဝႃႈ ၼိုင်ႈဝၼ်းၵႃႈႁိုဝ်ၵေႃႈ တေႁွမ်ၵႃႈၼၼ်ႉၵႃႈၼၼ်ႉၸိူင်ႉၼႆ။ ယဝ်ႉၵေႃႈ တေႁွမ်ၵူႈဝၼ်းၼႆႉ တေႁဵတ်းယူႇၼႆႉ မၼ်းမီးၸိူင်ႉၼႆၶႃႈ။ ၵူၺ်း save money ၼႆႉ ဢမ်ႇၸႂ်ႈဝႃႈ save money ၼႆႉ ဢဝ် keep money ၼႆႉ ဢမ်ႇၸႂ်ႈၶႃႈ။ Keep money ၼႆႉ ပွင်ႇဝႃႈ သိမ်းငိုၼ်းၶႃႈ၊ ပွင်ႇဝႃႈ ႁဝ်းႁၵ်ႉသႃငိုၼ်းၼႃႇ။ ပေႃးႁၵ်ႉသႃငိုၼ်းၼႆႉ ႁဝ်းသမ်ႉႁၵ်ႉသႃၸိူင်ႉႁိုဝ်ၼႆၸိုင် ႁဝ်းဝႃႈ ႁဝ်းဢဝ်ငိုၼ်းႁဝ်းၼႆႉ ၵႂႃႇသႂ်ႇဝႆႉသေတီႈတီႈၶႃႈ။ ႁဝ်းတေလႆႈႁၵ်ႉသႃငိုၼ်းႁဝ်းၼႆႉ ႁဝ်းတေလႆႈႁၵ်ႉသႃငိုၼ်းႁဝ်းၼႆႉ မိူၼ်ၸိူင်ႉဝႃႈ ႁႂ်ႈမၼ်းသမ်ႉပေႃးဢမ်ႇမီးပၼ်ႁႃသင်ဝႃႈ ၼေႃႈ၊ ႁႂ်ႈမၼ်းသမ်ႉပေႃးဢမ်ႇမီးပၼ်ႁႃသင်ဝႃႈ။ ပွင်ႇဝႃႈ ႁဝ်းထိင်းငိုၼ်းႁဝ်းဝႆႉတႃႇသေႇ ႁႂ်ႈမၼ်းလႆႈၶႃႈ။ ထိင်းငိုၼ်း ဢမ်ႇၸႂ်ႈဝႃႈ ႁဝ်းႁွမ်ငိုၼ်း။ ပေႃးႁဝ်းႁွမ်ငိုၼ်းၼႆ မၼ်းလၢတ်ႈၶေႃႈတႅၵ်ႇတၢင်ႇၵၼ်။ ႁွမ်ငိုၼ်းၼႆႉ ထိင်းငိုၼ်းၼႆႉ ပဵၼ်ၸိူင်ႉၼႆ။ ပေႃးႁွမ်ငိုၼ်းၼႆ ပေႃးႁွမ်ငိုၼ်းၼႆ ႁဝ်းႁွမ်လႆႈၵႃႈၼႆႉၼႆ ႁဝ်းဢၢတ်ႇၸၢႆႇပၼ်မူတ်းၵေႃႈ တေၸၢင်ႈပဵၼ်လႆႈၶႃႈ။ ပေႃးဝႃႈႁဝ်းသိမ်းငိုၼ်းၼႆ ႁဝ်းထိင်းငိုၼ်းၼႆလႄႈ ႁၵ်ႉသႃငိုၼ်းၼႆလႄႈ ႁဝ်းႁႃလႆႈမႃးၵေႃႈ ၼင်ႇႁိုဝ်မၼ်းတေဢမ်ႇမႃးတိူဝ်ႉငိုၼ်းႁဝ်းၵဵပ်းႁဝ်းသိမ်းၼၼ်ႉၼႆ ႁဝ်းတေသိမ်းဝႆႉလႆႈၼေႃႈ။ မၼ်းဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းထိင်းငိုၼ်း ႁဝ်းႁၵ်ႉသႃငိုၼ်းႁဝ်းၼႆႉ မၼ်းပွင်ႇဝႃႈ ႁဝ်းႁႃတၢင်းႁူႉတၢင်းႁၼ် တႃႇတေထိင်းဝႆႉ သိမ်းဝႆႉငိုၼ်းႁဝ်းတႃႇသေႇဝႃႈ ၼင်ႇႁိုဝ်ငိုၼ်းႁဝ်းၼႆႉ တေဢမ်ႇတူၵ်းႁူင်ႈတူၵ်းႁၢႆ ဢမ်ႇလူမ်ႉၸူမ်သုမ်း ၼင်ႇႁိုဝ်သမ်ႉပေႃးတေ ငိုၼ်းႁဝ်းတေယူႇၸွမ်းႁဝ်းၵႂႃႇလႆႈႁိုင်ၼၢၼ်းလီလီငၢမ်းၼၼ်ႉ ၼၼ်ႉႁဝ်းသမ်ႉသိမ်းဝႆႉ ႁၵ်ႉသႃငိုၼ်းႁဝ်းဝႆႉ မၼ်းဝႃႈၼၼ်ၼေႃႈ။ ၵွပ်ႈၼႆ တီႈၼႆႈၼႆႉ ႁဝ်းတေလႆႈ မၢင်ပွၵ်ႈၼႆႉ ႁဝ်းထိင်းငိုၼ်းႁဝ်းဢမ်ႇလႆႈ ၵေႃႉလဵဝ်ႁဝ်းထိင်းဢမ်ႇလႆႈ ပေႃးငိုၼ်းၶဝ်ႈငိုၼ်းဢွၵ်ႇႁဝ်းၼမ်ၼၼ်ႉၼႆ ႁဝ်းလႆႈၸၢင်ႈဝႆႉ ၽၢႆႇၽူႈမၢႆသုၼ်ႇတူဝ်ႁဝ်း ၽူႈမၢႆၵၢၼ်ငိုၼ်းႁဝ်းၸိူင်ႉၼႆ။ ပေႃးဝႃႈမီးလွင်ႈၽိတ်းပိူင်ႈၵၢၼ်ငိုၼ်းဢိတ်းဢွတ်းၼႆ ၶဝ်တေမႃးလၢတ်ႈဝႃႈ ငိုၼ်းၸဝ်ႈႁဝ်းဢွၵ်ႇၵႂႃႇၼမ်ၼႃႇ ယဝ်ႉၵေႃႈ ဢၼ်ၶဝ်ႈမၼ်းဢေႇၼႃႇ ၸိူင်ႉၼၼ်ၸိူင်ႉၼႆ ၶဝ်လႆႈမႃးလၢတ်ႈၼႄႁဝ်း ႁဝ်းၵေႃႈၸင်ႇလႆႈၵႄႈၶႆလႆႈၶိုတ်းဢႃႈ ဢေႃႈ ပေႃးၼႆႁဵတ်းၸိူင်ႉၼႆလႄႈ ပေႃးၼၼ်ဢၼ်ၼၼ်ႉႁဵတ်းၸိူင်ႉၼႆလႄႈ ဢၼ်ဢွၵ်ႇဢၼ်ၼၼ်ႉ ၸွင်ႇၸမ်ပဵၼ် ပေႃးမၼ်းၸမ်ပဵၼ် ႁဵတ်းၼႆႁဵတ်းၼႆ ႁဝ်းၸင်ႇၵွႆႈၸီႉသင်ႇလႆႈၶႃႈၼႃႇ။ ဢၼ်ၼႆႉ ၶလိပ်ႉမၼ်းၼႆႉၶႃႈၼႃႇၼေႃႈ သိမ်းငိုၼ်း ႁၵ်ႉသႃငိုၼ်းၶႃႈ။ ၼိုင်ႈ ႁႃငိုၼ်း၊ သွင် ႁၵ်ႉသႃငိုၼ်းၼႆႉ ဢေႃႈ ႁႃငိုၼ်းၼႆႉ ႁၵ်ႉသႃငိုၼ်းၼႆႉ ဢမ်ႇၸႂ်ႈႁွမ်ငိုၼ်းၶႃႈၼႃႇ။ ႁွမ်ငိုၼ်းၼႆႉ ႁႃႁႂ်ႈမၼ်းလႆႈၼမ်လိူဝ်ဢၼ်ႁဝ်းၸၢႆႇဢွၵ်ႇၼၼ်ႉၵေႃႈ မၼ်းပွင်ႇဝႃႈႁွမ်ႁဝ်းၶႃႈ၊ မၼ်းၵိုတ်းဝႆႉၼႂ်းႁဝ်းၶႃႈၼႃႇၼေႃႈ။ ႁႃငိုၼ်း ႁၵ်ႉသႃငိုၼ်း ထႅင်ႈဢၼ်မႃးၼႆႉ မူဝ်ႇတီႇပလၢႆႇမၼ်းၼႆႉ မူဝ်ႇတီႇပလၢႆႇဢၼ်ဝႃႈၼႆႉ ပွင်ႇဝႃႈၵုၼ်းၼၼ်ႉၼႃႇ။ ၵုၼ်းၼႆႉ 2 1 2 2 2 4 2 3 6 2 4 8 2 5 10 ၼႃႇ 2 6 12 ဢႃႇ။ မူဝ်ႇတီႇပလၢႆႇဢၼ်ဝႃႈၼႆႉ မၼ်းၵုၼ်းငိုၼ်း ပေႃးမီး 1000 ႁဵတ်းႁိုဝ်ပဵၼ် 2000 မႃးလူး၊ 2000 ႁဵတ်းႁိုဝ်ပဵၼ် 4000 လူး၊ 4000 ႁဵတ်းႁိုဝ်ပဵၼ် 8000 လူးၼႆ ႁဝ်းမူဝ်ႇတီႇပလၢႆႇ ႁဝ်းၵုၼ်း ၵုၼ်း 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 ထၢမ် ၸပ်းထၢမ်ၼႆ ႁႂ်ႈငိုၼ်းႁဝ်းၼမ်ၶိုၼ်ႈမႃးၼႃႇ။ ပွင်ႇဝႃႈ ႁဝ်းၵေႃႈၵႂႃႇလူင်းတိုၼ်းၵူၺ်းၼႃႇၼေႃႈ၊ ႁဝ်းၵႂႃႇလူင်းတိုၼ်းၼႆၶႃႈ။ မၼ်းတႄႉ မၼ်းသၢင်ႈလၢႆးငၢႆႈငၢႆႈဝႃႈ ပေႃးဝႃႈႁဝ်းမီးငိုၼ်းမႃးၼႆ ႁဝ်းဢဝ်ငိုၼ်းၼၼ်ႉၶိုၼ်းၵႂႃႇႁႃငိုၼ်းထႅင်ႈဢႃႈ။ မၼ်းတႅၵ်ႈၼိူင်းၼႄတီႈဝႃႈ ပေႃးႁဝ်းမီးငိုၼ်းယဝ်ႉၼႆ ႁဝ်းၵႂႃႇသိုဝ်ႉႁၢၼ်ႇၶမ်းဢႃႈ ပဵတ်းၶမ်းဢႃႈ ၵႆႇၶမ်းဢႃႈ ၼၼ်ႉၼႃႇၼေႃႈ။ မၼ်းလၢတ်ႈတီႈၼႆႈ မိူၼ်ဢပုမ်ႇဢႃႈ။ ပေႃးႁဝ်းၵႂႃႇသိုဝ်ႉၵႆႇၶမ်းၼႆၵေႃႈ ပေႃးၵႆႇတူဝ်ၼၼ်ႉ ၶႆႇမႃးပဵၼ်ၶမ်းတိၵ်းတိၵ်းၵေႃႈ ႁဝ်းၵေႃႈတေလႆႈၵႆႇၶမ်းၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉၼၼ်ၶႃႈ။ ပေႃးဢဝ်တီႈတူဝ်ယၢင်ႇဢၼ်တႄႉတႄႉမႃး ႁဝ်းတေမႃးဝႃႈၼႆၵေႃႈ ပိူင်တႅၵ်ႈမၼ်း ႁဝ်းၵႂႃႇသိုဝ်ႉႁိူၼ်းၵဝ်ႇမႃးလင်ၼိုင်ႈ ႁဝ်းၶိုၼ်းမႃးမေး ႁႂ်ႈမၼ်းပဵၼ်ဢၼ်မႂ်ႇ ဢၼ်လႂ်ထုၵ်ႇသိုဝ်ႉသႂ်ႇၵေႃႈသိုဝ်ႉသႂ်ႇ ပေႃးယဝ်ႉၵေႃႈၶိုၼ်း တိတ်းပၢႆႉၶၢႆဝႃႈ ၵႃႈၶၼ်ၵႃႈၼႆႉၵႃႈၼႆႉၼႆၵေႃႈ မၼ်းမျၢတ်ႈၼမ်ၼမ်ၼၼ်ႉၶႃႈၼေႃႈ။ တွင်ႈႁဵတ်းႁႂ်ႈၶႅမ်ႉၶႅမ်ႉၵၼ်ၼႃႇ။ ၼၼ်ႉၵေႃႈ ႁဝ်းသိုဝ်ႉ ပေႃးပဵၼ်ဝဵင်းလူင် ႁဝ်းသိုဝ်ႉတႂ်ႈၶၢၼ်းဝႆႉ ႁႂ်ႈပိူၼ်ႈမႃးၶၢတ်ႈယူႇၼႆၵေႃႈ ၼၼ်ႉၵေႃႈ ႁဝ်းၵေႃႈလႆႈငိုၼ်းၵႃႈၶၢတ်ႈ ၵူႈပီၵူႈလိူၼ်ၼႃႇ။ ပေႃးၼၼ် ႁဝ်းၵေႃႈလႆႈၶႃႈၼေႃႈ။ တေၵႂႃႇၸိူင်ႉၼႆၶႃႈ ႁဝ်းၶႃႈၵႂႃႇသိုဝ်ႉဢၼ်ပဵၼ် ဢၼ်တေၶိုၼ်းႁဵတ်းငိုၼ်းႁဝ်း တူပ်းသွင်တူပ်းသၢမ်ၶိုၼ်ႈၵႂႃႇ တႄႉတႄႉၶႃႈၼၼ်ႉၼေႃႈ။ ၵႂႃႇသိုဝ်ႉႁုၼ်ႈၸိူင်ႉၼႆၵေႃႈ ပဵၼ်လႆႈၶႃႈ၊ ၵႂႃႇသိုဝ်ႉပွၼ်းၶွင်လူင်ပွင်ၸိုင်ႈၸိူင်ႉၼႆၵေႃႈ ပဵၼ်လႆႈၶႃႈၼေႃႈ။ ယဝ်ႉၵေႃႈ သိုဝ်ႉမႃးၵူႈဢၼ်ဢၼ် ၵူႈမဵဝ်းမဵဝ်းၶႃႈ၊ ဢၼ်တေႁဵတ်းပၼ်ငိုၼ်းႁဝ်းၸိူဝ်းၼၼ်ႉ တင်းသဵင်ႈသဵင်ႈၼၼ်ႉၵေႃႈ ဢၼ်မၼ်းတေႁႃငိုၼ်းၸွႆႈႁဝ်းၼၼ်ႉၼႆႉ ၵႂႃႇသိုဝ်ႉၶူဝ်းၶွင်ၸိူဝ်းၼၼ်ႉၼႆႉ ၼၼ်ႉၶဝ်ဝႃႈ မူဝ်ႇတီႇပလၢႆႇမၼ်းၼီႇၶႃႈၼေႃႈ။ ၼိုင်ႈ ႁႃငိုၼ်း၊ ႁႃငိုၼ်းၼႆႉ ႁႃႁႂ်ႈမၼ်းလႆႈၼမ်လိူဝ်သေဢၼ်ႁဝ်းၸၢႆႇဢွၵ်ႇဢႃႈ။ သွင် ႁၵ်ႉသႃငိုၼ်း၊ ႁၵ်ႉသႃငိုၼ်းဝႃႈၼႆၵေႃႈ လုမ်းလႃးတူၺ်းထိုင်ငိုၼ်းႁဝ်းၼၼ်ႉလီလီ၊ ယႃႇပေႁႂ်ႈမၼ်းႁူင်ႈႁၢႆ လူမ်ႉၸူမ်ၽိတ်းၽၢတ်ႇ ၼႂ်းလွင်ႈၵၢၼ်ၸႂ်ႉၸၢႆႇႁဝ်းလႄႈ ၵူႈၸိူဝ်ႉၵူႈပိူင်ၵူႈမဵဝ်းၼၼ်ႉ။ ပေႃးႁဝ်းတူၺ်းဢမ်ႇပေႉ ၸၢင်ႈပိူၼ်ႈမႃးတူၺ်းထႅင်ႈၶႃႈ၊ ၸၢင်ႈပိူၼ်ႈမႃးဢဝ်ၵႂႃႇလူင်းတိုၼ်းပၼ်ႁဝ်းၶႃႈ၊ ပေႃးႁဝ်းဢမ်ႇႁူႉၵေႃႈ ၼၼ်ႉၶႃႈၼေႃႈ။ ၼၼ်ႉပွင်ႇဝႃႈ ႁၵ်ႉသႃငိုၼ်းၶႃႈ။ ႁဝ်းဢမ်ႇမေႃလူင်းတိုၼ်းၼႆၵေႃႈ ၸၢင်ႈပိူၼ်ႈ မီးဢမ်ႇၺႃး ၵူၼ်းမၢင်ၵေႃႉ ၶဝ်ၵေႃႈဢမ်ႇမေႃလိၵ်ႈမေႃလၢႆးမေႃသင်ၵေႃႈ ၶဝ်ၵေႃႈၸၢင်ႈၵူၼ်းဢၼ်ၶႅၼ်ႇ ဢၼ်ဝူၼ်ႉလႆႈ ဢၼ်ႁဵတ်းသၢင်ႈလႆႈၼၼ်ႉ မႃးပဵၼ်ၵူၼ်းၸွႆႈႁဵတ်းၵၢၼ်ႁဵတ်းငၢၼ်းၶဝ်ၸိူဝ်းၼၼ်ႉၼႃႇ ၸဝ်ႈႁၼ်ၶႃႈ။ ဢၼ်ၸိူဝ်းၼၼ်ႉမီးၶႃႈၼႃႇ။ ဢၼ်ၼၼ်ႉ ၼၼ်ႉၶႃႈ။ ထႅင်ႈဢၼ်မႃး မူဝ်ႇတီႇပလၢႆႇမၼ်းၼီႇ မီးငိုၼ်းလၢႆလၢႆ ပေႃးဝႆႉၸိူင်ႉၼႆၼႆ မၼ်းတေ ထႅင်ႈဢိတ်းမၼ်း ၼမ်ႉငိုၼ်းတေၶိုၼ်ႈၶိုၼ်ႈၵႂႃႇၸိူင်ႉၼႆ မၼ်း ႁဝ်းထိင်းငိုၼ်းႁဝ်းဢမ်ႇလႆႈၶႃႈလူး။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇမေႃႁဵတ်း မူဝ်ႇတီႇပလၢႆႇငိုၼ်းၼႃႇ။ ဢုပမႃႇ ပေႃးၵၢပ်ႈပၢၼ်ဢူႈမႄႈႁဝ်းၼႆလႄႈ မိူဝ်ႈပူၼ်ႉမႃး 20 ပီၼႆလႄႈ ၶဝ်ၸဝ်ႈၵဵပ်းဝႆႉငိုၼ်း 10 သႅၼ် မိူဝ်ႈ 20 ပီ၊ 10 သႅၼ် မိူဝ်ႈပူၼ်ႉမႃး 20 ပီတႄႉ လႅပ်ႈတေပဵၼ်သထေးလူင်ၵေႃႈပဵၼ်လႆႈၼႃႇ ငိုၼ်း 10 သႅၼ်ၼႃႇ။ မိူဝ်ႈလဵဝ်လူး 10 သႅၼ် ၸၢင်ႈၵႂႃႇထူးသင်ၶႃႈလႃႇ၊ 10 သႅၼ်ၼႆႉ ၸၢင်ႈၵႂႃႇထူးသင်၊ ၶီႇႁိူဝ်းမိၼ်ၵႂႃႇၵႂႃႇမႃးမႃး ဢၼ်ႁဝ်းၶႃႈၶီႇ ၶႃႈယူႇၵဵင်းတုင် ၶီႇၵႂႃႇၵဵင်းတုင် ၶီႇမႃးယၢင်ႇၵုင်ႇ ပေႃးသဵင်ႈဢႃႈ 3 သႅၼ်ယဝ်ႉၶႃႈၼေႃႈ။ မႃးဢႅဝ်ႇၼႃႇ ဢမ်ႇတၼ်းၸေးၵၼ်ၼႃႇ ၵမ်ႈပေႃးၼေႃႈ ၵႃႈႁူင်းႁႅမ်းထႅင်ႈၸိူင်ႉၼႆ ဢႅဝ်ႇယၢင်ႇၵုင်ႇ ဢမ်ႇတၼ်းၸေးၵၼ် 10 သႅၼ်ၵမ်းသဵင်ႈၵၼ်ၼေႃႈ။ မိူၼ်ၸိူင်ႉၼႆၶႃႈ 10 သႅၼ် မိူဝ်ႈလဵဝ် မၼ်းထူးႁၢင်ႈဢဝ်ၶႃႈၼေႃႈ။ လူင်းတိုၼ်းၵေႃႈ လူဝ်ႇလူင်းပဵၼ်ပၢၵ်ႇပဵၼ်ႁဵင်ဢဝ်ၶႃႈၼေႃႈ။ မိူၼ်တၢင်းၼႆႉ ဢူဝ်ႈ လူင်းတိုၼ်းၼႆႉ ပေႃးလူင်းလၢႆႁဵင်လၢႆမိုၼ်ႇၵေႃႈ မၼ်း ဢၼ်ၼႆႉ ငိုၼ်းၾိူဝ်းၶႃႈ ၶႃႈလၢတ်ႈထိုင် ဢိၼ်ႇၾလႄးသျိၼ်း ငိုၼ်းမၼ်းၽွင်ႈပွၼ်ႉၼမ်မႃးႁႄလႄႈ မၼ်းႁဵတ်းႁႂ်ႈ ၵၢၼ်ၸႂ်ႉၵၢၼ်ၸၢႆႇၼႆႉ မၼ်းၼမ်မႃးလိူဝ်သေၵဝ်ႇ။ ၸိူင်ႉၼၼ်ႁေၵေႃႈ ငိုၼ်းၼႆႉ မီးၵႃႈမီးၶၼ်။ ၵွပ်ႈပိူဝ်ႈၼႆ ပေႃးႁဝ်းဢမ်ႇႁဵတ်း မူဝ်ႇတီႇပလၢႆႇငိုၼ်းၼႆႉ ဢမ်ႇလႆႈၶႃႈ။ ႁဝ်းတေလႆႈႁဵတ်း မူဝ်ႇတီႇပလၢႆႇငိုၼ်းတႃႇသေႇ ႁဵတ်းဢဝ်ငိုၼ်းႁဝ်းၼႆႉ ၵုၼ်းၶိုၼ်ႈ ၵုၼ်းၶိုၼ်ႈ ႁႂ်ႈမၼ်းၼမ်ၶိုၼ်ႈမႃးၸွမ်းဢၼ် သုၼ်ႇၶွင်ၶူဝ်းၶွင်ၼႆႉ ၸွမ်းၵၢပ်ႈၸွမ်းပၢၼ်ၶိင်ႇၶၢဝ်းမၼ်းၼႆၶႃႈ။ ၵွပ်ႈၼႆ တၢင်းႁူႉၽၢႆႇၵၢၼ်ငိုၼ်း ပေႃးႁဝ်းဢမ်ႇႁဵၼ်းဝႆႉ ပေႃးႁဝ်းဢမ်ႇႁူႉၼႆၸိုင် မၼ်းတေယၢပ်ႇၼၼ်ႉၶႃႈၼေႃႈ။ ပေႃးၼႆ ၶႃႈလၢတ်ႈတႄႉၵေႃႈ make money ယဝ်ႉၵေႃႈ ႁႅင်းၵေႃႈ keep money ယဝ်ႉၵေႃႈ multiply money ႁွမ်ငိုၼ်း ႁၵ်ႉသႃငိုၼ်း လႄႈ ၵုၼ်းငိုၼ်းၼေႃႈ။ ၵုၼ်းငိုၼ်းဝႃႈၼႆၵေႃႈ ၸဝ်ႈၶဝ်ႁွင်ႉၸိုဝ်ႈဢႃႈ ပူၵ်ႇလူပ်ႉၵုၼ်းႁၢၼ်ၼႆႉ ႁဝ်းဝႃႈ ဢၼ်ၼၼ်ႉၵေႃႈ ပွင်ႇမႅဝ်းသႃႇၼႆႉ မႅဝ်းငိုၼ်းၼၼ်ႉၼႃႇၼေႃႈ။ ပေႃးမႅဝ်ႉငိုၼ်းၼႆၵေႃႈ ဢမ်ႇပႆႇဢူဝ်ႇၶေႇၶႃႈၼေႃႈ။ ပေႃးၼႆၸိုင် ယွၼ်းဢၢၼ်ႇတူၺ်းၶႃႈၼေႃႈ၊ တႅမ်ႈမႃးတူၺ်းၶႃႈ။ ၸဝ်ႈၶဝ်ၶႂ်ႈတႅမ်ႈႁႅင်းၵေႃႈ ၶႃႈတေလူထႅင်ႈ 2 ၼႃးထီးၵေႃႈ ႁဝ်းၶႃႈႁုပ်ႈၸူးပႅတ်ႈယဝ်ႉၶႃႈၼေႃႈ။ ႁဝ်းၶႃႈတေႁုပ်ႈၸူးၶႃႈၼေႃႈ။ ၶမ်းႁၢၼ်ဝႃႈ ယူႇႁိမ်းၶၢင်ႈႁွင်ႈပီႈၼၢၼ်ၼၼ်ႉၶႃႈၼႃႇၼေႃႈ။ ပေႃးၼႆၵေႃႈ ၶႂ်ႈလိူဝ်ႁႅင်းဝႆႉၶႃႈၼေႃႈ။ ႁူႉၼႃႇ။ ၶႃႈၵႂႃႇႁဵၼ်းတီႈၸုလႃးသေယဝ်ႉ ၶႃႈပဵၼ်မေႃသမ်ႇလၢႆးပႅတ်ႈသေယဝ်ႉ။ ႁဵၼ်းတီႈမႁႃႇၸုလႃးလူင်းၵွၼ်း သမ်ႉပဵၼ်မေႃသမ်ႇလၢႆး။ ၶမ်းထရဵတ်ႉတိင်းၼႆႉ သမ်ႉဝႃႈ Wow, Mr. Rick is giving right advice. ယင်းဢႃႈ ၶမ်းထရဵတ်ႉတိင်းၼႆႉ သမ်ႉပဵၼ်ၽႂ်ၶႃႈၼႃႇ။ Mr. Rich သမ်ႉဝႃႈ giving rich advice. ၶႃႈၼႆႉ ဢမ်ႇပႆႇမီးဢေႃႈၶႃႈၼေႃႈ။ ၵူၺ်းၵႃႈ ပၼ်ဢႅတ်ႉဝၢႆႉၼႆၵေႃႈ ဢမ်ႇဝၢင်းဢေႃႈၶႃႈ။ ၶႂ်ႈဝႃႈမႃးတႄႉၵေႃႈ ပၼ်တၢင်းႁၼ်ထိုင်တႄႉၵေႃႈ ဢမ်ႇဝၢင်းဢေႃႈၶႃႈ။ ဢုပ်ႇၵုမ်ၵၼ်တူၺ်းၸိူင်ႉၼႆၶႃႈ။ ယူႇၶႄႇ မၢင်ပွၵ်ႈၼႆႉ ဢမ်ႇပႆႇ မၢင်ၵေႃႉၶဝ် ဢမ်ႇမီးသုၼ်ႇလႆႈႁဵၼ်းႁူႉ ဢမ်ႇတၼ်းဢၢၼ်ႇၸိူင်ႉၼႆၵေႃႈ ပေႃးၶဝ်မီးၶၢဝ်းယၢမ်းမႃးဢုပ်ႇႁဝ်းၼႆၵေႃႈ ၶဝ်လႅပ်ႈတေႁူႉဢႃႈ ၸွမ်းဢိတ်းဢွတ်းၸိူင်ႉၼႆၶႃႈၼႃႇ။ ၶဝ်လႅပ်ႈတေႁူႉၸွမ်းဢိတ်းၶႃႈၼႃႇၼေႃႈ။ ဝႃႈၸိူင်ႉၼႆ ပေႃးၼႆ ၸဝ်ႈၶဝ်တႅမ်ႈမႃးတူၺ်းဢိတ်းၶႃႈလူး၊ ၶႃႈၸၢမ်းတူၺ်းတူၺ်း ၸဝ်ႈၶဝ်တူၺ်းလူး တေဝႃႈႁိုဝ်ဝႃႈႁႃၵၼ်ၼႆၼႆၶႃႈဝႃႈ။ ဝႃႈပၼ်ႁႅင်းယူႇၶႃႈဝႃႈ တႆးမိူင်းလွႆ ဝႃႈၼင်ႇၼႆၶႃႈၼႃႇ။ ဢဝ်တႅမ်ႈမႃးၶႃႈ ၵမ်းၼႆႉၼႃႇၼေႃႈ၊ ၽွင်းယၢမ်းဢၼ်လူဝ်ႇထၢမ်လူဝ်ႇတွပ်ႇၵၼ်ၼႆႉၶႃႈၼႃႇၼေႃႈ။ မိူဝ်ႈၸဝ်ႉမီး 30 ယင်းထၢမ်ၼမ်လိူဝ်ၼႆႉ၊ ၵမ်းၼႆႉမီး 37 ၵေႃႉၼႆႉ ဢမ်ႇမီးၽႂ်မီးၶေႃႈထၢမ်ဝႃႈၶႃႈဢေႃႈ။ တိုၵ်ႉပၼ်ႁႅင်းဝႆႉယူႇၶႃႈ။ ဢၼ်ၼႆႉပဵၼ်ပေႃႈလဵင်ႉၸၢႆးသႅင်ၸၢမ်ႇ မိူင်းတၢင်ႉယၢၼ်းၶႃႈၼႃႇၼေႃႈ၊ မိူင်းတၢင်ႉယၢၼ်းၶႃႈ။ ပေႃးၼႆ မႂ်ႇသုင်ၵၼ် ၶမ်ႈၶိုၼ်းလိုၵ်ႉယဵၼ်ထႅင်ႈဝၼ်းၶႃႈၼေႃႈ။ မႃးဢုပ်ႇၵုမ်ၵၼ်တူၺ်း ၼႂ်းလွင်ႈၵၢၼ် သၢမ်ၶေႃႈ ဢၼ် လွင်ႈဝႃႈ ၼႃႈၵၢၼ်ၼၼ်ႉၼေႃႈ၊ ၵၢၼ်ၼႆႉ ငိုၼ်းၼႆႉ ယဝ်ႉၵေႃႈ ယၢင်ႇၼိုင်ႈဢၼ်ၼၼ်ႉၵေႃႈ ၵၢၼ်ၼႆႉ လွင်ႈႁၵ်ႉၼႆႉ လွင်ႈငိုၼ်းၼႆႉၼၼ်ႉၼေႃႈ၊ လွင်ႈႁၵ်ႉတႄႉၵေႃႈ ဢဝ်ၼႂ်းလိၵ်ႈမႃးဝႃႈၼၼ်ႉၶႃႈၼၼ်ႉၼေႃႈ။ လွင်ႈၵၢၼ်တႄႉၵေႃႈ ဢဝ်တူဝ်ထူပ်းဢိတ်း ၼႂ်းလိၵ်ႈဢိတ်း၊ လွင်ႈငိုၼ်းတႄႉၵေႃႈ ဢဝ်တူဝ်ထူပ်းဢိတ်းၼႆႉ ဢဝ်လွင်ႈၸိူင်ႉၼႆၸိူင်ႉၼၼ်ဢိတ်းၶႃႈၼၼ်ႉၼေႃႈ။ ဢၼ်ၼၼ်ႉၼၼ်ႉၵေႃႈ လၢတ်ႈၵႂႃႇၸိူင်ႉၼႆၶႃႈၼၼ်ႉၼေႃႈ။ လႅပ်ႈတေ မၢင်ဢၼ်ၵေႃႈၶႅမ်ႉ မၢင်ဢၼ်ၵေႃႈ ဢမ်ႇပႆႇပေႃးၶိုၵ်ႉၶႃႈ၊ မၢင်ဢၼ်ၵေႃႈ ပဵၼ်တၢင်းႁၼ်ထိုင်လီငၢမ်း မၢင်ဢၼ်ၵေႃႈ ပႆႇပႃးၵႃႈႁိုဝ်ၶႃႈၼၼ်ႉၼေႃႈ။ ဢဝ် ပေႃးၼႆ ပီႈၼွင်ႉႁဝ်းၶႃႈ တႅမ်ႈမႃးတူၺ်းၶႃႈလူး၊ တႅမ်ႈမႃးတူၺ်းၶႃႈလူး၊ ထၢမ်တူၺ်းၶႃႈလူး၊ ၶေႃႈထၢမ်သူၸဝ်ႈဢႃႈ၊ ထၢမ်တူၺ်း ဢၼ်မၼ်း ဢၼ်လႅပ်ႈတေပဵၼ်ၽွၼ်းလီတွၼ်ႈတႃႇၵူႈၵေႃႉၵေႃႉဢိတ်းၶႃႈၼေႃႈ။ ၵမ်းမႃးၶႃႈ ပွၵ်ႈၵႂႃႇတူၺ်းၶိုၼ်း ၶႅပ်းၵႂၢမ်း ဢၼ်ၶႃႈလၢႆႉဝႆႉ ဢၼ်ၶႃႈထၢႆႇတူင်ႉလိပ်းဝႆႉၼႃႇ ယၢင်ႇၵမ်းၸႂ်ႉပိူၼ်ႈထၢမ်ၸိူင်ႉၼႆၼႆႉၼေႃႈ။ ဢဝ် ဢမ်ႇထၢမ်ၵေႃႈယဝ်ႉၶႃႈ၊ ၶႂ်ႈတႅမ်ႈႁၢင်ႈတႅမ်ႈၵမ်းၼႆႉၶႃႈၼႃႇၼေႃႈ။ ၽႂ်တွင်းလႆႈႁၢင်ႈၵူၺ်းၶႃႈ တႅမ်ႈမႃးတူၺ်းလူး၊ ဢၼ်လၢတ်ႈၵႂႃႇဝၼ်းမိူဝ်ႈၼႆႉၶႃႈၼႃႇၼေႃႈ၊ ဢၼ်လၢတ်ႈၵႂႃႇဝၼ်းမိူဝ်ႈၼႆႉ ၽႂ်တွင်းလႆႈႁၢင်ႈၵူၺ်း ၸၢမ်းတႅမ်ႈမႃး ႁူႉပွတ်းပွတ်းတူၺ်းၶႃႈလူးၼေႃႈ။ လွင်ႈႁဵတ်းၵၢၼ်ၼၼ်ႉ တၵ်းတေလႆႈၺႃး 10 ၶေႃႈ၊ ပေႃးဝႃႈႁဵတ်းၵၢၼ်သုၼ်ႇတူဝ်ၼႆၼၼ်ႉ ၽႂ်တွင်းလႆႈၵႃႈႁိုဝ် ဝႃႈမႃးတူၺ်းလူး။ လွင်ႈဢၼ်လီၽၢင်ႉတၢင်းႁၵ်ႉၸဵတ်းၶေႃႈၼၼ်ႉ ပဵၼ်သင်ၵူၺ်းၼႆ ဝႃႈမႃးတူၺ်းၶႃႈလူး။ လွင်ႈၵၢၼ်ငိုၼ်းသၢမ်ၶေႃႈ ပေႃးၶႂ်ႈပဵၼ်သထေး ယႃႇပေလိုမ်းၼႆၼၼ်ႉ ပဵၼ်သင်ၵူၺ်းၼႆ ဝႃႈမႃးတူၺ်းၶႃႈလူး။ တိုၼ်းလၢင်းတႃႇပၢႆးမၢၵ်ႈမီးၼႆႉ လူဝ်ႇမီးသင်လၢႆလၢႆၶႃႈ၊ မီးမွၵ်ႈလၢႆဢၼ်ၼႆၶႃႈ။ ၼႆႉပဵၼ်ဝႅၼ်းပၼိတ ပွင်ၶိူဝ်း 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 ပွင်ၶိူဝ်းၶႃႈၼႃႇၼေႃႈ။ တိုၼ်းလၢင်းတႃႇပၢႆးမၢၵ်ႈမီးၼႆႉ လူဝ်ႇသင်ၼႆ ပိူင်လူင်တႄႉၵေႃႈပဵၼ် ပိူင်လူင်တႄႉၵေႃႈပဵၼ် လူဝ်ႇငိုၼ်းၶႃႈၼေႃႈ။ သွင်ၼႆႉၵေႃႈ လူဝ်ႇလွင်ႈလူင်ႉလႅၼ်ႇ ဢၼ်ႁဝ်းတေႁဵတ်းၼၼ်ႉၶႃႈ။ သၢမ်ၼႆႉ လူဝ်ႇလွင်ႈ သၢမ်ၼႆႉ လူဝ်ႇလွင်ႈ မႅၼ်ႇၼေႇၵျ်မႅၼ်ႉ လွင်ႈၸတ်းပွင်ၶႃႈ။ လူင်ႉလႅၼ်ႇၼေႃႈ ၼႆႉလူဝ်ႇၸတ်းပွင်ၵူၼ်း လူဝ်ႇၸတ်းပွင်ပဵၼ်ၽၢႆႇ မၼ်းမီး သႅၵ်ႉတိူဝ်ႇ မၼ်းမီး တီႇပႃႇတမႅၼ်ႉ မၼ်းထႅင်ႈၼၼ်ႉၼေႃႈ။ လူဝ်ႇၸတ်းပွင်ၵူႈၽၢႆႇၽၢႆႇၼၼ်ႉၶႃႈၼေႃႈ။ သီႇမႃးတႄႉၵေႃႈ လူဝ်ႇလွင်ႈဢၼ်တေသိုပ်ႇႁဵတ်းၵႂႃႇ မိူဝ်းၼႃႈၶၢဝ်းၵႆဝႃႈ တေပဵၼ်လႆႈၵႃႈႁိုဝ်ၵႃႈႁႃ မၼ်းတေမီး ႁဝ်းတေပဵၼ်လႆႈႁိုင်ယၢဝ်းၶၢဝ်းၵႆၵႃႈႁိုဝ် ၼေႃႈ ဢၼ်ၸိူဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ငိုၼ်းၵမ်ႉၵႅမ်မၼ်းၸိူဝ်းၼႆႉၶႃႈၼေႃႈ ၼႆႉ ဢၼ်ၼႆႉမီးပဵၼ်ၶႃႈၼေႃႈ ၸိူဝ်းၼၼ်ႉၶႃႈ တေလႆႈမီးၶႃႈၼႃႇ ပေႃးႁဝ်းမီးဢၼ်ၸိူဝ်းၼၼ်ႉၼႆ ပေႃးဢဝ်ၵႂၢမ်းၶဝ်ဝႃႈၼႆၵေႃႈ ၶဝ်ဝႃႈ ၾၢႆႉဢႅမ်ႇၼႆ ၾၢႆႉဢႅမ်ႇၼႆ ၵႂၢမ်းဢင်းၵိတ်ႉၶဝ်ဝႃႈ မၼ်းၼီႇၼႆ လူဝ်ႇငိုၼ်းၶႃႈ မႅၼ်ႇၼႆ လူဝ်ႇၵူၼ်းၶႃႈ မႅၼ်ႇၼေႇၵျ်မႅၼ်ႉၼႆ လူဝ်ႇလွင်ႈၸတ်းပွင်ၶႃႈ မႅတ်ႉတိူတ်ႉၼႆ လူဝ်ႇလွၵ်းလၢႆးၶႃႈ လူဝ်ႇပိူင်မၼ်းၶႃႈၼေႃႈ ယဝ်ႉၵေႃႈ မႅတ်ႉသျိၼ်းၼႆ လူဝ်ႇၶိူင်ႈမၼ်းၶႃႈ လူဝ်ႇၶိူင်ႈၸၢၵ်ႈမၼ်းၼၼ်ႉၶႃႈၼေႃႈ လူဝ်ႇၶိူင်ႈမၼ်း ဢၼ်ၼႆႉတႄႉ ၶဝ်လၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ပေႃးလႆႈလၢတ်ႈပိုၼ်ႉထၢၼ်မၼ်းၵေႃႈ မၼ်းၼီႇ မႅၼ်ႇ မႅၼ်ႇၼေႇၵျ်မႅၼ်ႉ ဢႅမ်ႇသၢမ်တူဝ်ၶႃႈၼေႃႈ လူဝ်ႇ မၼ်းၼီႇ လူဝ်ႇငိုၼ်းမၼ်း တိုၼ်းမၼ်း မႅၼ်ႇ လူဝ်ႇၵူၼ်းမၼ်း မႅၼ်ႇၼေႇၵျ်မႅၼ်ႉ လူဝ်ႇလွင်ႈၸတ်းပွင်မၼ်း ပေႃးမီးၵူၼ်းၵေႃႈ မီးငိုၼ်း မီးလွင်ႈၸတ်းပွင်မၼ်းၶႅမ်ႉၵေႃႈ ဢူဝ်ႇၶေႇၶႃႈ။ မီးလွင်ႈၸတ်းပွင်ၶႅမ်ႉ မီးၵူၼ်းၵေႃႈ ငိုၼ်းသမ်ႉမီးၼႆၵေႃႈ မၼ်းၵေႃႈၶႅမ်ႉမူတ်းၸိူင်ႉၼၼ် ပဵၼ်ၵၢၼ် ဢၼ်ၶၢတ်ႇဢၼ်လႂ်ၵေႃႈ ဢမ်ႇလႆႈၶႃႈ မၼ်းပဵၼ်သၢမ်ၶႃၵဵင်းယၼ်မၼ်းၶႃႈၼေႃႈ ပိုၼ်ႉထၢၼ်လႆႈ မၼ်းၼီႇ မႅၼ်ႇ မႅၼ်ႇၼေႇၵျ်မႅၼ်ႉၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ၶႃႈမီးယိူင်းဢၢၼ်း ၶႂ်ႈႁႂ်ႈႁဝ်းၶႃႈ ဢၼ်ၸိူဝ်းပဵၼ်ဢူၺ်းၵေႃႉၵၼ်ၼၼ်ႉ ၼင်ႇႁိုဝ်ပေႃးတေလႆႈၸူႉလႆႈတွမ်လႆႈႁဵတ်းၸွမ်းၵၼ်ၼၼ်ႉၼႆၵေႃႈ ၶႃႈၶဝ်ၵေႃႈဝူၼ်ႉၸိူင်ႉၼႆၶႃႈ ဝူၼ်ႉၸိူင်ႉၼႆလႄႈၵေႃႈ ဝူၼ်ႉဝႃႈ မၼ်းၼီႇ မႅၼ်ႇ မႅၼ်ႇၼေႇၵျ်မႅၼ်ႉ တၢင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းမီးၵူၼ်းဢဝ်ၼႃႇ ႁဝ်းသမ်ႉၶိုၼ်းလူဝ်ႇငိုၼ်းၼေႃႈ လူဝ်ႇလွင်ႈၸတ်းပွင်ၼႃႇ ႁဝ်းၶႃႈၶိုၼ်းၸူႉငိုၼ်းၵၼ်ၶႃႈ ယဝ်ႉၵေႃႈၶိုၼ်း လွင်ႈၸတ်းပွင်ၼႆႉ ၶိုၼ်းတေဢဝ်ၽႂ်မႃးၸတ်းပွင် ၽႂ်တေႁဵတ်းလႆႈၼၼ်ႉ ၶိုၼ်းတူၺ်း ၶိုၼ်းလိူၵ်ႈ ၶိုၼ်းႁဵတ်းၵႂႃႇထႅင်ႈၶႃႈၼၼ်ႉၼေႃႈ။ မိူဝ်ႈလဵဝ်ၵေႃႈ တိုၵ်ႉသိုပ်ႇႁဵတ်းဝႆႉယူႇၶႃႈ ဢၼ်ႁဵတ်းယူႇၼၼ်ႉၶႃႈၼေႃႈ လၢႆပွၵ်ႈမႃးၵေႃႈ မႃးလၢတ်ႈၼႄၶူဝ်ယွႆႈယၢမ်းမၼ်းၼႆႉ ႁႂ်ႈပီႈၼွင်ႉၶဝ်ယူႇၵႃႈလႂ်ၵေႃႈ ၸူႉၵၼ်ႁူမ်ႈၵၼ်ႁဵတ်းၵၢၼ် ဝိူၵ်ႉ ထိမ်းဝိူၵ်ႉသၵိလ်း ဢၼ်ၶဝ်ဝႃႈ ႁဵတ်းၵၢၼ်ဢၼ်ႁႂ်ႈပဵၼ်ၸုမ်းႁဵတ်းၸွမ်းၵၼ်ၼၼ်ႉၵေႃႈလႆႈၶႃႈၼေႃႈ။ ပေႃးပဵၼ်လုၵ်ႈလဵင်ႉ ဢဝ်တေသိုပ်ႇထွမ်ႇဝႆႉၼမ်ၼမ်ၵွၼ်ႇၶႃႈ။ ဢေႃႈ ၼႆႉပဵၼ်ၸၢႆးသၢႆမိူင်းၼႆၶႃႈ ယူႇတီႈလွႆတႆးလႅင်းၼႃႇ သၢႆမိူင်း ယူႇလွႆတႆးလႅင်းၶႃႈ။ ဢေႃႈၶႃႈ ၸူမ်းၶႃႈၼေႃႈ ယူႇၼိူဝ်လွႆလႄႈ ထွမ်ႇငိၼ်းယူႇၼႆၵေႃႈၶႃႈၼႃႇၼေႃႈ။ ပေႃးဝႃႈမီးလွင်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်မႃးလႆႈၶႃႈၼေႃႈ။ ယဝ်ႉၵေႃႈ ပေႃႈလဵင်ႉၸၢႆးသႅင်ၸၢမ်ႇဝႃႈ တေသိုပ်ႇထွမ်ႇဝႆႉၼမ်ၼမ်ၵွၼ်ႇၶႃႈ။ ၸူမ်းၶႃႈ ယႃႇပေထွမ်ႇလွင်ႈလဵဝ်ၶႃႈၼႃႇၼေႃႈ ပၼ်တၢင်းႁၼ်ထိုင်မႃးၵေႃႈလႆႈၶႃႈ။ ယဝ်ႉၵေႃႈ ယွၼ်းႁူဝ်ၶေႃႈဢၼ်ၶႂ်ႈႁႂ်ႈလၢတ်ႈၸိူဝ်းၼႆႉၵေႃႈလႆႈၶႃႈ။ တီႈမိူင်းလွႆ ယႃႇပၼ်တၢင်းမုင်ႈမွင်းဢေႃႈ။ တႆးမိူင်းလွႆ တီႈမိူင်းလွႆၼႆႉ တႆးမိူင်းလွႆ ယႃႇပၼ်တၢင်းမုင်ႈမွင်းဢေႃႈ။ ပေႃးပဵၼ်လုၵ်ႈလဵင်ႉပိူၼ်ႈ တေႁဵတ်းႁိုဝ်ႁႃငိုၼ်းလႆႈၼမ်ၸိူင်ႉႁိုဝ်ၶႃႈၼေႃႈ။ ငိုၼ်းၼႆႉ ပေႃးၶႂ်ႈႁႂ်ႈငိုၼ်းၶဝ်ႈၼမ်တႄႉ လၢႆးဢၼ်ၸဝ်ႈပၢႆးမၢၵ်ႈမီးၶဝ်လၢတ်ႈတႄႉ မၼ်းမီးလၢႆလၢႆးဢႃႉၼေႃႈ။ ၵူၺ်းတီႈၼႆႈတႄႉ ယွၼ်းလၢတ်ႈၼႄဝႃႈ ၼိုင်ႈ ငိုၼ်းဢၼ်ႁဝ်းႁႃလႆႈမႃးၼၼ်ႉ ၸႂ်ႉႁႂ်ႈပဵၼ် ႁွမ်ႁႂ်ႈလႆႈဝႃႈ။ ၸႂ်ႉၵေႃႈ ယႃႇပေႁႂ်ႈမၼ်းသဵင်ႈ ႁွမ်ႁႂ်ႈမၼ်းလႆႈၼမ်တီႈသုတ်းၼၼ်ႉၶႃႈၼေႃႈ။ ႁွမ်ႁႂ်ႈလႆႈၼမ်တီႈသုတ်းၼၼ်ႉ တီႈႁိုဝ်ႁွမ်ၼႆ ၶဝ်ဝႃႈ ႁွမ်ဢွၼ်တၢင်းဝႆႉၸႂ်ႉဝႃႈ။ ႁဝ်းလႆႈငိုၼ်းမႃး 10,000 ၼႆၵေႃႈ ႁဝ်းတေႁွမ် 8,000 ၼႆၵေႃႈ ႁွမ် 8,000 ဢွၼ်တၢင်း။ ၸႂ်ႉ 2,000 ၵူၺ်းၼႆၵေႃႈ တတ်းသိၼ်ၸႂ်ႁဵတ်းၸိူင်ႉၼၼ်တၢင်းၵွၼ်ႇ မၼ်းၸင်ႇၵွႆႈပဵၼ်မႃးၶႃႈၼေႃႈ။ ပေႃးၼၼ် တီႈၼႆႈ ၶႂ်ႈဝႃႈမႃးတႄႉၵေႃႈ ႁွမ်ႁႂ်ႈလႆႈ ၸႂ်ႉႁႂ်ႈပဵၼ်တၢင်း၊ သွင်မႃးတႄႉၵေႃႈ ႁႃလၢႆးလႆႈၽိူမ်ႉ၊ သၢမ်တႄႉၵေႃႈ လူင်းတိုၼ်းၼၼ်ႉၶႃႈၼေႃႈ။ ႁဝ်းပဵၼ်လုၵ်ႈလဵင်ႉပိူၼ်ႈၼႆႉ ဢၼ်ႁဝ်းႁဵတ်းလႆႈၼႆႉ ၼိုင်ႈ ပေႃးႁဝ်းလႆႈငိုၼ်းမႃးၼၼ်ႉၼႆၸိုင် ႁွမ်ငိုၼ်းဢၼ်ႁဝ်းလႆႈမႃးၼႆႉ ႁႂ်ႈပဵၼ်ၸႂ်ႉၸၢႆႇဢိတ်းဢိတ်း။ သွင်မႃးၼႆႉ ႁဝ်းၶိုၼ်းႁႃလၢႆးလႆႈၽိူမ်ႉ၊ ႁဝ်းမီးၶၢဝ်းယၢမ်းတၼ်း ႁဝ်းႁဵတ်းသင်ပဵၼ် ပေႃးမိူၼ်ၸိူင်ႉ ႁဝ်းမေႃယဵပ်ႉၶူဝ်းၵေႃႈယဵပ်ႉၶူဝ်း၊ ပေႃးႁဝ်းမေႃႁဵတ်းယူႇထုပ်ႉၵေႃႈႁဵတ်းယူႇထုပ်ႉ၊ ပေႃးႁဝ်းမေႃႁဵတ်းသင်ၵေႃႈ ႁဝ်းႁဵတ်းဢၼ်ၼၼ်ႉၵႂႃႇ။ မၼ်းတေမီးသဵၼ်ႈဢၼ် ႁဝ်းတေလႆႈႁႃၶျွင်ႈတၢင်း ႁဝ်းတေလႆႈႁႃလွၵ်းတၢင်းဢၼ်ၼၼ်ႉၼႆႉ ႁႃလၢႆးလႆႈၽိူမ်ႉ ႁႃလၢႆးလႆႈတၢင်ႇတၢင်းၽိူမ်ႉထႅင်ႈၶႃႈၼေႃႈ။ ၼိုင်ႈ ႁွမ်ငိုၼ်းဢၼ်ႁႃမႃးႁႂ်ႈလႆႈ၊ သွင် ႁႃလၢႆးလႆႈၽိူမ်ႉ၊ သၢမ် လူင်းတိုၼ်းၶႃႈ။ ငိုၼ်းဢၼ်ႁဝ်းမီးဝႆႉၵမ်ႈၽွင်ႈ ဢိတ်းဢိတ်းဢွတ်းၼၼ်ႉၼႆၸိုင် ပဵၼ်ပီႈဢၢႆႈပီႈၼၢင်းႁဝ်း ပဵၼ်ၽႂ်ၵေႃႈယဝ်ႉၶႃႈ ဢၼ်ဝႆႉၸႂ်လႆႈ ႁဝ်းၵေႃႈတေမီးၶႃႈ။ ႁဝ်းပဵၼ်ၵူၼ်းႁၢင်ႈၸႃႉ ႁဝ်းပဵၼ်ၵူၼ်းၸႂ်ႁၢႆႉၵိုဝ်းၵေႃႈ ႁဝ်းတေမီးဢူၺ်းၵေႃႉႁဝ်းၵေႃႈ ဢမ်ႇၼၼ်ၵေႃႈ ၼႂ်းၼႃႈႁေႃတေႃႇႁိူၼ်းႁဝ်းၼၼ်ႉၵေႃႈ ဢၼ်တေၸွႆႈလူင်းတိုၼ်းပၼ်ငိုၼ်းႁဝ်း ႁႂ်ႈပေႃးမီးမၢၵ်ႈမီးလိူဝ်မႃးၼၼ်ႉလႆႈၶႃႈ။ ဢၼ်ၸိူဝ်းၼၼ်ႉ ႁဝ်းၶႃႈတေလႆႈဢဝ်ငိုၼ်းႁဝ်းၵႂႃႇ ၼၼ်ႉၶဝ်လၢတ်ႈၸိူင်ႉႁိုဝ်ၵေႃႈ ၽူႈမၢၵ်ႈမီး ၽူႈလူင်ႉလႅၼ်ႇပၢႆးမၢၵ်ႈမီး ၶဝ်လၢတ်ႈဝႃႈ ၼိုင်ႈ ငိုၼ်းဢၼ်ႁႃမႃးၼၼ်ႉ ၸႂ်ႉႁႂ်ႈပဵၼ်ႁွမ်ႁႂ်ႈလႆႈ။ သွင် မိူဝ်ႈၵမ်းၶႃႈလႆႈလိုမ်းႁၼ်ၼေႃႈ။ သွင် ႁႃလၢႆးလႆႈၽိူမ်ႉထႅမ်တၢင်ႇတၢင်းထႅင်ႈ။ သၢမ် ဢဝ်ၵႂႃႇလူင်းတိုၼ်းၼႆႉ။ ပေႃးၸိူင်ႉၼၼ် ႁဝ်းပဵၼ်လုၵ်ႈလဵင်ႉပိူၼ်ႈၵေႃႈယဝ်ႉၶႃႈ၊ ႁဝ်းၸႂ်ႉငိုၼ်းႁဝ်းဢၼ်မီးယူႇၼၼ်ႉလႄႈ လွင်ႈဢၼ်ႁဝ်းႁဵတ်းယူႇၼၼ်ႉထႅင်ႈ မၼ်းတေသိုပ်ႇမီးၵႂႃႇၶႃႈၼၼ်ႉၼေႃႈ။ မိူၼ်ၸိူင်ႉမိူၼ်တင်း ၶႃႈႁဵတ်းၵၢၼ်ယူႇၼႂ်းၵုမ်ႇပၼီႇ ႁဵတ်းၵၢၼ်ၼႂ်းၵုမ်ႇပၼီႇ ၶႃႈႁဵတ်းၵၢၼ်ၼႆႉ ပိူၼ်ႈ 9 မူင်းတေႃႇထိုင် 9 မူင်းၼႆႉတေႃႇထိုင်ဢၼ်ၼႆႉ 9 မူင်းတေႃႇထိုင် 5 မူင်းႁူဝ်ၶမ်ႈၶႃႈ။ ၵႂႃႇၼမ်ထိုင် 9 မူင်းၼႆႉ ၶႃႈပေႃးသွၼ်လိၵ်ႈယဝ်ႉ ၶိင်ႇယဝ်ႉၶႃႈ။ ပေႃးသွၼ်ထိုင် 5 မူင်းၼႆႉ 5 မူင်း 6 မူင်းၼၼ်ႉ ၶႃႈမႃး ၶႃႈၵႂႃႇသွၼ်လိၵ်ႈထႅင်ႈဢႃႈ၊ သွၼ်လိၵ်ႈထႆး သွၼ်လိၵ်ႈဢင်းၵိတ်းထႅင်ႈၼႆ။ ပေႃးၶႃႈႁဵတ်းၸိူင်ႉၼႆ မၼ်းပွင်ႇဝႃႈ ငိုၼ်းတီႈၼႂ်းၵုမ်ႇပၼီႇၼႆႉ ၶႃႈလႆႈဢၼ်ငိုၼ်းတၢင်ႇတီႈ ၶႃႈႁႃလႆႈ၊ ၶႃႈႁႃလႆႈမႃး ၶႃႈသမ်ႉမႃးၸူႉဝႆႉထႅင်ႈ ဢၼ်ဢိတ်းဢွတ်း တႃႇတေမႃးလူင်းတိုၼ်း မိူဝ်းၼႃႈထႃႈပၢႆၼၼ်ႉၶႃႈၼႃႇၼေႃႈ။ ဢၼ်ၸိူဝ်းၼၼ်ႉၵေႃႈပဵၼ်လႆႈ။ မၢင်ဢၼ်ၵေႃႈ ဢၼ်ႁဝ်းၸူႉဝႆႉၼၼ်ႉၼႆႉၵေႃႈ မီးလွင်ႈႁဵတ်ႇၶျုၵ်ႉၶျိူၼ် မီးသီႇဢၼ်ၶိုၼ်ႈမႃး ႁဝ်းၵေႃႈၶိုၼ်းလႆႈၵႂႃႇၸႂ်ႉပႅတ်ႈၼႂ်းၼၼ်ႉ ၸိူဝ်းၼၼ်ႉၵေႃႈ မီးတင်းၼမ်ၶႃႈၼေႃႈ။ မၢင်ပွၵ်ႈၵေႃႈ ၸူႉယူႇ ၽင်ႉယူႇၵေႃႈ ၺႃးၵႂႃႇ ယင်းမီးတင်းၼမ်ၶႃႈ။ ပေႃးႁဝ်းဢမ်ႇၸူႉ ဢမ်ႇၽင်ႉ ဢမ်ႇသႂ်ႇၸႂ်သင်ၵႃႈႁိုဝ်ၼၼ်ႉတႄႉ ယိင်ႈၶႅၼ်းယၢပ်ႇၶႃႈၵႂႃႇ။ ဢၼ်ၼၼ်ႉတႄႉ လၢတ်ႈၼႄၼင်ႇၼႆၶႃႈၼႃႇၼေႃႈ။ ပေႃးဝႃႈ ၽႂ်ႁူႉလွင်ႈဢၼ်ၵႂၢင်ႈၵႆလိူဝ်သေၼႆႉထႅင်ႈၼၼ်ႉၼႆၵေႃႈ ယိင်ႈၶႅၼ်းလီၶႃႈ၊ ၸွႆႈလၢတ်ႈ ၸွႆႈသျႄးမႃးပၼ် ယိင်ႈၶႅၼ်းၵျႃႉၶႃႈၼႃႇၼေႃႈ။ ဢၼ်ၼႆႉ တီႈၼႆႈဝႃႈ ၵၢၼ်ပၢႆးမၢၵ်ႈမီးၼႆႉ ၵၢၼ်ၵႃႉၶၢႆလီၶႃႈႁႃႉ၊ ၵၢၼ်သူၼ်ၵၢၼ်ၼႃးလီၶႃႈၼႆ ဢၼ်လႂ်ၵေႃႈလီၶႃႈၼေႃႈ။ ၵၢၼ်သူၼ်ၵၢၼ်ၼႃး မၢၵ်ႇၶဝ်ႈမဵတ်ႉၼမ်ႉၵေႃႈလီၶႃႈ။ ၵူၺ်းၵႃႈ ပေႃးႁဝ်းႁဵတ်းၼႆၵေႃႈ ႁဝ်းတေလႆႈႁဵတ်းႁႂ်ႈမၼ်း ႁႂ်ႈပဵၼ်ပၢႆးမၢၵ်ႈမီး ႁဵတ်းတႄႉတႄႉၶႃႈ ၸင်ႇလႆႈပေႉတၢင်းၽၢၼ်။ ပေႃးႁဝ်းႁဵတ်းတႄႉတႄႉ မွၵ်ႈလႆႈၵိၼ်ဝႆႉၼၼ်ႉၵေႃႈ မၼ်းၵေႃႈဢူဝ်ႇၶေႇၶႃႈ။ ပေႃးဢၼ်ပိူၼ်ႈႁဵတ်းၵၢၼ်ၽုၵ်ႇသွမ်ႈၼေႃႈ ၵၢၼ်သူၼ်ၵၢၼ်ႁႆႈၵၢၼ်ၼႃး ၵၢၼ်ၽုၵ်ႇသွမ်ႈၼႆႉ ပိူၼ်ႈမၢၵ်ႈမီးၵႂႃႇ မီးတင်းၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွၵ်းၵၢတ်ႇမၢင်ဢၼ်ၼႆႉ ႁဝ်းလူဝ်ႇၵႂႃႇတူၺ်းၵႂႃႇၽုၵ်ႇ ဢၼ်ပိူၼ်ႈလူဝ်ႇ ဢၼ်ပိူၼ်ႈတေဢမ်ႇမီးဝၼ်းၵိုတ်းလိုဝ်ႈလွင်ႈသိုဝ်ႉၼၼ်ႉၶႃႈၼေႃႈ။ ႁဝ်းလူဝ်ႇၵႂႃႇသိုဝ်ႉၵႂႃႇပၼ်ႁႅင်းဢၼ်ၸိူဝ်းၼၼ်ႉၼမ်ၼမ်ၵႃႈႁိုဝ်ၵေႃႈ ႁဝ်းၵႂႃႇႁဵတ်းဢၼ်ၸိူဝ်းၼၼ်ႉၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈၼေႃႈ။ ၵမ်းၼႆႉ ၶႂ်ႈဝႃႈၼင်ႇၶႃႈၼေႃႈ မိူၼ်မိူဝ်ႈၸဝ်ႉၼႆႉ ၽႂ်ဝႃႈသင်မႃး ဢမ်ႇႁူႉၶႃႈ ဢမ်ႇတၼ်းလႆႈႁၼ်ၶႃႈၼေႃႈ ဢမ်ႇတၼ်းလႆႈလူၶႃႈၼေႃႈ။ ၽႂ် ၽွၼ်ႉမၼ်းသမ်ႉဢမ်ႇႁၼ်ၶႃႈ ၽွၼ်ႉမၼ်းသမ်ႉဢမ်ႇႁၼ်ၶႃႈၼေႃႈ။ ဢၼ်မၢင်ဢၼ်ၽွၼ်ႉႁၼ်သမ်ႉႁၢႆလၢႆၵႂႃႇၶႃႈ။ ၶူးၵူႈလႄႈ အမြဲတမ်း အားပေးနေတယ် နေကောင်းရဲ့လား ၶႃႈ ဝႃႈၼေႃႈ။ ဢွၼ်ႇဝၼ်းလၢဝ်ၶႃႈၼေႃႈ။ ပေႃးဢဝ်ၵႂၢမ်းတၢင်းႁဝ်းဝႃႈၵေႃႈ ၵဵဝ်ႇသေသေ ငိုၼ်းၸၢႆႇဢေႇၼႆၶႃႈၼေႃႈ။ ၶႂ်ႈဝႃႈမႃးၼႆႉ ယူႇလီၵိၼ်ဝၢၼ်ဢဝ်ၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈၼေႃႈ။ ဢွၼ်ႇဝၼ်းလၢဝ်ၶႃႈၼေႃႈ။ ဢၼ်ပၼ်ႁႅင်းတႃႇသေႇၼႆႉၵေႃႈ ၸူမ်းၶႃႈ။ တႆးမိူင်းလွႆ ယႃႇပၼ်တၢင်းမုင်ႈမွင်းမၼ်းဝႃႈ ၵူၺ်းၵႃႈ ဢမ်ႇႁွမ်လႆႈသေပွၵ်ႈၶႃႈ။ ႁဵတ်းၵၢၼ်ၵေႃႉလဵဝ် ႁႃလဵင်ႉသၢမ်ၵေႃႉၶႃႈၼႆ။ ဢၼ်ၼၼ်ႉၵေႃႈ ပေႃးႁႂ်ႈလီသုတ်းၼႆ ဝၢင်းၽႅၼ်တူဝ်ၸဝ်ႈၵဝ်ႇၶႃႈၼေႃႈ၊ ဝၢင်းၽႅၼ်တူဝ်ၸဝ်ႈၵဝ်ႇ တူၺ်းလၢႆးၶဝ်ႈလၢႆးဢွၵ်ႇ တူၺ်းငိုၼ်းၶဝ်ႈငိုၼ်းဢွၵ်ႇတူဝ်ၸဝ်ႈၵဝ်ႇၼၼ်ႉၼႆႉ တူၺ်းႁႂ်ႈလီတီႈသုတ်းၶႃႈ။ ယဝ်ႉၵေႃႈ ယွၼ်းတၢင်းၸွႆႈထႅမ်တီႈဢၼ်ၵူၼ်းသၢမ်ၵေႃႉ ဢၼ်လႆႈလဵင်ႉဝႆႉၼၼ်ႉၶႃႈၼေႃႈ။ ၵူၼ်းသၢမ်ၵေႃႉဢၼ်လႆႈလဵင်ႉဝႆႉၼႃႇ ယွၼ်းတၢင်းၸွႆႈထႅမ်ၶဝ်ဝႃႈ ဢၼ်ၶႃႈမႃးႁဵတ်းၵၢၼ်ၼႆႉ မၼ်းႁိူဝ်ႉ မၼ်းပဵၼ်ၸိူင်ႉၼႆၸိူင်ႉၼႆ ၼိုင်ႈလိူၼ်ၼႆႉ ယွမ်းၸႂ်ႉပၼ်ၵႃႈၼၼ်ႉၵႃႈၼႆႉ ၸွင်ႇလႆႈႁႃႉ၊ ၶႃႈတေၵဵပ်းဝႆႉပိူဝ်ႈတႃႇၼၼ်ႉၼႆႉ ပေႃးႁဝ်းဢမ်ႇမီး မၼ်းတေယၢပ်ႇ မိူဝ်ႈလဵဝ်ၼႆႉ ၵၢၼ်ငၢၼ်းမၼ်းၵေႃႈၸိူင်ႉၼႆ ယွၼ်းတၢင်းၸွႆႈထႅမ်တီႈၶဝ်သၢမ်ၵေႃႉ ၶဝ်ၸဝ်ႈသၢမ်ၵေႃႉ ပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ဢၼ်လႂ်ဢမ်ႇႁူႉၼၼ်ႉၼေႃႈ ႁႂ်ႈၶဝ်ယွမ်းပၼ် ပိူင်တႅၵ်ႈမိူၼ်တၢင်းၶဝ် ႁဝ်းသူင်ႇပၼ်ၶဝ်ၵႃႈၼၼ်ႉၵႃႈၼႆႉၼႆ ယွၼ်းသူင်ႇၵႃႈၼၼ်ႉၵႃႈၼႆႉလႆႈႁႃႉ ယွမ်းၵိၼ်ယွမ်းၸၢႆႇၵၼ်ၽွင်ႈၼႆ ဝႃႈၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၶႃႈဝႃႈ မၼ်းတေမီးတိုဝ်ႉတၢင်းလီလႄႈ မၼ်းတေမီးလွင်ႈလႅၵ်ႈလၢႆႈၶႃႈ။ ပေႃးဝႃႈ ပႃးၸႂ်တႄႉၼႆၵေႃႈ တေပဵၼ်လႆႈတႄႉၶႃႈၼေႃႈ။ တႆးမိူင်းလွႆ ယႃႇပၼ်တၢင်းမုင်ႈမွင်းၼၼ်ႉ ၵမ်းၼႆႉၵေႃႈ ပၼ်တၢင်းမုင်ႈမွင်းၸိူင်ႉၼၼ်တူၺ်း တေၶႄႉတေၶိုၵ်ႉၶႃႈယူႇၼႆၶႃႈ။ ယွၼ်းပၼ်တၢင်းႁၼ်ထိုင်ၸိူင်ႉၼႆၶႃႈ။ ၶႂ်ႈၸႂ်ႈၵေႃႈတေၸႂ်ႈ ၶႂ်ႈၶႅမ်ႉလႅပ်ႈတေၶႅမ်ႉလႅပ်ႈၶႃႈၼေႃႈ။ ၵူၺ်းၵႃႈ ၶိုၼ်းဝူၼ်ႉသွၼ်ႇတူၺ်း ႁဵတ်းတူၺ်းၶႃႈၼႃႇ ဢၼ်ၼၼ်ႉၼၼ်ႉၼေႃႈ။ မၢဝ်ႇသၢဝ်တႆးဝႃႈ teacher ဝႃႈ good action with your speech ၼေႃႈ။ ဢၼ်ၼႆႉတႄႉ ဢမ်ႇႁူႉၶႃႈၼေႃႈ။ ၶႂ်ႈဝႃႈၸိူင်ႉ good action with your speech ၼႆႉ မၼ်းပဵၼ် imperative ဢႃႈ မၼ်းပဵၼ် statement ဢႃႈ ၶႃႈၵေႃႈ ယင်းပႆႇပွင်ႇၼၼ်ႉၼေႃႈ။ ႁၼ်ဝႃႈ ႁႂ်ႈတူင်ႉၼိုင်ၸွမ်း ဢၼ် ႁႂ်ႈတူင်ႉၼိုင်လႆႈလီ မိူၼ်ၸိူင်ႉၶေႃႈၵႂၢမ်းလၢတ်ႈၸဝ်ႈလႃႈဝႃႈ ၸိူင်ႉၼၼ်ၼႃႇ ၼႆ တေပွင်ႇၼႆ ဝႃႈလႃႈဝႃႈ ၶႅမ်ႉၼႃႇ ၸဝ်ႈလၢတ်ႈၼႆႉ ၶႅမ်ႉၼႃႇ တေဝႃႈၼၼ်ႁႃႉ ၶႃႈၵေႃႈဢမ်ႇပွင်ႇၼႃႇၼေႃႈ။ ဢၼ်ၼႆႉ ဢၼ်တႅမ်ႈဝႆႉၸိူင်ႉၼၼ်ၼႃႇ ဢၼ်တႅမ်ႈဝႆႉ ဢၼ်ဝႃႈ good action with your speech ၼႆၼၼ်ႉၶႃႈၼေႃႈ။ ၶႃႈထၢင်ႇၼႆႉ မၼ်းတေဝႃႈ မိူၼ်ၸိူင်ႉတၢင်းလင်ၼႆႉၶႃႈၼေႃႈ။ ပေႃးတေဝႃႈ မိူၼ်မိူဝ်ႈၸဝ်ႉ မၼ်းၵေႃႈတေတႅမ်ႈဝႃႈ do as you said, do as you say တီႈၵေႃႈ ႁဵတ်းၸိူင်ႉၸဝ်ႈလၢတ်ႈၼၼ်ႉ ၵေႃႈတေမႃးလၢႆးၼႆၶႃႈၼေႃႈ။ ဢူဝ်ႇၶေႇ ပေႃး ပေႃးလၢတ်ႈၸိူင်ႉႁိုဝ်ၵေႃႈလီၶႃႈ ၸူမ်းၶႃႈၼေႃႈ ဢၼ်ပၼ်ၶွမ်ႇမႅၼ်ႉၶဝ်ႈမႃးတီႈၼႆႈၶႃႈ။ ပေႃးၼႆ ၶႃႈယွၼ်းႁုပ်ႈၶိုၼ်း ဢၼ်ၶႃႈလၢတ်ႈဝၼ်းမိူဝ်ႈၼႆႉ လွင်ႈၼႃႈၵၢၼ် လွင်ႈၼႃႈၵၢၼ်ၼၼ်ႉၼႆ ႁဝ်းၶႃႈၺႃးၵၼ်တင်းၵၢၼ်ဢၼ်လႂ်ၵေႃႈယဝ်ႉ ၵၢၼ်ႁဝ်းလႆႈႁဵတ်းၵၢၼ်ဝႆႉၸွမ်းပေႃႈလဵင်ႉမႄႈလဵင်ႉၵေႃႉလႂ်ၵေႃႈယဝ်ႉ ႁဝ်းလႆႈႁဵတ်းၵၢၼ်ဝႆႉၸွမ်းလုၵ်ႈၼွင်ႉပွင်ပၢႆႁဝ်းၵေႃႉလႂ်ၵေႃႈယဝ်ႉၼႆ ပွင်ႇဝႃႈ ၶဝ်ပဵၼ်ၵူၼ်းၵေႃႉဢၼ်သပႄႇသျႄႇ တွၼ်ႈတႃႇႁဝ်း ၶဝ်ပဵၼ်ၵူၼ်းၵေႃႉဢၼ်လႆႈႁူမ်ႈသၢင်ႈၼႃႈၵၢၼ်တႃႇငၢၼ်းၸွမ်းႁဝ်းယဝ်ႉၼႆ မီးၼမ်ႉတွၼ်းၽွၼ်းလီတႃႇႁဝ်းတႄႉတႄႉ ၶဝ်ၵေႃႈမီးၼမ်ႉတွၼ်းၽွၼ်းလီ ႁဝ်းၵေႃႈမီးၼမ်ႉတွၼ်းၽွၼ်းလီတေႃႇၶဝ်။ ဢၼ်ၼႆႉပွင်ႇဝႃႈ ၼမ်ႉပိုင်ႈႁိူဝ်း သိူဝ်ပိုင်ႈပႃႇ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈၼၼ်ႉသေလႄႈ တေလႆႈႁူမ်ႈမိုဝ်းၵၼ်ၵႂႃႇထႅင်ႈၼၼ်ႉၼႆ ၶႅၼ်းတေႃႈ ၶတ်းၸႂ်ႁဵတ်းၵႂႃႇႁႂ်ႈမၼ်းလီတီႈသုတ်း။ ဢၼ်ၼႆႉပဵၼ်လွင်ႈၵၢၼ်လွင်ႈငၢၼ်း ဢၼ်ယွၼ်းၽၢၵ်ႇၼႄ လႄႈ ပေႃးဝႃႈႁဝ်းတေပွႆႇၽႃႈပႅတ်ႈၵၢၼ်ငၢၼ်းၼႆသေ တေၵႂႃႇႁဵတ်းၼႆၸိုင် ယႃႇပေလိုမ်း ၽၢင်ႉမႅၼ်ႈၶေႃႈမုၼ်း 10 ၶေႃႈ ဢၼ်ၶႃႈလၢတ်ႈၵႂႃႇၼၼ်ႉဝႃႈ တၵ်းတေလႆႈထူပ်းၺႃးႁႃႉ ၼၼ်ႉၵေႃႈ ၼိုင်ႈ တေလႆႈပွႆႇၽႃႈပႅတ်ႈငိုၼ်းလိူၼ်၊ သွင် ၶၢဝ်းယၢမ်းႁဵတ်းၵၢၼ်ၼၼ်ႉ တေလႆႈႁဵတ်းၵၢၼ် 24 ၸူဝ်ႈမူင်း ဢမ်ႇမီးဝၼ်းလိုဝ်ႈ ၵွပ်ႈပိူဝ်ႈတေၵႂႃႇလူင်းၵၢၼ်မႂ်ႇႁင်းၵူၺ်းတူဝ်ၸဝ်ႈၵဝ်ႇ၊ သၢမ် တၵ်းတေလႆႈထူပ်းၺႃးပၼ်ႁႃ ဢၼ်ထၢင်ႇဢမ်ႇထိုင်ဝႆႉၼၼ်ႉ ၼႄႈၼွၼ်း၊ သီႇမႃး တၵ်းတေလႆႈသၢင်ႈၵုမ်ႇၼီႇတူဝ်ၸဝ်ႈၵဝ်ႇ ႁႂ်ႈမၼ်းမီးၵႃႈမီးၶၼ်လႄႈ မီးၼမ်ႉၵတ်ႉပဵင်းပိူၼ်ႈ၊ တၵ်းတေလႆႈသၢင်ႈၼႃႈၵၢၼ်ၼႃႈငၢၼ်းတူဝ်ၸဝ်ႈၵဝ်ႇ၊ ႁႃႈ တေလႆႈမီးၵၢၼ်တူၺ်းလူင်ႈၼႃႈ ၵႂၢင်ႈၵႆ 5 ပီ 10 ပီမႃး ၶႂ်ႈႁႂ်ႈၼႃႈၵၢၼ်တႃႇငၢၼ်းႁဝ်းပဵၼ်ၸိူင်ႉႁိုဝ်၊ ႁူၵ်းမႃး တၵ်းတေလႆႈပဵၼ်ၵူၼ်းႁဵတ်းၵၢၼ်ၵေႃႉလဵဝ် မိူဝ်ႈတၢင်းယၢမ်ႈမီးၵေႃႉမီးၽုင်ၵေႃႈ တေဢမ်ႇလႆႈထူပ်း တေဢမ်ႇလႆႈၺႃးၵေႃႉၼႆ။ ၸဵတ်းမႃးသမ်ႉဝႃႈ တၵ်းတေလႆႈမီးၽၢႆႇ တၵ်းတေလႆႈၶၢတ်ႈဝႆႉၵူၼ်းဢၼ်ႁူႉၽၢႆႇပၵ်းပိူင်မၢႆမီႈလႄႈ ၽၢႆႇသႂ်ႇၶွၼ်ႇၼၼ်ႉ ပၼ်ႁဝ်းဝႆႉၵေႃႉၼိုင်ႈ ႁႂ်ႈလႆႈတူၺ်းၸွမ်း။ ၵွပ်ႈပိူဝ်ႈဝႃႈ သၢႆငၢႆငဝ်းလၢႆးဝၢၼ်ႈမိူင်း တေပဵၼ်မႃးၸိူင်ႉၼၼ် ပႆႇပႃးႁူႉ။ ပႅတ်ႇၼႆႉ ႁဝ်းဝႃႈ တေလႆႈတိုဝ်းမၢၵ်ႇႁူဝ်ၵူႈၽၢႆႇ။ ႁဝ်းႁဵတ်းၵၢၼ်ပဵၼ်ပေႃႈလဵင်ႉၼႆသေတႃႉၵေႃႈယဝ်ႉ ပေႃးႁဝ်းၵႂႃႇလူင်းၵၢၼ်မႂ်ႇၼႆၼႆႉ တေလႆႈတူၺ်းတဵၵ်းငဝ်ႈတေႃႇပၢႆၵူႈဢၼ်။ ၵွပ်ႈပိူဝ်ႈၼၼ် တိုဝ်းမၢၵ်ႇႁူဝ်ၵူႈၽၢႆႇ။ မၢင်ပွၵ်ႈၵေႃႈပဵၼ်ၵူၼ်းလၢင်ႉႁွင်ႈၼမ်ႉ၊ မၢင်ပွၵ်ႈၵေႃႈပဵၼ်ၵူၼ်းႁပ်ႉၶႅၵ်ႇ၊ မၢင်ပွၵ်ႈၵေႃႈပဵၼ်ၵူၼ်းၽူႈၸတ်းၵၢၼ်လူင်၊ မၢင်ပွၵ်ႈၵေႃႈပဵၼ်ၵူၼ်းၽၢႆႇၼပ်ႉသဵၼ်ႈမၢႆၶႃႈၼႃႇၼေႃႈ။ ဢၼ်ၼႆႉ ၵဝ်ႈမႃးတႄႉၵေႃႈ ပွင်ႇဝႃႈ တၵ်းတေလႆႈၶေႉၶဵင်ႇၸွမ်းၽူႈၶဵင်ႇတႃႉၵၢၼ်ငၢၼ်းႁဝ်း။ ပေႃးႁဝ်းပဵၼ်ၵူၼ်းၵႃႉၶၢႆၼႆၵေႃႈ မီးၶႃႈ ၽူႈၶဵင်ႇတႃႉႁဝ်းမီးတႃႇသေႇ။ ပေႃးႁဝ်းပဵၼ်ၵူၼ်းဢီႈသင်ဝႆႉၶႃႈ မၼ်းတိုၼ်းမီးၽူႈၶဵင်ႇတႃႉ တေႃႇၼင်ႇႁဵတ်းၸူဝ်ႇတူႉ ၶိုၼ်ႈၼိူဝ်ၵၢင်ႁၢဝ် ၶဝ်ယင်းမီးၽူႈၶဵင်ႇတႃႉၶဝ်ၼေႃႈ။ ၵုမ်ႇပၼီႇသၢမ်ဢၼ်ၼႃႇ သီႇဢၼ်ၶႃႈ ၼႂ်းလူၵ်ႈၵမ်ႇၽႃႇၼႆႉ ၶဝ် ၸႄႇပႅတ်ႉသူဝ်ႉၶဝ် ဢီႇလွၼ်ႇမၢၵ်ႉၶဝ်ၼၼ်ႉ ၶဝ်ယင်းၶဵင်ႇတႃႉၵၼ်ၶႃႈၼေႃႈ။ ပေႃးၸိူင်ႉၼၼ်ၸိုင် လွင်ႈဢၼ်ႁဝ်းႁဵတ်းၵၢၼ်ၼိူဝ်လိၼ်ယူႇၼႆႉတႄႉ မီးၽူႈၶဵင်ႇတႃႉ ဝႃႈၼၼ် မၼ်းမီးယူႇၶႃႈၼေႃႈ။ ဢၼ်ၼႆႉၶႃႈ ၵဝ်ႈမႃးထႅင်ႈၵေႃႈ လၢႆႉသတၢႆႇႁဝ်း ၸၢတ်ႈပၢၼ်ႁဝ်းၼႆႉ မၼ်းတေလႅၵ်ႈလၢႆႈၵႂႃႇၼႆၶႃႈၼေႃႈ။ ဢၼ်ၼၼ်ႉ ၵမ်းၼႆႉ ႁဝ်းမႃးတူၺ်းလွင်ႈတၢင်းႁၵ်ႉၸဵတ်းလွင်ႈၼေႃႈ။ လွင်ႈတၢင်းႁၵ်ႉၼႆႉ ဢမ်ႇလၢတ်ႈဢဝ်ၶႃႈ ၶႃႈၵေႃႈပွင်ႇၸႂ်ၶႃႈၼေႃႈ။ လၢတ်ႈတူၺ်းၶေႃႈသွင်ၶေႃႈၶႃႈ။ ယႃႇပေႁၵ်ႉတူဝ်ပိူၼ်ႈ လိူဝ်သေတူဝ်ႁဝ်းဢႃႈ။ သွင်မႃး လိုမ်းဢဝ်ၶႃႈၼေႃႈ။ ယႃႇပေႁၵ်ႉတူဝ်ပိူၼ်ႈ လိူဝ်တူဝ်ႁဝ်းဢႃႈ။ ၵမ်းၼႆႉ ဝႃႈႁိုဝ်ဝႃႈႁႃၵႃႈၼႃႇ ၶႃႈပေႃးလိုမ်းဢဝ်ၼႃႇ ၼေႃႈ။ ထႅင်ႈဢၼ်မႃးၵေႃႈ ယႃႇသဵင်ႈၶၢဝ်းယၢမ်းၸွမ်းၵေႃႉဢၼ်ပဵၼ်လႆႈၼၼ်ႉၼႃႇ။ ပေႃးႁၵ်ႉၵၼ်ၼႆ တွင်ႈပၼ်ၼႃႈပၼ်တႃ ပၼ်ၸိုဝ်ႈပၼ်သဵင်ၵၼ်။ ပေႃးႁၵ်ႉၵၼ်ၼႆ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈယိူၼ်ႉၵၼ်ႈဢဝ်ၵၼ် ယိူၼ်ႉၵၼ်ႈၸႂ် မၼ်းတေလႆႈပဵၼ်ယွမ်းႁပ်ႉဢဝ်ၵမ်းသိုဝ်ႈ ယွမ်းႁပ်ႉ ၶဝ်ႈၸႂ်ယွမ်းႁပ်ႉၵမ်းလဵဝ်။ ယဝ်ႉၵေႃႈ လွင်ႈႁၵ်ႉၵၼ်ၼႆႉ တေလႆႈပိၼ်ႇလႅၵ်ႈ ဢမ်ႇၸႂ်ႈ ၵူၺ်းၵႃႈ တေလႆႈယွမ်းလူင်းႁႃၵၼ်ဢဝ်ဝႆႉဝႃႈ ၽႆးၶႃႈ ၵိုတ်းထႅင်ႈ 2% ၼႆၶႃႈ တေသဵင်ႈဢဝ်ၼေႃႈ။ ပေႃးၼႆၵေႃႈ ၶႃႈတေယွၼ်းႁုပ်ႈၸူးပႅတ်ႈၵၼ်ၼႆသေ လွင်ႈၵၢၼ်ငိုၼ်းသၢမ်ၶေႃႈၶႃႈ ႁုပ်ႈၸူးၶိုၼ်းၵမ်း။ လွင်ႈၵၢၼ်ငိုၼ်းသၢမ်ၶေႃႈၼႆႉ ႁႃငိုၼ်း ယဝ်ႉၵေႃႈ ႁႃၵေႃႈ ႁၵ်ႉသႃငိုၼ်း ယဝ်ႉၵေႃႈ ႁႃၵေႃႈ ၵုၼ်းငိုၼ်းၶႃႈၼႃႇၼေႃႈ။ ၵႂၢမ်းဢင်းၵိတ်ႉၵေႃႈဝႃႈ make money, keep money and multiply money ၶႃႈၼႃႇၼေႃႈ။ ပေႃးၼႆ ဝၼ်းမိူဝ်ႈၼႆႉ ၶႂ်ႈယွၼ်းတူင်ႉတၵ်ႉပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈဢေႃႈ။ ပိူၵ်ႇပွၵ်ႈၼႆႉတႄႉ ၵူၼ်းထွမ်ႇၵေႃႈ ဢေႇတီႈသုတ်း၊ ၶႃႈၵေႃႈလၢတ်ႈၵေႃႈ လႅပ်ႈသင်ႇယွႆႈတီႈသုတ်းၶႃႈၼႃႇၼေႃႈ။ ၶႃႈလၢတ်ႈႁူဝ်ၶေႃႈလွင်ႈဝႃႈ ၵၢၼ်ႁၵ်ႉငိုၼ်းၼႆႉ သၢမ်ၶေႃႈၼႆႉ ႁႂ်ႈယဝ်ႉၵႂႃႇႁင်းၽႂ်မၼ်းၼႆၼၼ်ႉ ၽူႈမႃးပၼ်ၶွမ်ႇမႅၼ်ႉၸိူဝ်းၼၼ်ႉတႄႉၵေႃႈ ဢူဝ်း ယိၼ်းၸူမ်းၶႃႈ တီႈလၢတ်ႈၼႄဝႃႈ ယူႇမိူင်းထႆးၶႃႈ ယိၼ်းၸူမ်းယဝ်ႉၶႃႈ ပီႈပၼ်တၢင်းႁၼ်ထိုင်ၶႃႈၼေႃႈ။ ဢူဝ်ႇၶေႇၶႃႈ ၸိူဝ်းၵေႃႈလီၶႃႈၼေႃႈ။ ပွၵ်ႈၼႃႈၶႃႈ လိုၼ်းမႃး ႁဝ်းၶႃႈၸင်ႇၵွႆႈႁူပ်ႉထူပ်းၵၼ် ၺႃးၵၼ်ထႅင်ႈ ၼႂ်းတီႈၼႂ်းလႅင်းၼႆႉထႅင်ႈၵမ်း လႄႈတေပဵၼ်မိူဝ်ႈၽုၵ်ႈဝႃႈ မိူဝ်ႈႁိုဝ်းလႆႈၶႃႈ ႁူႉၶႃႈ တေတႅမ်ႈလိၵ်ႈမႃးပၼ်ဝႆႉၶႃႈၼေႃႈ။ ထၢႆႇတူင်ႉလိပ်း ၼေႃႈ လၢႆးၵၢၼ်ထၢႆႇတူင်ႉလိပ်း ၶိုတ်းတၼ်းမၢၵ်ႈမီးၶိုၼ်ႈယႂ်ႇ သျၢၼ်းသပီႇၵွပ်ႈၸႂ်ၸႂ် ယွၼ်းၽၢတ်ႇပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈၵႂႃႇတီႈၼႆႈလူးၵွၼ်ႇၶႃႈ။ မႂ်ႇသုင်ၵတ်းယဵၼ်ၵၼ်တင်းသဵင်ႈၶႃႈ။ ၼွၼ်းလပ်းၽၼ်လီၶႃႈ။ မႂ်ႇသုင်ၶႃႈ။